လိူဝ်လွင်ႈမဵတ်ႉတႃႇသုတ်းၼႆႉ ယၢမ်းမိူဝ်ႈၽြႃးပဵၼ်ၸဝ်ႈႁဝ်း ယူႇသဝ်းတီႈၼႂ်းမိူင်းသႃႇဝတ်ႉထိ ယွၼ်းသူးဢဝ်ဝႆႉၸၢမ်းၼၼ်ႉၼၼ်ႉ ၼႃႈၵၢင်ၶဝ်ႈဝႃႈၼၼ်ႉ ၵူၺ်းဢႁၢၼ်းၶဝ်ၸဝ်ႈ 500 ၸဝ်ႈ ယွၼ်းဢဝ်ၶူးလၢႆး ၼႃႈတီႈၵဵပ်းၵၢၼ် ၸေးၸုမ်း ၽႃႇဝၼႃႇၵမ်ႇမထၢၼ်း တီႈၽြႃးပဵၼ်ၸဝ်ႈသေယဝ်ႉ ဢွၼ်ၵၼ်ၵႂႃႇယူႇသဝ်းတီႈၼႂ်းထိူၼ်ႇလူင် ႁိမဝုတ်ႉတႃႇၼၼ်ႉယဝ်ႉ။ ၸဝ်ႈယႃႇႁၢၼ်းၶဝ်ၸဝ်ႈ 500 ၸိူဝ်းၼၼ်ႉ ၶဝ်ၸဝ်ႈဝႆႉပဵၼ်ႁၢင်ႈဝႃႈ ၶဝ်တေဢဝ်လႆႈတေႃႇၵၼ် ဢွၼ်ၵၼ်ယူႇသဝ်း တႂ်ႈတူၼ်ႈမႆႉယႂ်ႇမႆႉလူင်။ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉႁဝ်း တႆးၵေႃႉႁဝ်း ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ ႁၵ်ႉၵူႈၵေႃႉၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉဝၼ်းလီၼေႃႈ၊ မိူဝ်ႈၼႆႉဝၼ်းထီႉ 24 ၼႃႇ၊ ဝၼ်းထီႉ 24 ၼႆႉ ပွင်ႇဝႃႈဝၼ်းလီ၊ ပေႃးဝႃႈပဵၼ် 24 ၼေႃႈ၊ 24 42 တၢင်းႁၵ်ႉလီ ငိုၼ်းလီ ပဵၼ်ၵူၼ်းလၵ်းလႅမ် ၼႃႇ။ 24 ၼႆႉ တၢင်းႁၵ်ႉလီ ငိုၼ်းလီ ပဵၼ်ၵူၼ်းလၵ်းလႅမ်။ 24 တၢင်းႁၵ်ႉလီ ငိုၼ်းလီ ပဵၼ်ၵူၼ်းလၵ်းလႅမ်။ 24 တၢင်းႁၵ်ႉလီ ငိုၼ်းလီ ပဵၼ်ၵူၼ်းလၵ်းလႅမ်။ ပေႃးဝႃႈ ၼႂ်းမၢႆၽူင်းၽႂ် ပေႃးမီး 24 ၼႆႉၼႃႇ တၢင်းႁၵ်ႉလီ ငိုၼ်းလီ မဵတ်ႉတႃႇလီ ၵႃႉၶၢႆလီ လႄႈ ၵူၼ်းႁၵ်ႉၼမ် ၵူၼ်းႁၵ်ႉၼမ် ၵူၼ်းဢၼ်ၸႂ်ႉတူဝ်ၼပ်ႉ 24 ၼႆႉ လၵ်းလႅမ်ၼႃႇၶႃႈ။ တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ။ တူဝ်ယဵၼ်ႇငႄႈၵေႃႈ ပေႃးပိူၼ်ႈႁၼ်ၵေႃႈ ပဵၼ်ဢၼ်လွင်ႈလီႁၵ်ႉၶႃႈၼေႃႈ။ တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ ဢၼ်ဝႃႈၼၼ်ႉ မေႃဢၢၼ်းၼႃႇပိူၼ်ႈ ပဵၼ်ၵူၼ်းႁူႉတီႈသုင်တီႈတႅမ်ႇ ႁူႉၵႃႇလတေႇသ ပိူၼ်ႈႁွင်ႉဝႃႈ တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ။ သူပ်းယဵၼ်ႇငႄႈ ဢၼ်ဝႃႈၼၼ်ႉ ပဵၼ်ၵူၼ်းမေႃလၢတ်ႈမေႃၸႃ ပေႃးလၢတ်ႈၶေႃႈၵႂၢမ်းဢွၵ်ႇမႃးၼိုင်ႈၵမ်း တၢၼ်ႇၶမ်းၼိုင်ႈၵျၢပ်ႈ၊ လၢတ်ႈၵႂၢမ်းၼိုင်ႈၵမ်း တၢၼ်ႇၶမ်းၼိုင်ႈၵျၢပ်ႈ ၼႃႇၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ သြႃႇမိူင်းလီ ၵဵင်းမႆႇဢေႃႈ ၶႃႈ။ ၸႂ်ႈၶႃႈဢေႃႈ။ မႂ်ႇသုင်ၶႃႈ။ မႃးယဝ်ႉ မႃးယဝ်ႉၶႃႈ မႃးယဝ်ႉ မႃးယဝ်ႉ။ တူၺ်းၵမ်း 087 550 9617 ဢၼ်ၼႆႉ မၼ်းပႃးတူဝ်ငိုၼ်းၶႃႈယဝ်ႉ၊ မၼ်းပႃးတူဝ်ငိုၼ်းၶႃႈလူး။ ႁႃမႂ်ႇၶႃႈ။ 082 358 6635 ဢၼ်ၼႆႉလီဢႃႈ။ 099 237 7915 ဢၼ်ၼႆႉႁႃမႂ်ႇၶႃႈၼေႃႈ။ 061 747 9988 ဢၼ်ၼႆႉၸႂ်ႉလႆႈၶႃႈ။ မႂ်ႇသုင်ၶႃႈ ပေႃႈၶႃႈ ပေႃႈၶၢႆႉၵၢၼ် ပေႃႈၶၢႆႉၵၢၼ် တေလႆႈၵႂႃႇႁဵတ်း တႅမ်ႈမႂ်ႇၼႃႇ။ 065 475 2715 ၼႆႉႁႃမႂ်ႇၶႃႈ။ မႂ်ႇသုင်ၶႃႈ ပေႃႈသြႃႇမိူင်းလီ မႂ်ႇသုင်ၶႃႈ။ ၵိၼ်ၼမ်ႉၼိုင်ႈၶူမ်။ 092 656 12352 ၼေႃႈ။ ႁႃမႂ်ႇၶႃႈ ႁႃမႂ်ႇ။ ႁႃမႂ်ႇၶႃႈ ႁႃမႂ်ႇၶႃႈ ႁႃမႂ်ႇၶႃႈ။ 0627342611။ ဢၼ်ၼႆႉ ႁႃမႂ်ႇၶႃႈ။ 0618670251။ ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ 0804427005 ႁႃမႂ်ႇၶႃႈ။ 0906733743 ဢၼ်ၼႆႉ ႁႃမႂ်ႇၶႃႈ။ 09263616568 ဢၼ်ၼႆႉလႆႈၶႃႈ ၸႂ်ႉလႆႈ။ 0942964869 ဢၼ်ၼႆႉလီၶႃႈ ၸႂ်ႉလႆႈ။ 0990233544 ဢၼ်ၼႆႉ ႁႃမႂ်ႇၶႃႈၼေႃႈ။ 0617433553 ၸႂ်ႉလႆႈၶႃႈ။ 0618987554 ႁႃမႂ်ႇၶႃႈ။ 0622657687 ႁႃမႂ်ႇၶႃႈ။ 0948156535 ႁႃမႂ်ႇၶႃႈ။ တေလႆႈၸႂ်ႉဝိူဝ်းၸိူင်ႉႁိုဝ်ၶႃႈ။ ဝိူဝ်းၼႆႉ ဢၼ်လီၼႆႉ လူဝ်ႇလႆႈမီး 0 တူဝ်လဵဝ်ၵူၺ်း၊ 0 လူဝ်ႇလႆႈမီးတူဝ်လဵဝ်။ ယဝ်ႉၵေႃႈ ႁႂ်ႈမီး 24၊ 36၊ 78၊ 28၊ 46၊ 56၊ 55၊ 54၊ 53၊ 39၊ 49၊ 59၊ 69၊ 79၊ 89၊ 88၊ 99၊ 78၊ 789၊ 789၊ 289၊ 456၊ 168၊ 159 လႄႈ 919၊ 959၊ 969 ၸႂ်ႉၸိူင်ႉၼႆၶႃႈဢေႃႈ။ ထၢမ်မႃးဝႃႈ တေလႆႈၸႂ်ႉၸိူင်ႉႁိုဝ်လီၼႆၼေႃႈ။ ဢၼ်လီၼႆႉ မီးၼမ်ၼႃႇ။ 0942964869 ဢၼ်ၼႆႉလီၶႃႈ။ 0942964869 ဢၼ်ၼႆႉလီၶႃႈ။ 0987968449 ဢၼ်ၼႆႉလီၶႃႈ။ 0618987554 ဢၼ်ၼႆႉဢမ်ႇလီ ဢဝ်ပႅတ်ႈသေႁႃမႂ်ႇ။ လဵၵ်ႈ 159 ၼႆႉ မၼ်းလီၸိူင်ႉႁိုဝ်ၶႃႈ။ လဵၵ်ႈ 1 ၼႆႉ ပဵၼ်ထီႉၼိုင်ႈၶႃႈဢေႃႈ။ လဵၵ်ႈ 1 ၼႆႉ ပဵၼ်ထီႉၼိုင်ႈ မိူၼ်ၼင်ႇတႃဝၼ်းၶႃႈ။ ၵူၼ်းၼႂ်းလုမ်ႈၾႃႉၼႆႉၼႃႇ ၵူၼ်းၼႂ်းလုမ်ႈၾႃႉၼႆႉ ႁူႉၸၵ်းတႃဝၼ်းၵူႈၵေႃႉၶႃႈ။ ဢမ်ႇမီးၽႂ်ဢမ်ႇႁူႉၸၵ်းတႃဝၼ်းၶႃႈၼႃႇ ဢမ်ႇမီးၽႂ်။ ၵူၼ်းၵူႈၵေႃႉၼႆႉ ႁူႉၸၵ်းတႃဝၼ်းၵူႈၵေႃႉ။ ၵူၼ်းၵူႈၵေႃႉ ႁူႉၸၵ်းလိူၼ်ၵူႈၵေႃႉ ပေႃးဝႃႈလိူၼ်ၵေႃႈ မီးလုၵ်ႈလဵဝ်ၵူၺ်း၊ တႃဝၼ်းၵေႃႈ မီးလုၵ်ႈလဵဝ်ၵူၺ်း။ ပေႃးဝႃႈၸႂ်ႉတူဝ် 1 ၼႆႉ ပဵၼ်မိူၼ်ၼင်ႇတႃဝၼ်းၶႃႈ၊ ၵူၼ်းႁူႉၸၵ်းငၢႆႈ ၵူၼ်းႁူႉၸၵ်းၼမ်။ ၵူၼ်းၸႂ်ႉတူဝ် 1 ၼႆႉ ၺၢၼ်ႇလီ ပိင်ႇၺႃႇလီ ၺၢၼ်ႇၽၢႆ ၸႂ်ပွင်ႇၸႂ်လႅင်း ပဵၼ်ၵူၼ်းမီးသၢႆလႅင်း ၵူၼ်းႁူႉၸၵ်းၼမ် ၵူၼ်းႁူႉၸၵ်းငၢႆႈ ပဵၼ်ၽူႈၼမ်း ပဵၼ်ၽူႈဢွၼ်ႁူဝ် တူဝ်ၼိုင်ႈၼႆၶႃႈၼႃႇ။ ၵူၼ်းယိင်းမၢင်ၵေႃႉလၢတ်ႈဝႃႈ ၽူဝ်ၶႃႈၼႆႉ မၼ်းမေႃဢွၼ်ႁူဝ်၊ ၽူဝ်ၶႃႈၼႆႉ မၼ်းမေႃဢွၼ်ႁူဝ်တူဝ်ၼႃႈၶႃႈၼႆ။ ယွၼ်ႉဝႃႈ ၼႂ်းမၢႆၽူင်းၶဝ် မီးတူဝ်ၼိုင်ႈၶႃႈၼေႃႈ။ ပေႃးဝႃႈ ၼႂ်းမၢႆၽူင်းၶဝ် မီးတူဝ်ၼိုင်ႈတႄႉ မေႃဢွၼ်ႁူဝ်ၶႃႈ။ ပေႃးဝႃႈ ၼႂ်းမၢႆၽူင်းၶဝ် မီးတူဝ်ၼိုင်ႈတႄႉ ၶဝ်မေႃဢွၼ်ႁူဝ်တႄႉၶႃႈၼႃႇ။ မႄႈယိင်းမၢင်ၵေႃႉလၢတ်ႈဝႃႈ ၽူဝ်ၶဝ်ၼႆႉ မေႃဢွၼ်ႁူဝ်ၶႃႈ။ ပေႃးဝႃႈၸိူင်ႉၼၼ်ၵေႃႈ ပေႃးသူႁူႉဝႃႈ မၼ်းမေႃဢွၼ်ႁူဝ် သူၵေႃႈ လူဝ်ႇၵႂႃႇသိုဝ်ႉမၢႆၽူင်း ဢၼ်မီး 515 ၼႃႇ၊ 515 515 ၼၼ်ႉၵေႃႈ 415 515 615 159 ၼႃႇ၊ 159 915 951 သႂ်ႇပၼ်ၼႂ်းမၢႆၽူင်းလႄႈ ၽူဝ်သူၵေႃႈ တေပဵၼ်ၵူၼ်းမေႃဢွၼ်ႁူဝ်မႃးၵမ်းလဵဝ်။ ဢိူဝ်ႈ ၼၢင်းယိင်းဢိူဝ်ႈ၊ သူၵူၺ်းမေႃၼႄးၵူၺ်း သူမေႃမေး ၼႄးဝႃႈ ၵူၼ်းၸၢႆးမေႃဢွၼ်ႁူဝ်ဢႃႈ ၵေႃႈဝႃႈ သူမေးလႄႈၼႃႇ၊ သူမေႃၼႄးၵူၺ်း သူမေႃမေးလႄႈၼႃႇ။ ပိူၼ်ႈလူဝ်ႇမေးၵႃႈ ပေႃးမၼ်းလႄႈ ပေႃးဢမ်ႇပႆႇၶႅမ်ႉၵေႃႈ မေးတိၵ်းတိၵ်း တေၶႅမ်ႉမႃး။ ၵူၼ်းႁဝ်းၼႆႉၼႃႇ ဢၵျၢင်ႉၵူၼ်းၼႆႉ လူဝ်ႇမေးဢဝ်၊ တၢင်းႁဵတ်းၵူၼ်းၼႆႉ လူဝ်ႇမေးဢဝ်ၼႆ တေၶႅမ်ႉတိၵ်းတိၵ်း။ ပေႃးဢမ်ႇမေးၵေႃႈ ပွႆႇဝႆႉၸိူင်ႉၼၼ်ၵေႃႈ ၵႂႃႇၸွမ်းလူမ်းၸွမ်းလႅင်ႉၵူၺ်း ၼႃႇ၊ ယႂ်ႇၸွမ်းလူမ်းၸွမ်းလႅင်ႉၵူၺ်း ပေႃးဢမ်ႇမေႃမေး။ လုၵ်ႈလၢင်းဢမ်ႇမေႃသွၼ်ၵေႃႈ မိူၼ်မူမိူၼ်မႃၼႃႇ၊ မီးလုၵ်ႈဢမ်ႇမေႃသွၼ်ၵေႃႈ ယႂ်ႇမိူၼ်မူမိူၼ်မႃ။ ပီႈၼွင်ႉၵၼ် ပေႃးဢမ်ႇႁႃၵၼ်ၵေႃႈ ႁိုင်မႃးပဵၼ်ပိူၼ်ႈ၊ ၵႂၢမ်းတႆးပိူၼ်ႈသွၼ်ၸိူင်ႉၼၼ်။ လီပိူၼ်ႈဢမ်ႇတၢၼ်ႇၸႃႉႁဝ်းၼႆဝႃႈ၊ ပီႈၼွင်ႉၵၼ်ၼႆႉ ပီႈၼွင်ႉၵၼ်ၼႆႉ တႅပ်းပႅတ်ႈၵၼ်ဢမ်ႇလႆႈၼႃႇ၊ ပီႈၼွင်ႉၵၼ်ၼႆႉ တႅပ်းပႅတ်ႈၵၼ်ဢမ်ႇလႆႈ။ ပီႈၼွင်ႉမိူၼ်ၶႅၼ်ၶႃၼႆဝႃႈ၊ ပီႈၼွင်ႉမိူၼ်ၶႅၼ်ၶႃ။ ပီႈၼွင်ႉၼႆႉ မိူၼ်ႁိုဝ်ၶႃႈ၊ မိူၼ်ၶႅၼ်မိူၼ်ၶႃၶႃႈ၊ တႅပ်းပႅတ်ႈဢမ်ႇလႆႈ။ 094 498 9959 ဢၼ်ၼႆႉလီၶႃႈ။ မႂ်ႇသုင်ၶႃႈ။ 098 7968 449 ဢၼ်ၼႆႉလီၶႃႈ။ 062 265 7687 ဢၼ်ၼႆႉဢမ်ႇလီ၊ ႁႃမႂ်ႇ ႁႃမႂ်ႇ ႁႃမႂ်ႇ။ 061 842 4778 ဢၼ်ၼႆႉႁႃမႂ်ႇၶႃႈ။ 095 624 7136 ႁႃမႂ်ႇၶႃႈ။ 098 428 3823 ဢၼ်ၼႆႉမီးငိုၼ်းၼမ် ဢၼ်ၼႆႉ 428 ၸႂ်ႈလႄႈၶႃႈ။ 094 615 7469 ဢၼ်ၼႆႉႁႃမႂ်ႇၶႃႈၼေႃႈ။ 098 479 849 ဢၼ်ၼႆႉလီၶႃႈ။ 089 552 1560 ႁႃမႂ်ႇၶႃႈ။ 099 141 3462 ႁႃမႂ်ႇၶႃႈ။ 097 948 4024 ႁႃမႂ်ႇၶႃႈ။ 099 236 4219 ႁႃမႂ်ႇၶႃႈ။ 080 499 7126 ႁႃမႂ်ႇၶႃႈ။ 096 368 6953 ဢၼ်ၼႆႉလီၶႃႈ။ 53 ၼႆႉ မီးဢမ်းၼၢတ်ႈဢိူဝ်ႈ၊ 53 ၼႆႉ မီးပႃႇရမီႇ မီးဢမ်းၼၢတ်ႈၶႃႈ။ 53 ၼႆႉလီ။ 4786၊ 4498၊ 2327။ เบอร์นี้ดีไหม ပိူဝ်ႇသင်ဢမ်ႇလီ ဢမ်ႇလီၶႃႈၼႃႈ။ ပိူဝ်ႇၼႆႉ မီးၵႃႈၵမ်းလဵဝ်ၼႆႉ 4681 ဢေႃႈ ပိူဝ်ႇမိူင်းတႆးၼႆႉ ဢမ်ႇလီၶႃႈ။ မၼ်းမီး 27 ပေႃးမီး 27 ၼႆႉ ၽၢၼ်ငိုၼ်းၼႃႈ ၽၢၼ်ငိုၼ်း မၼ်းဢမ်ႇမီးငိုၼ်းၶႃႈ။ ႁၢမ်ႈဝႆႉၶႃႈ။ 0626528612 ႁၢမ်ႈဝႆႉၶႃႈ။ 0987946149 ၼေႃႈ။ လီၶႃႈ ဢၼ်ၸႂ်ႈလႄႈ 0828785417 ဢၼ်ၼႆႉၵေႃႈ လီယဝ်ႉၶႃႈ။ 06171772518 ႁၢမ်ႈဝႆႉၶႃႈၼေႃႈ။ 0984296462 ဢၼ်ၼႆႉ လီယဝ်ႉၶႃႈ။ 0617511951 ဢၼ်ၼႆႉၵေႃႈ လီယဝ်ႉၶႃႈ။ 0823301479 ႁၢမ်ႈဝႆႉၶႃႈ။ 0628656225 ဢၼ်ၼႆႉလီၶႃႈ။ 0932514438 ဢၼ်ၼႆႉလီၶႃႈ။ ၸႂ်ႈလႄႈ ႁႃသိုဝ်ႉယၢပ်ႇၼႃႇၶႃႈ ဢူးသြႃႇ။ မႃးသိုဝ်ႉတီႈပေႃႈသြႃႇ ပေႃႈသြႃႇၶၢႆ မႃးသိုဝ်ႉတီႈပေႃႈသြႃႇၼႃႇ။ ပေႃးၽႂ်ၶႂ်ႈလႆႈမၢႆၽူင်းလီလီၼႆ မႃးသိုဝ်ႉတီႈပေႃႈသြႃႇ ပေႃႈသြႃႇၶၢႆ။ ပေႃးဝႃႈယူႇၵုင်းထဵပ်ႈၵေႃႈ ပေႃႈသြႃႇသူင်ႇပၢႆသၼီးပၼ်ၼႃႇ သူင်ႇထိုင်ႁိူၼ်းၶႃႈ သူင်ႇထိုင်တီႈ။ မႃးသိုဝ်ႉတီႈၼႆႈၶႃႈ မၢႆၽူင်းလီမီးတီႈၼႆႈ ၶၢႆတီႈၼႆႈၶႃႈဢေႃႈ။ 0935642827 27 ၼႆႉ ပိူၼ်ႈၸႂ်ႉၶႃႈ ဢၼ်ၽၢၼ်ငိုၼ်း။ 623016484 ႁၢမ်ႈဝႆႉၶႃႈ။ 0931922411 ႁၢမ်ႈဝႆႉၶႃႈ။ မၼ်းဢမ်ႇမီးၶႃႈတီႈ မၼ်းဢမ်ႇမီးၶႃႈတီႈ မၼ်းမီးၶႃႈတီႈလႂ် တႅမ်ႈလႄႈ တႅမ်ႈဝႆႉၶႃႈၼေႃႈ။ 0613819943 ၼႃႇ ႁၢမ်ႈဝႆႉၶႃႈ။ ผมขอขอบคุณนะครับพ่อหมอ ဢေႃႈၶႃႈ မႂ်ႇသုင်ၶႃႈ။ ขอบคุณค่ะ ขอบคุณครับ 0807123456 ဢၼ်ၼႆႉ ႁၢမ်ႈဝႆႉၶႃႈ။ 0991855789 ဢၼ်ၼႆႉ ႁၢမ်ႈဝႆႉၶႃႈ။ 0617323551 ဢၼ်ၼႆႉ ႁၢမ်ႈဝႆႉၶႃႈ။ 0946800396 ႁၢမ်ႈဝႆႉၶႃႈ။ 0993793346 ႁၢမ်ႈဝႆႉၶႃႈ။ 0629169534 ဢၼ်ၼႆႉ ၸႂ်ႈလႄႈၶႃႈ။ 063488894 ဢၼ်ၼႆႉ လႆႈၶႃႈ ၸႂ်ႈလႄႈၶႃႈ။ 0624922356 ဢၼ်ၼႆႉ ၸႂ်ႈလႄႈၶႃႈ။ 0984478949 ဢၼ်ၼႆႉ ၸႂ်ႈလႄႈၶႃႈ။ 0823831433 ႁၢမ်ႈဝႆႉၶႃႈ။ 0633478894 ၸႂ်ႈလႄႈၶႃႈ။ 0991405601 ႁၢမ်ႈဝႆႉၶႃႈ။ 0882351166 ၸႂ်ႈလႄႈၶႃႈ။ ယိၼ်းၸူမ်းယဝ်ႉၶႃႈ။ 0925453617 ၸႂ်ႈလႄႈၶႃႈ။ 0973313117 ႁႃမႂ်ႇၶႃႈ။ 0943474548 ႁႃမႂ်ႇၶႃႈ။ 0628498789 ဢၼ်ၼႆႉလီၶႃႈ လီတႄႉတႄႉ။ 0617499395 ဢၼ်ၼႆႉလီၶႃႈ လီတႄႉတႄႉ။ 0657624389 ဢၼ်ၼႆႉႁႃမႂ်ႇၶႃႈ။ 0947361219 ႁႃမႂ်ႇၶႃႈ။ 0864324344 ၸႂ်ႈလႄႈၶႃႈ။ 0627337745 ႁႃမႂ်ႇၶႃႈ။ 0828947564 ၸႂ်ႈလႄႈၶႃႈ။ 0988158185 ႁႃမႂ်ႇၶႃႈ။ 086449327 ႁႃမႂ်ႇၶႃႈ။ 0613819943 ႁႃမႂ်ႇၶႃႈ။ 0930328616 ႁႃမႂ်ႇၶႃႈ။ 08044844 440 ႁႃမႂ်ႇၶႃႈ။ သိမ်းၶၢႆၵႃႈႁိုဝ်ၶႃႈ။ ၼိုင်ႈဢၼ်ၶၢႆ 1,500 ၶႃႈ။ ၼိုင်ႈဢၼ်ၼႆႉၶၢႆ 1,500။ သိမ်းၼိုင်ႈဢၼ် 1,500 ၶႃႈၼေႃႈ။ 061894849 ဢၼ်ၼႆႉႁႃမႂ်ႇၶႃႈ။ 0627855885 ႁႃမႂ်ႇၶႃႈ။ 0619622420 ႁႃမႂ်ႇၶႃႈ။ 06132990400 ႁႃမႂ်ႇၶႃႈ။ 0633103879 ႁႃမႂ်ႇၶႃႈ။ 0877886279 ႁႃမႂ်ႇၶႃႈ။ 0882531166 ၸႂ်ႈလႄႈၶႃႈ။ 087619077 ႁႃမႂ်ႇၶႃႈ။ 0618424778 ႁႃမႂ်ႇၶႃႈ။ 0813511598 ႁႃမႂ်ႇၶႃႈ။ 082134535 ႁႃမႂ်ႇၶႃႈ။ 0629186849 ႁႃမႂ်ႇၶႃႈ။ 062041848449 ႁႃမႂ်ႇၶႃႈ။ 0618424778 ႁႃမႂ်ႇၶႃႈ။ မၼ်း 18 ပိူၼ်ႈၸႂ်ႉၶႃႈ။ 18 12 13 18 27 37 67 ပိူၼ်ႈၸႂ်ႉၶႃႈ။ ပေႃးၸႂ်ႉၵေႃႈမၼ်းလီ။ 0995199883 ၸႂ်ႈလႄႈၶႃႈ။ 0823737567 ဢၼ်ၼႆႉ ဢမ်ႇလႆႈၶႃႈ ႁႃမႂ်ႇၶႃႈ။ ၼမ်ႉတႃဢွၵ်ႇၵေႃႈဝႃႈ။ 082-317-5988 ထၢမ်မႂ်ႇၶႃႈ။ 082-628-1628 ထၢမ်မႂ်ႇၶႃႈ။ 086-6778-6656 ထၢမ်မႂ်ႇၶႃႈ။ 086-003-8119 ထၢမ်မႂ်ႇၶႃႈ။ 080-572-4917 ထၢမ်မႂ်ႇၶႃႈ။ 082-894-7552 ဢၼ်ၼႆႉၸႂ်ႉလႆႈၶႃႈ။ 061-313-9620 ထၢမ်မႂ်ႇၶႃႈ။ 088-575-9167 ထၢမ်မႂ်ႇၶႃႈ။ 082-337-0837 ထၢမ်မႂ်ႇၶႃႈ။ 9999 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ 999 ၼႆႉၼႃႇ လီတႄႉတႄႉၶႃႈ။ 092-441-739 ဢၼ်ၼႆႉ ထၢမ်မႂ်ႇၶႃႈ။ 096-810-921 ထၢမ်မႂ်ႇၶႃႈ။ 061-898-7554 ထၢမ်မႂ်ႇၶႃႈ။ 097-724-61624 ထၢမ်မႂ်ႇၶႃႈ။ 06-2785-0053 ထၢမ်မႂ်ႇၶႃႈ။ 082-349-343 ဢၼ်ၼႆႉ ၸႂ်ႉလႆႈၶႃႈ။ 080-518-2253 ဢၼ်ၼႆႉ ထၢမ်မႂ်ႇၶႃႈ။ မွင်းၶူၼ်းၼႃႇ မွင်းၶူၼ်းလုင်းလႃႉ မွင်းၶူၼ်းလုင်းလႃႉ။ မႂ်ႇသုင်ၶႃႈ ပေႃႈသြႃႇႁဝ်းၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ယႃႇႁႂ်ႈထူပ်းၺႃး ၵၢပ်ႈလူင်သၢမ်ပႃး။ 062 891 5220 ႁႃမႂ်ႇၶႃႈ။ ၸႂ်ႁၵ်ႉၶိူဝ်းတႆး 080 518 2253 ႁႃမႂ်ႇၶႃႈ။ 18 ၼႆႉ ပိူၼ်ႈၸႂ်ႉ ဢၼ်တီႈပိူၼ်ႈၸႂ်ႉၼႆႉ မီး 12 13 18 27 37 67 ဢၼ်ၼႆႉ ပိူၼ်ႈၸႂ်ႉ။ မၢဝ်ႇတႆးၼမ်ႉလၢင်း ဢၼ်ၼႆႉ ယူႇမိူင်းလၢင်းပုၼ်ႉၼႆႉ။ မိူင်းလၢင်းၼႆႉ လီၵျေႃႇၼႃႇၼႃႇ။ မိူင်းလၢင်းၼႆႉ ပဵၼ်မိူင်းမီးၶဝ်ႈ ၵိၼ်သဵင်ႈလႆႈၶႃႈ။ ၼႃးၵေႃႈၼမ် ၼမ်ႉၵေႃႈၶႅမ်ႉ ဝၢၼ်ႈၵေႃႈပဵင်း ပဵၼ်ထုင်ႉ ပိူၼ်ႈႁွင်ႉဝႃႈ ထုင်ႉလၢင်း ပဵၼ်မိူင်းသထေး ပဵၼ်မိူင်းၵတ်းမိူင်းယဵၼ် ၼႃႇ ပဵၼ်မိူင်းဢူႇၶဝ်ႈဢူႇၼမ်ႉ ပဵၼ်မိူင်းဢူႇၶဝ်ႈဢူႇၼမ်ႉ။ မိူဝ်ႈပၢၼ်ၸဝ်ႈၾႃႉမိူင်းၵိုင်ၼႆႉ မိူင်းလၢင်းၼႆႉၼႃႇ ပဵၼ်မိူင်းဢူႇၶဝ်ႈဢူႇၼမ်ႉ။ ပေႃးၽႂ်ယူႇမိူင်းလၢင်း ပေႃးၽႂ်ယူႇဝၢၼ်ႈယိူင်း လႆႈဝႃႈပဵၼ်မိူင်းဢူႇၶဝ်ႈဢူႇၼမ်ႉ ၵိၼ်သဵင်ႈလႆႈ။ မိူဝ်ႈႁဝ်းၶႃႈၵေႃႉလဵၵ်ႉၼႆႉ ႁဵတ်းၼႃး 1 ပီ ၵိၼ် 3 ပီ။ ပေႃးပီၼႆႉ ႁဝ်းႁဵတ်းၼႃးၼႆႉ ဢဝ်ၶဝ်ႈပိူၵ်ႇသႂ်ႇယွင်ဝႆႉ ထႅင်ႈ 3 ပီ ဢမ်ႇလႆႈႁဵတ်းၵၢၼ်သင်ယဝ်ႉ ၵိၼ်သဵင်ႈလႆႈ ဢဝ်ၶဝ်ႈၼႆႉ ၼႃႇ ၵိၼ်သဵင်ႈလႆႈ။ ၼႃးၼႆႉ ပေႃးႁဵတ်းၵူႈပီၼႆႉ မၼ်းမီးတီႈဝႆႉၶႃႈ။ ပီထီႉၼိုင်ႈ ႁဝ်းၵဵပ်းဝႆႉၵိၼ်၊ ပီထီႉသွင် ႁဵတ်းယဝ်ႉၵေႃႈ ဢိတ်ႇသၢၼ်ၵႂႃႇၶၢႆ ဢဝ်ႁဵတ်းပဵၼ်ၶဝ်ႈသၢၼ်ၵႂႃႇၶၢႆ ၶၢႆပဵၼ်ၸေႃးပဵၼ်ၸေႃး ၶၢႆၶဝ်ႈသၢၼ်။ ပီထီႉသွင်ၵေႃႈ ႁဵတ်းဢွၵ်ႇမႃးၵေႃႈၶၢႆ ၶၢႆၶဝ်ႈသၢၼ် ၵွပ်ႈပိူဝ်ႈဝႃႈ မၼ်းမီးတီႈဝႆႉၶႃႈ။ ၶဝ်ႈၼႆႉလီၼႃႇၶႃႈ ၶဝ်ႈၼႆႉလီၼႃႇ ၵိၼ်သဵင်ႈလႆႈၶႃႈ။ ႁဵတ်း 1 ပီ ၵိၼ် 3 ပီ ၶဝ်ႈၼႆႉၵိၼ်သဵင်ႈလႆႈ။ မွင်းၶူၼ်းလုင်းလႃႉ မႂ်ႇသုင်ၶႃႈ ပေႃႈသြႃႇ။ ဢႃႇယု 40 ၵိူတ်ႇဝၼ်းၽတ်း ၼေႃႈ။ ၵွင်ႈလႃႈ။ ဢႃႇယု 40 ၵိူတ်ႇဝၼ်းၽတ်း ပဵၼ်ၵူၼ်းယိင်းႁႃႉ ၵူၼ်းၸၢႆး။ ဢႃႇယု 40 ၵိူတ်ႇဝၼ်းၽတ်း ပဵၼ်ၵူၼ်းယိင်းႁႃႉ ၵူၼ်းၸၢႆး။ ဢႃႇယု 40 ၵိူတ်ႇဝၼ်းၽတ်း ၵူၼ်းယိင်းႁႃႉ ၵူၼ်းၸၢႆး။ ဢေႃႈ။ ပေႃႈမႄႈပီႈၼွင်ႉႁဝ်းၶဝ် ပေႃးၽႂ်ပဵၼ်တူၺ်းတူဝ် ပေႃးၵေႃႉလႂ်ပဵၼ်တူၺ်းတူဝ် ပဵၼ်ဝၢဝ်းဝၢၼ်ၼႃႇ ပေႃးတိုၼ်ႇမႃးၵိၼ်ၼမ်ႉၼဵင်ႈၶူမ် တူမ်ႈၼမ်ႉၼဵင်ႈၶူမ်ၵိၼ် ၼႄႇ ၼမ်ႉၼဵင်ႈၶူမ် ယႃႇပေသႂ်ႇၵိူဝ် ပေႃးသႂ်ႇၵိူဝ်တႄႉဢမ်ႇလႆႈ။ တူမ်ႈၼမ်ႉၼဵင်ႈၶူမ်ၶူမ် ႁႂ်ႈၵိၼ်ၵူႈၼႂ်ၵူႈၼႂ် ၵိၼ်တႅၼ်းၼမ်ႉ ယဝ်ႉၵေႃႈၵိၼ်မၢၵ်ႇႁႅင်ႈၶူမ် မၢၵ်ႇႁႅင်ႈၶူမ် ဢေႃႈ မၢၵ်ႇႁႅင်ႈၶူင်း ၵိၼ်မၢၵ်ႇႁႅင်ႈၶူင်း ၵိၼ်မၢၵ်ႇဢၢင်ႇၶၢင် ၵိၼ်ၼမ်ႉၼဵင်ႈၶူမ်။ ပေႃးၵိၼ်သၢမ်မဵဝ်းၼႆႉ ယေႃးၵႃႇတူၺ်းတူဝ်ၵေႃႈႁၢႆ ယေႃးၵႃႇလိူတ်ႈလိူဝ်ၵေႃႈႁၢႆ ယေႃးၵႃႇ လိူတ်ႈၶိုၼ်ႈလိူတ်ႈလိူဝ်ႁၢႆၼႃႇ။ တွင်းဝႆႉၼႃႇ ပေႃႈမႄႈပီႈၼွင်ႉၶဝ် ပေႃးၵေႃႉလႂ်ပဵၼ်တူၺ်းတူဝ် ၽႂ်လႂ်ပဵၼ်တူၺ်းတူဝ် ႁူဝ်မဝ်း လိူတ်ႈလိူဝ်ၼႃႇ ႁႂ်ႈၵိၼ် ၼမ်ႉၼဵင်ႈၶူမ်ၶူမ်။ ၼမ်ႉၼဵင်ႈၼႆႉ ႁႂ်ႈပဵၼ်ၼဵင်ႈမိူင်းႁဝ်းဢေႃႈၼႃႇ။ ၵိၼ်ၼမ်ႉၼဵင်ႈၶူမ် ယႃႇပေသႂ်ႇၵိူဝ် ၵိၼ်ၼမ်ႉၼဵင်ႈၶူမ်ၶူမ်ၼႃႇ။ ယဝ်ႉၵေႃႈ ၵိၼ်မၢၵ်ႇဢၢင်ႇၶၢင်ၼႃႇ ၵိၼ်ၼမ်ၼမ် ၵိၼ်မၢၵ်ႇဢၢင်ႇၶၢင် ၵပ်းၼမ်ႉၽိတ်ႉၵိၼ်ၵေႃႈလႆႈ ၵိၼ်ၵပ်းပီႈသင်ၵေႃႈလႆႈ ပွင်ၵိၼ်လႆႈ။ ၵိၼ်မၢၵ်ႇဢၢင်ႇၶၢင် ၵိၼ်ၼမ်ႉၼဵင်ႈၶူမ် ယဝ်ႉၵေႃႈ ၵိၼ်ၽၵ်းမီႇႁေႃ ၽၵ်းမီႇလႅင် ၵိၼ်မီႇႁေႃ ၵိၼ်မီႇလႅင် ၵိၼ်ၼမ်ၼမ်ၼႃႇ။ မိူဝ်ႈဝႃးၼႆႉ လုင်းသြႃႇ လႆႈၵႂႃႇၶိုၼ်ႈႁဵၼ်း တီႈပၢင်သၽေႃးတြႃး ၽၢႆႇမေႃယႃၶဝ်လၢတ်ႈဝႃႈ ပေႃးၽႂ်ပဵၼ်တူၺ်းတူဝ် လိူတ်ႈလိူဝ် လိူတ်ႈၶိုၼ်ႈ ႁူဝ်မဝ်း ပဵၼ်မဝ်း ပဵၼ်လိူတ်ႈလိူဝ် ပဵၼ်တူၺ်းတူဝ်ၼၼ်ႉ ပေႃးၽႂ်ပဵၼ်ၼႆၼႃႇ ႁႂ်ႈၵိၼ်ၼမ်ႉၼဵင်ႈၶူမ် ၵိၼ်ၼမ်ႉၼဵင်ႈၶူမ်ၼႆႉ ၵိၼ်တႅၼ်းၼမ်ႉၶႃႈ။ ပေႃးၵိၼ်ၶဝ်ႈၵေႃႈ တူမ်ႈၼမ်ႉၼဵင်ႈၵိၼ် ၼမ်ႉၼဵင်ႈမိူင်းႁဝ်းၼၼ်ႉၼႃႇ ၼဵင်ႈႁႅင်ႈၼၼ်ႉၼႃႇ ၶိုဝ်လိူတ်ႇလိူတ်ႇ ႁႄႉၵေႃႈၵိၼ် ၵိၼ်ၼမ်ႉၼဵင်ႈၶူမ်ၼႆႉ ၵိၼ်တႅၼ်းၼမ်ႉ ယဝ်ႉၵေႃႈ ၵိၼ်မၢၵ်ႇဢၢင်ႇၶၢင် ယဝ်ႉၵေႃႈ ၵိၼ်မၢၵ်ႇႁႅင်ႈၶူင်း ယဝ်ႉၵေႃႈ ၵိၼ်ၽၵ်းမီႇႁေႃ မီႇလႅင် ၵိၼ်ၼမ်ၼမ်။ ၸိူင်ႉၼႆၼႆႉ ယေႃးၵႃႇတူၺ်းတူဝ် ယေႃးၵႃႇလိူတ်ႈလိူဝ် ႁူဝ်မဝ်းၼၼ်ႉၼႃႇ ႁၢႆဢေႃႈၶႃႈ ႁၢႆၵူႈၵေႃႉၶႃႈ။ မႂ်ႇသုင်ယၢမ်းၵၢင်ၼႂ်ၸဝ်ႉၶႃႈ ပေႃႈသြႃႇ။ ပေႃႈသြႃႇတူၺ်းပၼ်ၵူၼ်းဝၼ်းၽတ်းမႃးၵေႃႈ မၼ်းၵိူတ်ႇၵူၼ်းယိင်းႁႃႉ ၵူၼ်းၸၢႆးႁႃႉ ဢမ်ႇႁူႉ မၼ်းတႅမ်ႈမႃးထႅင်ႈဢေႃႈ။ ဢေႃႈ ၼႆႉမႃးၶိုၼ်းၼႃႇ ဢႃႇယု 40 ၵိူတ်ႇဝၼ်းၽတ်း ၽူႈယိင်းၼေႃႈ။ ၵူၼ်းၵေႃႉၼႆႉၼႆႉ ပဵၼ်သထေး ၵူၼ်းၵေႃႉၼႆႉ ဢႃႇယု 40 ၵိူတ်ႇဝၼ်းၽတ်းၼႆႉ ပဵၼ်သထေး။ မၼ်းဢသၢၵ်ႈၵေႃႈယၢဝ်းၼႃႇ မၼ်းၵိူတ်ႇဢထုၼ်းၽႃးၼႃႇ ၵိူတ်ႇဢထုၼ်းၽႃး ၵိူတ်ႇမိူဝ်ႈ 1343 ၵိူတ်ႇပီၵႆႇ ပဵၼ်ထၢတ်ႈၶမ်းၼႃႇ ထၢတ်ႈၶမ်းယႂ်ႇ။ ၵူၼ်းၵေႃႉၼႆႉပဵၼ်သထေး ၵျႃႇသပတေး ဢထုၼ်းၽႃး ၼၢမ်ႇၽူဝ်ၵေႃႈလီ ၼၢမ်ႇႁိူၼ်းယေးၵေႃႈၶႅမ်ႉ ၼၢမ်ႇတႆးၵေႃႉၵေႃႈလီ ၼၢမ်ႇလုၵ်ႈလၢင်းၵေႃႈလီ။ ဢႃႇယု 1 ၶူပ်ႇထိုင် 19 ၼႆႉ ၵူၼ်းႁၵ်ႉၼမ်ၵျႃႉ။ ဢႃႇယု 1 ၶူပ်ႇထိုင် 19 ၼႆႉ ၵူၼ်းႁၵ်ႉၼမ်ၵျႃႉ။ ဢႃႇယု 20 ထိုင် 31 လႆႈဢွၵ်ႇဝၢၼ်ႈဢွၵ်ႇမိူင်း လႆႈမီးလုၵ်ႈမီးလၢင်း ၽၢတ်ႇယၢၼ်ႁိူၼ်းယေး။ ဢႃႇယု 20 ထိုင် 31။ ဢႃႇယု 32 ထိုင် 52 ဝူတ်ႈတွပ်ႇဝူတ်ႈတႅၼ်း ဝူတ်ႈတွပ်ႇဝူတ်ႈတႅၼ်းၼႃႇ။ မိူဝ်ႈၸၢတ်ႈၵွၼ်ႇႁဵတ်းဝႆႉ လႆႈႁဵတ်းဝူတ်ႈဝႆႉ ၵေႃႈလႄႈဝူတ်ႈမႃးတွပ်ႇ မႅၼ်ႈၽွင်း ဝူတ်ႈမၼ်းမႃးတွပ်ႇ ဝူတ်ႈတွပ်ႇမၼ်း။ ဢသၢၵ်ႈ 32 ထိုင် 52 ၼႆႉ ၺႃးၵိင်းဝူတ်ႈတွပ်ႇ ႁဵတ်းႁႂ်ႈၸဝ်ႈၸတႃႇ တုၵ်ႉၶ ႁဵတ်းဢၼ်လႂ် ဢမ်ႇမိူၼ်ဢၼ်လႂ်၊ ႁဵတ်းဢၼ်လႂ် ဢမ်ႇလႆႈလီၼင်ႇၸႂ်။ ၵွပ်ႈပိူဝ်ႈဝႃႈ ၸၢတ်ႈၵွၼ်ႇ ႁဵတ်းဝူတ်ႈဝႆႉ ၸၢတ်ႈၼႆႉၵေႃႈ လႆႈၽႄႈဝူတ်ႈ။ ဝူတ်ႈၼႆႉ မီးသွင်လွင်ႈ။ ဝူတ်ႈတႃႇမဵဝ်းၼိုင်ႈၼႆႉ ႁဵတ်းၸၢတ်ႈၼႆႉ တွပ်ႇၸၢတ်ႈၼႆႉ။ ဝူတ်ႈတႃႇမဵဝ်းၼိုင်ႈသမ်ႉ ႁဵတ်းဝူတ်ႈဝႆႉ ၸၢတ်ႈၼႆႉတႄႉ မၼ်းတွပ်ႇ။ ပေႃးတၢႆၵႂႃႇၼႆ ၽီမူင်ႇငရၢႆးၶဝ် ၸင်ႇၵွႆႈပၼ်ဢပျတ်ႈတၢင်းၽိတ်းမၼ်း ၼႂ်းမိူင်းငရၢႆး။ ဢၼ်ၼၼ်ႉပဵၼ်ဝူတ်ႈမဵဝ်းၼိုင်ႈ။ ထႅင်ႈဝူတ်ႈ ဢၼ်ဝႃႈႁဵတ်းၸၢတ်ႈၵွၼ်ႇ မႃးတွပ်ႇၸၢတ်ႈၼႆႉ ဢၼ်ၼၼ်ႉပဵၼ်ဝူတ်ႈ ၵွပ်ႈပိူဝ်ႈလႆႈၽိတ်း ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ။ ဝႃႈႁိုဝ်ၵႂၢမ်းတႆး ၵႃႇယၵမ်ႇၵေႃႈ ဢၼ်တူဝ်လႆႈႁဵတ်းၽိတ်း ဢၼ်တူဝ်ၸဝ်ႈၵဝ်ႇလႆႈႁဵတ်းၽိတ်း။ ဝၸီႇၵမ်ႇ ဢၼ်တူဝ်ၸဝ်ႈၵဝ်ႇ လၢတ်ႈၵႂၢမ်းၸရိူဝ်ႇၸရႃႇ လၢတ်ႈၸွမ်းတေႃးသ လၢတ်ႈၸွမ်းမေႃးႁ လၢတ်ႈၸွမ်းမႃႇၼ တိတ်ႉထိ လႃႈလီႈဝႃႈႁင်းပိူၼ်ႈ လႃႈလီႈဝႃႈ လႃႈလီႈလႃႇ လႃႈလီႈၸႂ်ႉ လႃႈလီႈလႅၼ် ၸိူဝ်းၼၼ်ႉပဵၼ်ဝူတ်ႈသူပ်း။ မၼေႃးၵမ်ႇ ဝူၼ်ႉဢမ်ႇလီသႂ်ႇပိူၼ်ႈ ၼၼ်ႉၼႃႇ ပဵၼ်ဝူတ်ႈ။ ၵေႃႈဝူတ်ႈသၢမ်ပႃးၼႆႉ မႃးတွပ်ႇတႅၼ်း။ တေလႆႈၶၢမ်ႇဝူတ်ႈ တေႃႇထိုင်မိူဝ်ႈလႂ်ၶႃႈလႃႇ၊ တေႃႇထိုင် 52 ၶႃႈ။ ပေႃးပူၼ်ႉ 52 ယဝ်ႉ တေပဵၼ်ႁိုဝ်ၶႃႈလႃႇ၊ ပေႃးပူၼ်ႉ 52 ယဝ်ႉ တေပဵၼ်သထေးလူင်ဢႃႈ။ တေပဵၼ်ၵူၼ်းမီး တီႈသူၼ်ၵေႃႈၼမ် တီႈၼႃးၵေႃႈၼမ် ႁိူၼ်းယေးၵေႃႈၶႅမ်ႉ ၶွပ်ႈၶူဝ်းၼႃႈႁိူၼ်းၵေႃႈလီ ပၢႆးယူႇလီၵေႃႈၶႅမ်ႉ ငိုၼ်းၶမ်းၵေႃႈၼမ် ၸႂ်ၵေႃႈၵျေႃႇ တူဝ်ၵေႃႈၵျေႃႇ ၵၢၼ်ငၢၼ်းၵေႃႈလီ ၵၢၼ်ၵႃႉၵၢၼ်ၶၢႆၵေႃႈလီ တႆးၵေႃႉၵေႃႈလီ ၸိုဝ်ႈသဵင်ၵေႃႈလီ လုၵ်ႈလၢင်း ၸဝ်ႈၽူဝ်ၵေႃႈလီ လီၵူႈမဵဝ်း တင်ႈတႄႇ 43 ၵႂႃႇတၢင်းၼႃႈ တေႃႇထိုင်ဝႃႈ တေႃႇထိုင်ႁွတ်ႈ တၢင်းလီမူတ်း။ ပေႃးႁဵတ်းတၢင်းလီၼမ်ၼမ် ဢသၢၵ်ႈၵေႃႈယၢဝ်းတိၵ်းတိၵ်း။ ပေႃးႁဵတ်းတၢင်းမိူၵ်ႈၼမ် ဢသၢၵ်ႈၵေႃႈပွတ်းလူင်း ၼႃႇ ဢသၢၵ်ႈၵေႃႈပွတ်းလူင်း။ ပေႃးဢဝ်တၢႆပိူၼ်ႈ ၵေႃႈဢသၢၵ်ႈပွတ်း၊ ပေႃးၸွႆႈၶျွတ်ႈဢသၢၵ်ႈပိူၼ်ႈ ၵေႃႈဢသၢၵ်ႈယၢဝ်း၊ ပေႃးႁဵတ်းတၢင်းလီ ၵေႃႈဢသၢၵ်ႈယၢဝ်း၊ ပေႃးႁဵတ်းတၢင်းမိူၵ်ႈ ၵေႃႈဢသၢၵ်ႈပွတ်း။ သူၸဝ်ႈ ပႂ်ႉတူၺ်းလႃႈ၊ သိုၵ်းမၢၼ်ႈဢၼ်ႁဵတ်းမိူၵ်ႈၼႆႉၼႃႇ ၶဝ်တေၵွႆယဝ်ႉဢႃႈ၊ ဢသၢၵ်ႈၶဝ်ပွတ်းဢႃႈ ဢသၢၵ်ႈသုတ်းဢႃႈ။ ပေႃးႁဵတ်းတၢင်းမိူၵ်ႈၼႆႉ ဢသၢၵ်ႈသုတ်းတိၵ်းတိၵ်းၼႃႇ ဢသၢၵ်ႈသုတ်း။ ဢၼ်ၼႆႉပဵၼ်ၶုၼ်ႁေႃၶမ်းလၢတ်ႈဝႆႉၶႃႈၼႃႇ။ ၶုၼ်ႁေႃၶမ်းၼႂ်းမိူင်းၶႄႇ မၼ်းၸိုဝ်ႈဝႃႈ ၶူင်ပဵင်ႉ။ မၼ်းလၢတ်ႈဝႃႈ ၶုၼ်ၵေႃႉလႂ် ဢၼ်ႁဵတ်းတၢင်းမိူၵ်ႈၼၼ်ႉၼႃႇ ဢသၢၵ်ႈပွတ်းၼႆဝႃႈ။ ၶူင်ပဵင်ႉၼႆႉ မၼ်းမႃးတိုၵ်းတႆးၼႆႉ တိုၵ်းၸဵတ်းပွၵ်ႈၼႃႇ တိုၵ်းၸဵတ်းပွၵ်ႈ ပေႉတႆးႁေပွၵ်ႈ ပေႉတႆးႁေပွၵ်ႈ။ တႆးၼႆႉ ယိုဝ်းၵေႃႈဢမ်ႇၵူဝ် ၽၼ်းၵေႃႈဢမ်ႇၶဝ်ႈ။ ႁဵတ်းသင်လႄႈ ယိုဝ်းဢမ်ႇၵူဝ် ၽၼ်းဢမ်ႇၶဝ်ႈ။ ၵွပ်ႈပိူဝ်ႈဝႃႈ တႆးၼၼ်ႉ ဢဝ်ဝၢႆႁဵတ်းမၢၵ်ႇႁူဝ် ဢဝ်ဝၢႆႁဵတ်းသိူဝ်ႈ ဢဝ်ဝၢႆႁဵတ်းၶူဝ်းဝႆႉ။ ၵူၼ်းၵူႈပွၵ်ႈၼႆႉ ယိုဝ်းဢၼ်ၼႆႉ ပိူၼ်ႈဢဝ်ၵၢင်ႇယိုဝ်းၵႂႃႇၼႃႇ ဢဝ်ၵၢင်ႇယိုဝ်း ယိုဝ်းႁေၵေႃႈဢမ်ႇၶဝ်ႈ ၽၼ်းၵေႃႈဢမ်ႇၶဝ်ႈ။ ၶဝ်တိုၵ်းၵၼ်ၼႆႉ တိုၵ်းၸဵတ်းပွၵ်ႈ ပေႉတႆးႁေပွၵ်ႈၼႃႇ။ ၵမ်းၼႆႉ မၼ်းၵေႃႈၼင်ႈၸဵၼ်ႇၸႃႇဝႃႈ ပေႃးတိုၵ်းတႆးၼႆႉ မၼ်းပေႉလႆႈႁေပွၵ်ႈ ၼႆၵႂႃႇထၢမ်တႆးဝႃႈ ၵႂႃႇထၢမ်တႆးၶိုၼ်းဝႃႈ ၵႂႃႇထၢမ်ၵူၼ်းဝၢၼ်ႈၼႆႉ ၵႂႃႇႁၼ်ပဵၼ်တႆးၼၼ်ႉ ၵႂႃႇထၢမ်ဝႃႈ ႁဝ်းတိုၵ်းတႆးၼႆႉ ႁဝ်းဢမ်ႇပေႉလႆႈ ႁဝ်းတေႁဵတ်းႁိုဝ် ႁႂ်ႈပေႉၶဝ်။ ႁဝ်းဢမ်ႇပေႉလႆႈ၊ ႁဝ်းတိုၵ်းတႆးၼႆႉ ႁဝ်းဢမ်ႇပေႉလႆႈ။ တႆးၶဝ်ၼႆႉ ယိုဝ်းၵေႃႈဢမ်ႇၵူဝ် ၽၼ်းၵေႃႈဢမ်ႇၶဝ်ႈဢေႈ၊ ၶူဝ်းၶဝ်ၼၼ်ႉ ပဵၼ်ဢီႈသင်ဢႃႈၼႆ။ ၵမ်းၼႆႉ ၵူၼ်းဝၢၼ်ႈဝႃႈ မၢၵ်ႇႁူဝ်ၶဝ်ၵေႃႈပဵၼ်ဝၢႆ၊ သိူဝ်ႈၶဝ်ၵေႃႈပဵၼ်ဝၢႆ၊ ၵူၼ်ၶဝ်ၵေႃႈပဵၼ်ဝၢႆ၊ ယိုဝ်းၵေႃႈဢမ်ႇၵူဝ် ၽၼ်းၵေႃႈဢမ်ႇၶဝ်ႈ၊ တႅင်းၵေႃႈဢမ်ႇၶဝ်ႈ ၽၼ်းၵေႃႈဢမ်ႇၶဝ်ႈ၊ သူဢမ်ႇပေႉၶဝ်လႆႈလႃႈ တႆးၼႆႉ။ ႁဵတ်းႁိုဝ်လႃႇ ႁႂ်ႈပေႉၶဝ်။ ၵမ်းၼႆႉဝႃႈ ၵူၼ်းဝၢၼ်ႈတႆးဝႃႈ ႁဝ်းတေလၢတ်ႈလၢႆးပေႉ၊ ၵူၺ်းၵႃႈ ပေႃးသူႁဵတ်း ဝူတ်ႈသူတေလႆႈဢဝ်ၼႃႇ။ ၶႄႇၼၼ်ႉဝႃႈ ဢိူဝ်ႈ ဝူတ်ႈႁဝ်းတေဢဝ်ၵႃႈ ႁဝ်းတေႁဵတ်း၊ ႁဝ်းမႃးတိုၵ်းႁႂ်ႈပေႉ။ သိုၵ်းတႆးၼႆႉ ၽႂ်တိုၵ်းၵေႃႈဢမ်ႇပေႉလႆႈ။ ၵမ်းၼႆႉ ၵူၼ်းဝၢၼ်ႈသမ်ႉလၢတ်ႈဝႃႈ ပေႃးသူၶႂ်ႈပေႉၶဝ်ၼႆ ဢဝ်ၾႆးၸုတ်ႇဢဝ်လႄႈ၊ ပေႃးဢဝ်ၾႆးၸုတ်ႇၼႆ ပေႉၼႃႇ၊ ဢဝ်ၾႆးၸုတ်ႇဢဝ်။ ပေႃးဝႃႈ ဝၢႆၼႆႉ ဝၢႆဢၼ်ၶဝ်ၼုင်ႈၼၼ်ႉ ၶဝ်ဢဝ်ၼမ်ႉမဵၼ်တႃးဝႆႉၶႃႈဝႃႈ။ ဝၢႆ သိူဝ်ႈဝၢႆ ၵူၼ်ဝၢႆ သိုၵ်းတႆးၼၼ်ႉ ၶဝ်ဢဝ်ဝၢႆ ဢဝ်ၼမ်ႉမဵၼ်တႃးဝႆႉ မၼ်းၶၢမ်ႇၼႃႇ။ ပေႃးလူင်းၼမ်ႉၵေႃႈ ဢမ်ႇၸူမ်ၶႃႈဝႃႈ။ ၼင်ႈၼုင်ႈၵႂႃႇၼိူဝ်သိူဝ်ႈၶဝ်ၵေႃႈလႆႈ ႁဵတ်းႁိူဝ်းၵေႃႈလႆႈ။ သိုၵ်းတႆးၼႆႉ ၵူႈၺၢၼ်ႇၶဝ်လီၼႃႇဝႃႈ ၶႄႇမႃးတိုၵ်းဢမ်ႇပေႉလႆႈ။ ၵေႃႈ ၵူၼ်းဝၢၼ်ႈၼၼ်ႉလၢတ်ႈဝႃႈ ပေႃးသူၶႂ်ႈပေႉၶဝ်ၵေႃႈ ဢဝ်ၾႆးတုတ်ႇလႄႈ၊ ပေႃးဢဝ်ၾႆးတုတ်ႇလႄႈ ၶဝ်ပၢႆႈၵမ်းလဵဝ်။ ၵမ်းၼႆႉ ၶႄႇၼႆႉ ၸင်ႇၵႂႃႇႁႃၼမ်ႉမၼ်းမႃးၼမ်ၼမ်ႁေၵေႃႈ ဢဝ်ၾႆးမႃးၸုတ်ႇၶဝ်။ ပေႃးဝၢႆၼႆႉ ဝၢႆတင်းၼမ်ႉမဵၼ်ၼႆႉ ပိူၼ်ႈတႃးဝႆႉၼႂ်းၾႆးၼႆႉ မႆႈၵျၢမ်းၼႃႇ။ သိုၵ်းတႆးၵေႃႈ လႆႈပၢႆႈၶႄႇ၊ ၶႄႇၸင်ႇၵွႆႈပေႉတႆးၵၼ်ၼၼ်ႉၼႃႇ။ ဢၼ်ၼႆႉ သိုၵ်းပိုၼ်းမၼ်း။ ၵေႃႈၼႆ ၶႄႇၵေႃႉၼၼ်ႉၼႃႇ ၽိူဝ်ႇထိုင်ဢဝ်ၾႆးတုတ်ႇ တပ်ႉသိုၵ်းတႆးတၢႆၼမ်ၼႃၵေႃႈ မၼ်းၶိုၼ်းလၢတ်ႈဝႃႈ ၵူၼ်းဢဝ်တၢႆၵူၼ်းၼႆႉ ဢသၢၵ်ႈပွတ်းဢႃႈၼႃႇ၊ မၼ်းၵေႃႈပွတ်းတႄႉ။ ဢသၢၵ်ႈလႆႈယူႇ 54 ပီၵူၺ်းတၢႆဢႃႈ၊ ဢသၢၵ်ႈမၼ်းယၢဝ်း ၵွပ်ႈပိူဝ်ႈဢဝ်တၢႆတႆးၼမ်ၼႃႇ။ ဢၼ်ၼၼ်ႉၸိုဝ်ႈဝႃႈ ၶူင်ပဵင်းၼႃႇ၊ မၼ်းၸိုဝ်ႈဝႃႈ ၶူင်ပဵင်း။ မၼ်းလၢတ်ႈဝႆႉ မၼ်းပဵၼ်ၵူၼ်းမီးတၢင်းႁူႉ ပဵၼ်ၽူႈမီးပိင်ႇၺႃႇ ၶူင်ပဵင်းၼႆႉၼႃႇ။ ပိူၼ်ႈဝႃႈ သြႃႇၶူင်ပဵင်း၊ ၵႂၢမ်းၶႄႇဝႃႈ သႅဝ်းသဵၼ်ႇ သႅဝ်းသဵၼ်ႇ ပဵၼ်ဝႃႈ သြႃႇ။ ပေႃးဝႃႈ ၵႂၢမ်းၵူၼ်းယူဝ်းယူဝ်းၵေႃႈ ၶူးၼၼ်ႉၼႃႇ၊ ပဵၼ်ၶူး ပဵၼ်သြႃႇ။ သြႃႇၵေႃႈၸႂ်ႈ ၶူးၵေႃႈၸႂ်ႈ မၼ်းပဵၼ်ၶေႃႈလဵဝ်ၵၼ်ၵူၺ်း။ ၶူးၼႆႉ လုၵ်ႉတီႈၵႂၢမ်းပႃႇလိမႃးဝႃႈ ၵုရု ၵုရုၼႃႇ၊ ၶူးဢၼ်ဝႃႈၼႃႇ လုၵ်ႉတီႈၵႂၢမ်းပႃႇလိ ပႃႇလိလု ပဵၼ်မႃးၶူး၊ ၶူးၼႆႉ လုၵ်ႉတီႈၵုရု ၵုရု ပဵၼ်မႃးသြႃႇၼႆႉ။ သြႃႇၶႄႇၵေႃႉၼႆႉ လၢတ်ႈဝႆႉဝႃႈ ပေႃးၽႂ်ဢဝ်တၢႆၵူၼ်းၼႆ ဢသၢၵ်ႈပွတ်းၼႃႇ။ မိူၼ်ၸိူင်ႉသိုၵ်းမၢၼ်ႈတေႃႈလဵဝ်ၼႆႉ ဢဝ်တၢႆၵူၼ်းဝၢၼ်ႈၵူၼ်းမိူင်း ပိူၼ်ႈဢမ်ႇမီးတၢင်းၽိတ်းသင် ဢဝ်တၢႆတိၵ်းတိၵ်း၊ ၶဝ်တေဢသၢၵ်ႈပွတ်းၵူႈၵေႃႉ ဢၼ်ၸိူဝ်းၼႆႉ ဢသၢၵ်ႈၶဝ်ဢမ်ႇယၢဝ်းႁဵတ်းၵေႃႉ။ ပေႃးတေဢဝ်တၢႆၵူၼ်းၼႆ ပိူၼ်ႈတွင်ႈလၢတ်ႈၼႄမၼ်းႁေဝႃႈ မႂ်းမီးတၢင်းၽိတ်းၸိူင်ႉၼႆ ႁဝ်းတေလႆႈဢဝ်တၢႆမႂ်းၼႆ။ ပေႃးမၼ်းယွမ်း ၸင်ႇၵွႆႈဢဝ်တၢႆလႆႈ၊ ပေႃးမၼ်းဢမ်ႇယွမ်းၵေႃႈ ဢမ်ႇဢဝ်တၢႆလႆႈ ၽိတ်းၼႃႇ။ ဢသၢၵ်ႈမၼ်းဢမ်ႇသဵင်ႈ။ ၵႂႃႇမိူင်းငရၢႆး ၽီၵႄႇမွင်ငရၢႆးၵေႃႈ တေမႃးတူၺ်းဝႃႈ ႁဵတ်းသင် ၵူၼ်းၵေႃႉၼႆႉ ဢသၢၵ်ႈဢမ်ႇပႆႇသဵင်ႈ သူဢဝ်တၢႆၼႆ။ ပိူၼ်ႈၵေႃႈၶိုၼ်းမႃးပၼ်တၢမ်ႇ ၵူၼ်းဢၼ်ယူႇၼႂ်းမိူင်းၵူၼ်းၼၼ်ႉ။ ၸင်ႇဝႃႈ ၵူၼ်းၵေႃႉလႂ်ဢဝ်တၢႆၵူၼ်းၼႆႉၼႃႇ ပေႃးဢသၢၵ်ႈဢမ်ႇပႆႇသဵင်ႈ ဝၼ်းမၼ်းဢမ်ႇပႆႇထိုင်ႁေလႄႈ ပိူၼ်ႈဢဝ်တၢႆၼႆ ၽီၵႄႇမွင်ငရၢႆးၼၼ်ႉ မႃးၸွမ်းဢဝ်ၵူၼ်းၵေႃႉၼၼ်ႉ မိူဝ်းၵႂႃႇမိူင်းငရၢႆးထႅင်ႈ ႁဵတ်းၸိူင်ႉၼၼ်ၼႃႇ။ ဢၼ်ၼႆႉပဵၼ်ပိုၼ်းမၼ်း။ ပေႃႈသြႃႇ ၶႂ်ႈတူၺ်းပၼ်ၼမ်ၼမ်ဢေႃႈ၊ ပေႃးႁေႃးၼမ်ၵေႃႈ ၼမ်ႉတႃဢွၵ်ႇဢႃႈၼႃႇ၊ ၼမ်ႉတႃဢွၵ်ႇ။ ၵူၺ်းၵႃႈ ပေႃႈမႄႈပီႈၼွင်ႉၶဝ် ႁဵတ်းၵေႃႉလုင်းသြႃႇ ၵူႈဝၼ်းၵူႈဝၼ်းၼႃႇ။ မိူဝ်ႈၼႆႉထၢမ် ပေႃးဢမ်ႇပႆႇတွပ်ႇ မိူဝ်ႈၽုၵ်ႈမႃးထၢမ်ထႅင်ႈၼႃႇ၊ မိူဝ်ႈႁိုဝ်းမႃးထၢမ်ထႅင်ႈ၊ ထၢမ်ၵူႈဝၼ်းၵူႈဝၼ်း မၼ်းၵေႃႈတေတွပ်ႇဢုပ်ႇ။ မၢႆၽူင်းဢၼ်ယႃႇပေၸႂ်ႉၼႆႉၵေႃႈမီး၊ ပေႃးသူၵႂႃႇသိုဝ်ႉၼႆႉ ႁႂ်ႈသုၼ်မီးတူဝ်လဵဝ်ၵူၺ်း၊ ပေႃးၵႂႃႇသိုဝ်ႉၼႆႉ ႁႂ်ႈသုၼ်မီးတူဝ်လဵဝ်ၵူၺ်းၼႃႇ၊ ပေႃးၵႂႃႇသိုဝ်ႉ ႁႂ်ႈသုၼ်မီးတူဝ်လဵဝ်။ ယဝ်ႉၵေႃႈ မၢႆၽူင်းဢၼ်တီႈပိူၼ်ႈယႃႇပေဢဝ် ယႃႇပေၸႂ်ႉၼႆႉ 12 13 18 27 37 67 ယႃႇပေၸႂ်ႉ မီးၵႃႈၼႆႉၵူၺ်း။ မႂ်ႇသုင်ၵၢင်ၼႂ်ၸဝ်ႉၶႃႈ ပေႃႈသြႃႇ။ ၸၢႆးမူင်းၶူၼ်း လုင်းလႃႉ။ ၸၢႆးမူင်းၶူၼ်း လုင်းလႃႉၼႆႉ ၵိူတ်ႇဝၼ်းဢႃးတိတ်ႉ 1348 ၶု လိူၼ် 9 လွင်ႈ 14 ၶမ်ႈ ၸိုဝ်ႈဝႃႈ ၸၢႆးဢွင်ႇသႃႇ။ ဢႃးၵူဝ်း ပေႃႈသြႃႇ တူၺ်းပၼ်ဢိတ်းၼိုင်ႈၶႃႈ။ ၵူၼ်းၵေႃႉၼႆႉ ၵိူတ်ႇ 1348 ၶု ၵိူတ်ႇပီသိူဝ် ၵိူတ်ႇပီသိူဝ် ပဵၼ်ထၢတ်ႈမႆႉ။ တႃႇၼၢင်းၼူၺ်ႇ 6 ပီ၊ တႃႇၼၢင်းလႃႇ 15၊ 21၊ ဢင်ႇၵႃႇ 8 ပီ 29၊ ပုတ်ႉထႁု 17၊ 46။ ၸၼီႇ 10 ပီ 56။ ၵိူတ်ႇမိူဝ်ႈ 1348၊ မိူဝ်ႈလဵဝ်ၼႆႉ 1383၊ မီးသွင်၊ သွင်တင်းသၢမ် မီးႁႃႈ၊ ဢၼ်ၼႆႉၵေႃႈ ၵိုတ်းတူဝ်ၸဵတ်း။ ဢသၢၵ်ႈလႆႈ 35။ တၢင်းၼူၺ်ႇ 6 ပီ၊ တၢင်းလႃႇ 15၊ 21၊ ဢင်ႇၵႃႇ 8 ပီ 29၊ ပုတ်ႉထႁု 17၊ 40၊ ၸၼီႇ 10 ပီ 50။ တၢင်းၼူၺ်ႇ 6 ပီ၊ တၢင်းလႃႇ 15၊ 21၊ ဢင်ႇၵႃႇ 8 ပီ 29၊ ပုတ်ႉထႁု 17၊ 46၊ ၸၼီႇ 10 ပီ 56။ လႆႈဝႃႈ ၵျူဝ်ႇၸတႃႇၼႆႉ တူၵ်းတေႃႇထိုင် 56 ၼေႃႈ၊ တူၵ်းတေႃႇထိုင် 56။ မိူဝ်ႈၽွင်းၵျူဝ်ႇတူၵ်းၼႆႉ လူဝ်ႇတႆႈတဵၼ်းၵျူဝ်ႇ ၵူႈပီၵူႈပီ၊ ယဝ်ႉၵေႃႈ ဝႆႈၽြႃးၵူႈဝၼ်းၵူႈဝၼ်း၊ ဝႆႈၽြႃးၵူႈဝၼ်း၊ ၵႆႉလွင်းသွမ်း ၵႆႉဝႆႈၽြႃး ၵႆႉလွင်းသွမ်း ၵႆႉပွႆႇပႃ ပွႆႇၼူၵ်ႉ ပွႆႇသတ်း ၸိူဝ်းၼႆႉ ပေႃးဝႃႈၵျူဝ်ႇဢမ်ႇလီ။ ၵူၺ်းၵႃႈ ၵူၼ်း ၸၢႆးဢွင်ႇသႃႇၼႆႉ ၵိူတ်ႇဢထိပတိၼႃႇ။ ၵူၼ်းၵိူတ်ႇဢထိပတိၼႆႉ ပေႃႈသြႃႇတေၼႄႉၼမ်း ၼႃႈၵၢၼ်ဢၼ်လီလိူဝ်ပိူၼ်ႈၼႆႉ ၵႂႃႇယူႇၵျွင်း ၵႂႃႇႁဵတ်းၸဝ်ႈသၢင်ႇ ႁဵတ်းမုၼ်ၸၢင်း တေလႆႈပဵၼ်မုၼ်ၸဝ်ႈၼင်ႈၵျွင်း တေလႆႈယူႇတီႈယူႇလီၶႃႈ။ ၵူၼ်းၵိူတ်ႇဢထိပတိၼႆႉ လူဝ်ႇလႆႈယူႇၵျွင်း ပဵၼ်မုၼ်ၸဝ်ႈမုၼ်ၸၢင်း ႁႂ်ႈလႆႈယူႇၵျွင်း တေလႆႈၼင်ႈၵျွင်း တေလႆႈပဵၼ်ၸဝ်ႈၵွၼ်းၵျွင်း ပဵၼ်ၵူၼ်းမီးတီႈယူႇလီၶႃႈဢေႃႈ ၼႃႇ မီးတီႈယူႇလီ ၵႂႃႇယူႇၵျွင်းၶႃႈၼႃႇ။ ပေႃးယူႇၵျွင်း ပဵၼ်ၸဝ်ႈသၢင်ႇ ပဵၼ်မုၼ်ၸၢင်း ပဵၼ်မုၼ်ၸဝ်ႈၼႆႉ ၵေႃႈဝႃႈၵိူတ်ႇဢထိပတိၼႃႇၼေႃႈ။ တၵႃႇၵေႃႈ ပိူၼ်ႈသိုဝ်ႉၵႃးမႃးလူႇပဵၼ်ၵၼ်းၼိုင်ႈ၊ ပိူၼ်ႈသိုဝ်ႉၵႃးမႃးလူႇပဵၼ်လမ်းပဵၼ်လမ်းၼႃႇ။ ပေႃးဝႃႈပဵၼ်ၼၢမ်ႇ ႁဵတ်းမုၼ်ၸဝ်ႈၼင်ႈၵျွင်းၵူၺ်း။ ၵူၼ်းၵိူတ်ႇဢထိပတိၼႆႉၼႃႇ ၼႃႈၵၢၼ်ၶဝ်ၼႆႉ လူဝ်ႇပဵၼ်ၶုၼ်ၼႆႉ ပဵၼ်မုၼ်ၸဝ်ႈၼင်ႈၵျွင်းႁေ ၸိူင်ႉၼႆၶႃႈဢေႃႈ။ ဢၼ်ၼႆႉတႄႉ မႅၼ်ႈၸွမ်းၼႃႈၵၢၼ်ၶဝ်ၸဝ်ႈ၊ မႅၼ်ႈၸွမ်းမႁႃႇပုတ်ႈတႅင်ႇၶဝ်။ ပေႃးဝႃႈၼႂ်းမႁႃႇပုတ်ႈတႅင်ႇ ၽႂ်ၵိူတ်ႇဢထိပတိၼႆႉၼႃႇ ပဵၼ်မုၼ်ၸဝ်ႈၼင်ႈၵျွင်း ဢမ်ႇၼၼ်ၵေႃႈ ပဵၼ်ၶုၼ် ပဵၼ်သိုၵ်း ပဵၼ်သိူဝ် လႆႈပဵၼ်ၶုၼ်ပဵၼ်ၸဝ်ႈပိူၼ်ႈ ၸိူင်ႉၼႆၶႃႈ ၼၢမ်ႇၶဝ်။ ပဵၼ်ၸဝ်ႈပဵၼ်ၶုၼ်ၼႆႉ ၸဝ်ႈၶႃႈ။ ၵူၼ်းၵိူတ်ႇဢထိပတိ ၵူၼ်းၵိူတ်ႇဢထိပတိ ပေႃးၽႂ်လႂ်ၵိူတ်ႇဢထိပတိ လူဝ်ႇႁဵတ်းၵၢၼ်ၶုၼ် ဢမ်ႇၼၼ်ၵေႃႈ ႁဵတ်းမုၼ်ၸဝ်ႈ လႆႈပဵၼ်မုၼ်ၸဝ်ႈၼင်ႈၵျွင်း ဢၼ်ၼႆႉလီလိူဝ်ပိူၼ်ႈ။ ပေႃးပဵၼ်ၵူၼ်းႁိူၼ်းဝႃႈ မီးလုၵ်ႈမီးမေးၶႃႈၼႆၵေႃႈ လူဝ်ႇလႆႈပဵၼ်ပေႃႈလဵင်ႉပိူၼ်ႈ လူဝ်ႇလႆႈပဵၼ်ႁူဝ်ၼႃႈပိူၼ်ႈ ႁႂ်ႈမီးတပႄးႁႂ်ႈႁႃႈၵေႃႉၼႃႇ တီႈၵေႇသုတ်းႁႂ်ႈမီးႁႃႈၵေႃႉ ႁႂ်ႈလႆႈဢွၼ်ႁူဝ်ၵၼ်ႁဵတ်းသၢင်ႈၼႃႇ ႁဵတ်းၵၢၼ်သင်ၵေႃႈယဝ်ႉ ႁႂ်ႈမီးတပႄးႁႃႈၵေႃႉႁဵတ်းၸွမ်း ႁဵတ်းၸိူင်ႉၼၼ် တင်ႈတႄႇလူၺ်ႈ ၸင်ႇၵွႆႈမၢၵ်ႈမီး ၸင်ႇၵွႆႈပဵၼ်သထေးလႆႈ ႁႂ်ႈမီးတပႄးၼမ်ၼမ်ၼႃႇ ၼိုင်ႈၼမ်ၼိုင်ႈလီ။ ႁဵတ်းၵၢၼ်သင်ၵေႃႈ ႁဵတ်းပဵၼ်ၸုမ်း ပဵၼ်မုၵ်ႉပဵၼ်ၸုမ်း။ ပေႃးၵူၼ်းၵိူတ်ႇဢထုၼ်းၽႂႃး ပဵၼ်ၵူၼ်းဢသၢၵ်ႈယၢဝ်းလိူဝ်ပိူၼ်ႈ။ ပေႃးၵူၼ်းၵိူတ်ႇဢသိူၵ်ႈၼႃႇ ပဵၼ်ၵူၼ်းၶျၢမ်းသႃႇ။ ပေႃးၵူၼ်းၵိူတ်ႇရႃႇၸႃႇ ၵိူတ်ႇရႃႇၸႃႇ ၵေႃႈလူဝ်ႇႁဵတ်းၵိၼ်ၵၢၼ်ၶုၼ်ၼႃႇ ႁဵတ်းၵိၼ်ၵၢၼ်ၶုၼ်။ ပိူၼ်ႈဝႃႈ ၶႃႈႁၢပ်ႇၵၢၼ်ၶုၼ်ၼႃႇဝႃႈ ၶႃႈႁၢပ်ႇၵၢၼ်ၶုၼ်။ ပေႃးႁဝ်းၵိူတ်ႇမႃးၼႆႉ ႁဝ်းတူၺ်းၼႂ်းမႁႃႇပုတ်ႈတႅင်ႇ ႁဝ်းၵိူတ်ႇမႃး ဢထိပတိ ဢထုၼ်း ဢသိူၵ်ႈ ရႃႇၸႃႇ ဢၼ်ၼႆႉလႄႈ ပဵၼ်ၵူၼ်းမီးလႆႈၵူႈၵေႃႉ ပဵၼ်ၵူၼ်းမီးလႆႈၵူႈၵေႃႉ။ ၸိုဝ်ႈၵေႃႈ ႁႂ်ႈတၢင်ႇ ဢထိပတိ ဢထုၼ်း ရႃႇၸႃႇ ဢသိူၵ်ႈ ႁႂ်ႈတၢင်ႇၸိူင်ႉၼၼ်ၼႃႇ တၢင်ႇၸိုဝ်ႈၼႆႉ။ ပေႃးၽႂ်ၵိူတ်ႇ ပုတိ ပင်ႇၵ မရၼ ၸိုဝ်ႈၼႆႉ ယႃႇပေတၢင်ႇၸွမ်းလုၵ်ႈဝၼ်းၼႃႇ ယႃႇပေတၢင်ႇၸွမ်းလုၵ်ႈဝၼ်း ႁႂ်ႈၵႂႃႇတၢင်ႇၸိုဝ်ႈ ဢဝ်တူဝ်ဢထိပတိ ဢထုၼ်း ဢသိူၵ်ႈ ရႃႇၸႃႇၼၼ်ႉ မႃးတၢင်ႇၸိုဝ်ႈႁဝ်း ႁဝ်းတေလႆႈပဵၼ်သထေး။ ၵူၼ်းၵိူတ်ႇပုတိ ၵူၼ်းၵိူတ်ႇပင်ႇၵ ၵူၼ်းၵိူတ်ႇမရၼ ပဵၼ်ၵူၼ်းၵုသူဝ်ႇႁၢႆႉ။ ပေႃးဝႃႈၽႂ်ၵိူတ်ႇပုတိ ပင်ႇၵ မရၼၼႆႉ ပေႃးၵိူတ်ႇမႃး မၼ်းၵေႃႈဢမ်ႇၸၢင်ႈႁဵတ်းႁိုဝ်ၼႃႇ။ မၼ်းမီးလၢႆးၵႄႈၵေႃႈ လူဝ်ႇလႆႈတၢင်ႇၸိုဝ်ႈ တၢင်ႇဢထိပတိ တၢင်ႇဢထုၼ်း တၢင်ႇဢသိူၵ်ႈ တၢင်ႇရႃႇၸႃႇ ႁဵတ်းၼႆ ပဵၼ်လၢႆးၵႄႈမၼ်း ႁဵတ်းႁႂ်ႈၵူၼ်းၵေႃႉၼၼ်ႉ ပဵၼ်သထေးလႆႈ ပဵၼ်ၵူၼ်းမၢၵ်ႈၵူၼ်းမီးလႆႈ ပဵၼ်ၵူၼ်းၶျၢမ်းသႃႇတေႃႇၸူဝ်ႈဢသၢၵ်ႈလႆႈ တူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ၶိုၼ်ႈယႂ်ႇမႂ်ႇသုင်တေႃႇၸူဝ်ႈဢသၢၵ်ႈလႆႈၼႃႇ။ ပေႃးဝႃႈၵိူတ်ႇပုတိၼႆႉ မၼ်းၵိူတ်ႇတႅမ်ႇၼႃႇ ပုတိၼႆႉၵိူတ်ႇတႅမ်ႇ ၵိူတ်ႇတႂ်ႈၽႃႇတိၼ်ပိူၼ်ႈ။ ၵိူတ်ႇပႅင်ႇၵၼႆႉ ႁႂ်ႈၵိူတ်ႇၼႂ်းဝၢင်းၶႃပိူၼ်ႈၼႃႇ။ ၵိူတ်ႇမရၼၵေႃႈ ၵိူတ်ႇတႂ်ႈၽႃႇတိၼ်ပိူၼ်ႈ။ ဢပျတ်ႈၼၼ်ႉၼႆႉ ၵူၼ်းၵိူတ်ႇမရၼၼႆႉ ယေႃးၵႃႇၼမ်။ ၵူၼ်းၵိူတ်ႇပႅင်ႇၵသမ်ႉ ႁဵတ်းသင်ၵေႃႈဢမ်ႇမၼ်ႈၵိုမ်း။ ၵူၼ်းၵိူတ်ႇပုတိသမ်ႉ ယူႇတီႈလႂ်ၵေႃႈဢမ်ႇၸေႇဢမ်ႇမေးၼႆႉ။ ၼင်ႇႁိုဝ်တေၵႄႈပႅတ်ႈမဵဝ်းဢမ်ႇလီတင်းသဵင်ႈၼၼ်ႉ လၢႆးၵႄႈမၼ်းသမ်ႉ ပေႃးၽႂ်ၵိူတ်ႇမႃးၺႃး ပႅင်ႇၵ မရၼ ပုတိၼႆႉ ႁႂ်ႈၵႂႃႇတၢင်ႇၸိုဝ်ႈဢထိပတိ တၢင်ႇၸိုဝ်ႈဢထုၼ်း ဢသိူၵ်ႈ ရႃႇၸႃႇ တၢင်ႇဝႆႉၸိူင်ႉၼၼ်ၼႃႇ။ ယႃႇပေယိုတ်းထိုဝ်ဝႃႈ ၶႃႈၵိူတ်ႇဝၼ်းၼႆႉဢေႃႈ ၶႃႈတေဢဝ်ဝၼ်းၼႆႉၼႆ ယႃႇပေယိုတ်းထိုဝ်ဢၼ်ၼႆႉ။ မၼ်းလူဝ်ႇႁႃလၢႆးၵႄႈၵမ်းလဵဝ်။ ပေႃးဝႃႈၽႂ်လႂ်ၵိူတ်ႇမႃး မီးလုၵ်ႈမီးလၢင်းၵိူတ်ႇမႃးၺႃးသႂ်ႇ ပုတိ ပင်ႇၵ မရၼ ပေႃးၼႆၸိုင် ႁႂ်ႈတၢင်ႇၸိုဝ်ႈဢထိပတိ တၢင်ႇၸိုဝ်ႈဢထုၼ်း တၢင်ႇၸိုဝ်ႈဢသိူၵ်ႈ တၢင်ႇၸိုဝ်ႈရႃႇၸႃႇ။ ပေႃးတၢင်ႇၸိုဝ်ႈဢထိပတိ ပဵၼ်ၵူၼ်းမီးပႃႇရမီႇ မီးဢမ်းၼၢတ်ႈ။ ပေႃးတၢင်ႇၸိုဝ်ႈဢထုၼ်း ပဵၼ်ၵူၼ်းဢသၢၵ်ႈယၢဝ်း ႁဵတ်းသင်ၵေႃႈဢွင်ႇမၢၼ် ၼႃႈၵၢၼ်ၶိုၼ်ႈယႂ်ႇႁိူဝ်ႈႁိူင်း။ ပေႃးတၢင်ႇၸိုဝ်ႈဢသိူၵ်ႈ ပဵၼ်ၵူၼ်းယူႇလီၵိၼ်ဝၢၼ် ၶျၢမ်းသႃႇ တူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ပဵၼ်သထေး။ ပေႃးတၢင်ႇၸိုဝ်ႈရႃႇၸႃႇ ပဵၼ်ၸဝ်ႈပဵၼ်ၶုၼ် ပဵၼ်ပေႃႈလဵင်ႉပိူၼ်ႈ ပဵၼ်မႄႈလဵင်ႉပိူၼ်ႈၼႃႇ။ ၼႆႉလူဝ်ႇတၢင်ႇၸိုဝ်ႈ လူဝ်ႇႁႂ်ႈမႅၼ်ႈမဵဝ်းမၼ်း။ တၢင်ႇၸိုဝ်ႈၼႆႉ ယႃႇပေၵႂႃႇတၢင်ႇတၢင်းတိၼ်တႃႉလႃႈ။ တၢင်ႇတၢင်းတိၼ်ၼႆႉ ႁႂ်ႈဝႄႈၼႃႇ၊ တီႈတိၼ်ၼႆႉ ယႃႇပေတၢင်ႇ။ တီႈတိၼ်ဢၼ်ဝႃႈ ပွင်ႇဝႃႈ ပႅင်ႇၵ မရၼ ပုတိၼႆႉ ပိူၼ်ႈဝႃႈတီႈတိၼ်။ ၸိုဝ်ႈၵေႃႉၼႆႉ ယႃႇပေတၢင်ႇလူင်းၼႃႇ၊ ႁႂ်ႈတၢင်ႇၶိုၼ်ႈ တၢင်ႇၶိုၼ်ႈတၢင်းၼိူဝ်။ ၶႂ်ႈၵိူတ်ႇတီႈလႂ်ၵေႃႈၵိူတ်ႇဢႃႈ၊ ၶႂ်ႈၵိူတ်ႇတီႈလႂ်ၵိူတ်ႇ။ ပေႃးၵိူတ်ႇယဝ်ႉၵေႃႈ ပဵၼ်လူၺ်ႈ ၵိူတ်ႇမႃးၼႃႇ မၼ်းမီးလႄႈ ဝၼ်းၵိူတ်ႇၼႆႉ ပီၵိူတ်ႇဝၼ်းၵိူတ်ႇၼႆႉ မၼ်းမီးလႄႈ။ ပေႃးၵိူတ်ႇမႃးၵေႃႈ ၵႃႈလႆႈၶၢမ်ႇ တေႃႇၸူဝ်ႈသၢၵ်ႈဢႃႈ။ ပေႃးလီၵေႃႈ ၸၢမ်ႇၽွၼ်းလီ၊ ပေႃးႁၢႆႉၵေႃႈ ၶၢမ်ႇၽွၼ်းႁၢႆႉ။ ၵူၺ်းၵႃႈ လၢႆးၵႄႈမၼ်းၼႆႉ ပေႃးၽႂ်ၵိူတ်ႇပႅင်ႇၵ ပေႃးၽႂ်ၵိူတ်ႇမရၼ ပေႃးၽႂ်ၵိူတ်ႇပုတိ ၵေႃႈယႃႇပေတၢင်ႇၸိုဝ်ႈၸွမ်းလုၵ်ႈဝၼ်းလႃးလႃး၊ ႁႂ်ႈၶိုၼ်ႈမိူဝ်းတၢင်ႇဢထိပတိ။ ၵႂၢမ်းမၢၼ်ႈၼႆႉ ပိူၼ်ႈဝႃႈ ပေႇတိၼ်ႇဢပ မႁႃႇဢၶျူၵ်ႉ ၼႆဝႃႈ တွင်းဝႆႉလႃႈ။ ပေႇတိၼ်ႇဢပ မႁႃႇဢၶျုၵ်ႉ။ ၵႂၢမ်းတႆးႁဝ်းဝႃႈ မႁႃႇပုၵ်ႉတႅင်ႇၼႆႉ ပဵၼ်ငဝ်ႈမၼ်းၶႃႈ၊ မႁႃႇပုၵ်ႉတႅင်ႇၼႆႉ ပဵၼ်လၵ်းမၼ်းၶႃႈ။ ၶႂ်ႈၵိူတ်ႇတီႈလႂ်ၵိူတ်ႇ ႁႂ်ႈဢဝ်မႁႃႇပုၵ်ႉတႅင်ႇဝႃႈၼႃႇ။ မႁႃႇပုၵ်ႉတႅင်ႇၼႆႉ ဢထိပတိႁဝ်းၼၼ်ႉ ၶႂ်ႈပဵၼ်တူဝ်သင်ၵေႃႈပဵၼ်ဢႃႈ၊ မၼ်းမႅၼ်ႈႁဝ်းတေႃႇၸူဝ်ႈသၢၵ်ႈဢႃႈ ဢထိပတိႁဝ်းၼၼ်ႉ။ ဢထုၼ်းၼၼ်ႉ ၶႂ်ႈပဵၼ်တူဝ်သင်ၵေႃႈပဵၼ်ဢႃႈ၊ မၼ်းမႅၼ်ႈႁဝ်းတေႃႇၸူဝ်ႈသၢၵ်ႈဢႃႈ။ ဢသိူၵ်ႈၼၼ်ႉ ၶႂ်ႈပဵၼ်တူဝ်သင်ၵေႃႈပဵၼ်ဢႃႈ၊ မၼ်းမႅၼ်ႈႁဝ်းတေႃႇၸူဝ်ႈသၢၵ်ႈဢႃႈ။ ရႃႇၸႃႇ မၼ်းမႅၼ်ႈႁဝ်းတေႃႇၸူဝ်ႈသၢၵ်ႈဢႃႈ၊ ၶႂ်ႈပဵၼ်တူဝ်သင်ပဵၼ်။ ၵွပ်ႈပိူဝ်ႈဝႃႈ ႁဝ်းၵိူတ်ႇၺႃးၼႂ်းမႁႃႇပုၵ်ႉတႅင်ႇ ပီၼၼ်ႉလႄႈ ၽႂ်လႂ်ၵိူတ်ႇ ၶႂ်ႈၵိူတ်ႇတီႈလႂ်ၵေႃႈၵိူတ်ႇဢႃႈ၊ ဢဝ်ဢထိပတိ ဢဝ်ဢထုၼ်း ဢဝ်ဢသိူၵ်ႈ ဢဝ်ရႃႇၸႃႇ မႃးတင်ႈၸိုဝ်ႈၶႃႈ။ ၼႆၶႃႈ။ ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈမၢၵ်ႈႁႂ်ႈမီး ႁႂ်ႈၵျေႃႇႁႂ်ႈသိူဝ်း ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း ၽဝၸၢတ်ႈပဵၼ်ၵူၼ်း။ ၵေႃႈတၢင်ႇၸိုဝ်ႈၼႆႉ ဢၼ် ပေႃးယႃႇပေတၢင်ႇ ဢၼ်ၸိုဝ်ႈတီႈဢမ်ႇလီၼၼ်ႉၼႃႇ၊ ၸိုဝ်ႈဢၼ်ဢမ်ႇလီၼၼ်ႉ ယႃႇပေတၢင်ႇ။ မၢင်ၵေႃႉတၢင်ႇၸိုဝ်ႈပၼ်လုၵ်ႈဢွၼ်ႇၼႆႉ ဢၢႆႈၼုၼႃႇ၊ ဢၢႆႈၼုၼႆႉ မၼ်းလီၶႃႈ ဢၢႆႈၼုၼႆႉၼႃႇ။ ပေႃးဝႃႈ ဢထိပ်ႉပႄႇမၼ်း ၼုၼႆႉ ၼႂ်းၵႂၢမ်းတႆးႁဝ်းၼႆႉ ၼုၼႆႉ ဢမ်ႇမီးသေမဵဝ်းဢႃႈၼႃႇ၊ ၼုၼႆႉ ဢမ်ႇမီးသေမဵဝ်းဢႃႈ။ မၼ်းပွင်ႇဝႃႈႁင်ဢႃႈ ၼုၼႆႉ မၼ်းမီးတီႈပွင်ႇၶႃႈ၊ ယႃႇပေတၢင်ႇ ဢေးၼု ဢၢႆႈၼုၼႆႉ ယႃႇပေတၢင်ႇၼႃႇ။ ႁဝ်းလၢတ်ႈၼႄၵႃႈ ပုင်ႇတႅၵ်ႈမၼ်းၵႃႈ။ ႁႂ်ႈၸိုဝ်ႈၵူၼ်းၼႆႉ ႁႂ်ႈမီးဢထိပ်ႉပႄႇၼႃႇ၊ ၸိုဝ်ႈၵူၼ်းၼႆႉ ႁႂ်ႈမီးဢထိပ်ႉပႄႇ။ ပေႃးမီးဢထိပ်ႉပႄႇၵေႃႈ ပဵၼ်မင်ႇၵလႃႇလီဢႃႈၼႃႇ၊ ပဵၼ်မင်ႇၵလႃႇလီ။ သူၸဝ်ႈ ၸႂ်ႉသတိပိင်ႇၺႃႇထွမ်ႇတႄႉလႃႈ၊ မႆႉဢၼ်ပိူၼ်ႈဢဝ်မႃးႁဵတ်း ပေႃးၶိုၼ်ႈႁိူၼ်းမႂ်ႇၼၼ်ႉၼႃႇ၊ ပေႃးၶိုၼ်ႈႁေႃမႂ်ႇ ႁိူၼ်းမႂ်ႇ ၶိုၼ်ႈၵျွင်းမႂ်ႇၼႆႉ ပိူၼ်ႈၵေႃႈဢဝ်မႆႉဢၼ်ၸိုဝ်ႈသဵင်လီ ဢမ်ႇၸႂ်ႈ။ မႆႉႁင်ဢႃႈ ပိူၼ်ႈဢဝ်မႃး မၢင်းၶေ ထူဝ်ႇႁႄႉ မႆႉၵၢင်း မႆႉၵမ်ႉၵေႃႇ မႆႉႁၵ်ႉ မႆႉၸူမ်းႁိုင် မႆႉပဝ်း ပိူၼ်ႈဢဝ်ၸိူင်ႉၼႆ ဢမ်ႇၸႂ်ႈႁႃႉ။ ၵွပ်ႈပိူဝ်ႈၸိုဝ်ႈလီ ဢမ်ႇၸႂ်ႈႁႃႉ။ မႆႉၵၢင်း ၼႆၵေႃႈ ၽေးၵၢင်းၼၼ်ႉၼႃႇ၊ ထူဝ်ႇႁႄႉ ၼႆၵေႃႈ ႁႄႉၽေးၼၼ်ႉၼႃႇ၊ မၢင်းၶေ ၼႆၵေႃႈ ၶေၽေးၼၼ်ႉၼႃႇ။ မၢင်းၶေၼႆႉသမ်ႉ ဝႂ်သမ်ႉ မိူၼ်ၸိူင်ႉလႅဝ်းၼႃႇ ပၢႆလမ်လႅမ်ႁေၼေႃႈ။ ထူဝ်ႇႁႄႉ မၢင်းၶေ မႆႉၵၢင်း မႆႉၵမ်ႉၵေႃႇ၊ ၵမ်ႉၵေႃႇ ဝႃႈၵေႃႈ ပိူၼ်ႈႁႂ်ႈၵေႃႇၶိုၼ်ႈ ၵေႃႇၶိုၼ်ႈၼႃႇ မႆႉၵမ်ႉၵေႃႇ။ ၵမ်း ထၢမ်ထုရၵမ်း။ ဢႆႈယႃႇ ၼိုင်ႈ သွင် သၢမ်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 ။ သႃႇထုၶႃႈ သႃႇထု သႃႇထု။ ပုတ်ႉထင်ႇ ပူႇၸေႇမိ သႃႇထု။ ထမ်ႇမင်ႇ ပူႇၸေႇမိ သႃႇထု။ သင်ႇၶင်ႇ ပူႇၸေႇမိ သႃႇထု။ ၼမေႃး တသ်ႉသ ၽၵဝတႃႇ ရႁတႃႇ သမ္မႃႇသမ္ပုတ်ႉထသ်ႉသ။ ၼမေႃး တသ်ႉသ ၽၵဝတႃႇ ရႁတႃႇ သမ္မႃႇသမ္ပုတ်ႉထသ်ႉသ။ ၼမေႃး တသ်ႉသ ၽၵဝတႃႇ ရႁတႃႇ သမ္မႃႇသမ္ပုတ်ႉထသ်ႉသ။ ဢထိတ်ႉထၢၼ်ႇ ဢထိတ်ႉထၢၼ်ႇ ၶႃႈၶႃႈ ၶႃႈ သင်ႇၶႃႇ တုသင်ႇၶႃႇ ၽြႃးပဵၼ်ၸဝ်ႈမျၢတ်ႈ တုသင်ႇၶႃႇ ၽြႃးမျၢတ်ႈ တြႃးလႄႈ သင်ႇၶႃႇမျၢတ်ႈ ပၸ်ႉၸေၵပုတ်ႉထ ရႁၼ်းတႃႇ ၵူႈၸဝ်ႈၵူႈတူၼ် ၵူႈမုၼ်ၵူႈပႃး ၸဝ်ႈဢုပၵုတ်ႈ ၸဝ်ႈသူရိ ၸဝ်ႈသင်ႇၶႃႇ ဢၼ်ပဵၼ်ပေႃႈလႄႈမႄႈ ၵဝ်ၶႃႈသွင်ပႃး ၶုဝႃးသြႃႇတင်းသဵင်ႈ ၺႃႇတိၵႃႇမိတ်ႈသူၺ်ႇတင်းသဵင်ႈ ၽိၼ်းႁူမ်ႈၽၵ်းတၢင်ႇၵၼ်တြႃးတင်းသဵင်ႈ ၽေးၶဵင်ႇၵတ်းၵၢင် ႁႂ်ႈမၢၵ်ႈမီးလီပဵၼ်သေၵမ်း ႁႂ်ႈလွတ်ႈၵၢင်ၼမ် ၸႂ်သိုပ်ႇယူႇသေၵမ်း ႁႂ်ႈလွတ်ႈၵၢင်ၼမ် ၸႂ်သိုပ်ႇယူႇသေၵမ်း ႁႂ်ႈယူႇလွင်ႈလႆႈၼိုင်လုမ်းလႃး ၸူဝ်ႈၸႂ်ဢဝ်လႆႈပဵၼ်သေၵမ်း ယွၼ်းတီႈၵူႈၵေႃႉတီႈၵဝ် ၸိူဝ်းၼႆႉ ဢၼ်လုင်းသြႃႇလၢတ်ႈဝႃႈ ပေႇတိၼ်ႇဢပႃႉ မႁႃႇဢၶျူၵ်ႉ ဢၼ်ဝႃႈၼၼ်ႉ ပေႇတိၼ်ႇဢပႃႉ ပေႇတၢင်ႇ ၵူႈမဵဝ်းၵူႈမဵဝ်းၼႆႉ ပေႇတၢင်ႇၼႆႉ မၼ်းပဵၼ်ၵိင်ႇမၼ်း မၼ်းပဵၼ်ဝႂ်မၼ်း မၼ်းပဵၼ်ယွတ်ႈမၼ်းၵူၺ်း မၼ်းလမ်ႇလွင်ႈၶႃႈ။ ပေႇတၢင်ႇ ဢၼ်ဝႃႈ ပေႇတိၼ်ႇဢပႃႉ ဢၼ်ဝႃႈၼႃႇ မၼ်းၸိူင်ႉ ပေႇတၢင်ႇဝႂ်မႆႉႁႃႉ ပေႇတၢင်ႇၽၢႆႉႁႃႉ ပေႇတၢင်ႇတူၺ်းလၢႆးမိုဝ်းႁႃႉ ပေႇတၢင်ႇတူၺ်းလိူၼ် တူၺ်းလၢဝ် တူၺ်း 12 ရႃႇသီႇႁႃႉ ၸိူဝ်းၼၼ်ႉ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ တၢင်းၼွၵ်ႈမၼ်း။ ပေႃးပဵၼ်ၵူၼ်းၵေႃႈ ပဵၼ်သိူဝ်ႈၼႃႇ ပဵၼ်ၶူၼ်ႁူဝ် ယူႇၽၢႆႇၼွၵ်ႈ ပဵၼ်မၢၼ်ႇတႃ ယူႇၽၢႆႇၼွၵ်ႈ။ ပေႃးပဵၼ်တူၼ်ႈမႆႉၵေႃႈ ပဵၼ်ဝႂ်မၼ်း ၵိင်ႇမၼ်း ၵၢၼ်ႈမၼ်း မၼ်းပဵၼ်ဢၼ်တီႈဢမ်ႇလမ်ႇလွင်ႈ။ တူၼ်ႈမႆႉၼႆႉ လမ်ႇလွင်ႈတီႈလႂ်ၼႆ မၼ်းလမ်ႇလွင်ႈတီႈႁၢၵ်ႈမၼ်း ႁူဝ်မၼ်း လွၼ်ႉမၼ်း ၵႅၼ်ႇမၼ်းၶႃႈ။ ၼၼ်ႉၶႃႈ လမ်ႇလွင်ႈ။ ပေႃးပဵၼ်ၵူၼ်းႁဝ်းၼႃႇ လမ်ႇလွင်ႈၵေႃႈလႂ်ၼႆ လုပ်ႇမၼ်းၶႃႈ လုပ်ႇမၼ်း ဢဵၼ်မၼ်းၼႃႇ မၢၵ်ႇႁူဝ်ၸႂ်မၼ်းၶႃႈ လိူတ်ႈမၼ်းၶႃႈ ၼႆႉဢႃႇ လမ်ႇလွင်ႈ။ ဢၼ်လမ်ႇလွင်ႈၼႆႉ ၼႂ်းတူဝ်ၶိင်းၵူၼ်းၼႆႉ မီးမၢၵ်ႇႁူဝ်ၸႂ် လုပ်ႇ လိူတ်ႈ ဢဵၼ် မီးၸိူင်ႉၼႆ ၸင်ႇၵွႆႈတူင်ႉလႆႈ။ ၼႂ်းပေႇတၢင်ႇၼႆႉၵေႃႈ ပေႇတၢင်ႇဢၼ်လမ်ႇလွင်ႈလိူဝ်ပိူၼ်ႈၼႆႉ ပဵၼ်မႁႃႇပုၵ်ႉတႅင်ႇၶႃႈဢေႃႈ။ ပေႃးတေပဵၼ်သြႃႇၼႆႉ လူဝ်ႇပေႉမႁႃႇပုၵ်ႉတႅင်ႇၼႃႇ။ ပေႃးပေႉမႁႃႇပုၵ်ႉတႅင်ႇၵေႃႈ ပဵၼ်သြႃႇလႆႈယဝ်ႉၶႃႈ။ ဢၼ်ဝႃႈ သုင်းတၢၼ်ႇပေႃႇၼဵၵ်းဝႃႈ ဢင်ႇၵဝိၵ်ႉၸႃႇ ပေႇတဝိၵ်ႉၸႃႇ လၵ်ႉၶၼႃႇဝိၵ်ႉၸႃႇ ၽၢႆႉဝိၵ်ႉၸႃႇ ပေႇတၢင်ႇၵႃႇလႃး မႂ်မႆႉ ပေႇတၢင်ႇၵႃႇလႃး မၢၵ်ႇဝႄႈ ပေႇတၢင်ႇၵႃႇလႃး ၵူႈလွင်ႈလွင်ႈ ၵူႈမဵဝ်းမဵဝ်းၼၼ်ႉ မၼ်းပဵၼ်တၢင်းၼွၵ်ႈမၼ်း။ လွၼ်ႉၵႅၼ်ႇ ပုၼ်ႈတႃႇၸႂ်ႉတိုဝ်းလႆႈတႄႉတႄႉၸမ်ႉ လူဝ်ႇလႆႈႁူႉမႁႃႇပုၵ်ႉတႅင်ႇၶႃႈ။ ပေႃးႁူႉမႁႃႇပုၵ်ႉတႅင်ႇၼႆႉ ႁူႉတႄႉတႄႉ ၸႅင်ႈလႅင်းတႄႉတႄႉ မႁႃႇပုၵ်ႉတႅင်ႇ။ ပေႃးၸိူင်ႉၼၼ် ၸဝ်ႈၵဝ်ႇၵေႃႈ ႁဵတ်းသြႃႇလႆႈၶႃႈ။ တႃႇတေၵႄႈႁႂ်ႈၵူၼ်းၵေႃႉၼိုင်ႈလႄႈ ၵၢမ်ႇၸတႃႇမၼ်းႁၢႆႉ ႁႂ်ႈလီၶိုၼ်ႈ ၵေႃႈတူၺ်းၼႂ်းမႁႃႇပုၵ်ႉတႅင်ႇ။ လူဝ်ႇလႆႈသွင်ႇသင် ႁႂ်ႈထွၵ်ႈမၼ်း ႁႂ်ႈမျွၵ်ႈမၼ်း ၼႆၵေႃႈတူၺ်းၼႂ်းမႁႃႇပုၵ်ႉတႅင်ႇ။ လူဝ်ႇလႆႈၵႃႉၶၢႆသင် ႁႂ်ႈမၼ်းပဵၼ်ၵူၼ်းမၢၵ်ႈၵူၼ်းမီး ႁႂ်ႈပဵၼ်သထေး ၵေႃႈတူၺ်းၼႂ်းမႁႃႇပုၵ်ႉတႅင်ႇ။ လူဝ်ႇလႆႈဢဝ်မေး ဝၼ်းလႂ်ဢႃႇ မႃးထွၵ်ႈႁဝ်း ၼႆၵေႃႈတူၺ်းၼႂ်းမႁႃႇပုၵ်ႉတႅင်ႇ။ လူဝ်ႇလႆႈဢဝ်ၽူဝ်ဢဝ်မေး ၵေႃႉလႂ်မႃးပဵၼ် ၼႃႈႁိူၼ်းၸွမ်းႁဝ်းလႄႈ ပဵၼ်သထေး ပဵၼ်ၵူၼ်းမီးဢသၢၵ်ႈယိုၼ်းယၢဝ်းၸွမ်းၵၼ် ႁၵ်ႉၵၼ်တေႃႇၸူဝ်ႈတေႃႇပၢၼ် လီတေႃႇထဝ်ႈ ႁူဝ်ႁွၵ်ႇႁူဝ်သႃး ငႃးသွၼ်ႇႁူမ်ႈၵၼ်လႆႈ ၵေႃႈယူႇၼႂ်းမႁႃႇပုၵ်ႉတႅင်ႇ။ ပွင်ၵၢၼ်ၵႃႉၶၢႆ ႁဵတ်းၵၢၼ်မၢၵ်ႈမီး မႅၼ်ႈႁႃႉဢမ်ႇမႅၼ်ႈ လီႁႃႉဢမ်ႇလီ ၶိုၼ်ႈယႂ်ႇႁႃႉဢမ်ႇၶိုၼ်ႈယႂ်ႇ ႁိူဝ်ႈႁိူင်းႁႃႉဢမ်ႇၶိုၼ်ႈႁိူဝ်ႈႁိူင်း တေသုမ်းႁႃႉတေမျၢတ်ႈ ၵေႃႈယူႇၼႂ်းမႁႃႇပုၵ်ႉတႅင်ႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃႈမႄႈပီႈၼွင်ႉၶဝ် ၼမ်ႇပၢတ်ႈၼိုင်ႈ ဢၼ်လူဝ်ႇႁူႉတႄႉတႄႉ လူဝ်ႇလႆႈႁူႉပွင်ႇၸႅင်ႈလႅင်းၸႂ်တႄႉတႄႉ ၼႂ်းမႁႃႇပုၵ်ႉတႅင်ႇၶႃႈဢေႃႈ။ ပေႃးၵိူတ်ႇမႃး လူဝ်ႇလႆႈတၢင်ႇၸိုဝ်ႈဝႃႈႁိုဝ်ၼႆၼႆႉ တူၺ်းၼႂ်းမႁႃႇပုၵ်ႉတႅင်ႇၵမ်းလဵဝ်။ ယႃႇပေၵႂႃႇတူၺ်း ပေႇတဝိၵ်ႉၸႃႇ ဢင်ႇၵဝိၵ်ႉၸႃႇ ပႅတ်ႇဢၵ်ႉၶႃႇ ၸိူဝ်းၼၼ်ႉ ယႃႇပေတူၺ်း မၼ်းပဵၼ်ဢၼ်တၢင်းၼွၵ်ႈၶႃႈ။ ဢၼ်လမ်ႇလွင်ႈ လူဝ်ႇလႆႈႁူႉဝႃႈ မႁႃႇပုၵ်ႉတႅင်ႇ ဢထိပတိမၼ်းပဵၼ်သင်၊ ဢထုၼ်းမၼ်းပဵၼ်သင်၊ ဢသိူၵ်ႈမၼ်းပဵၼ်သင်၊ ရႃႇၸႃႇပဵၼ်သင်ၼႆ။ ရႃႇၸႃႇၼႆႉ ပွင်ႇဝႃႈၶုၼ်ၶႃႈ၊ ဢသိူၵ်ႈၼႆႉ ပွင်ႇဝႃႈသထေးၶႃႈ၊ ဢထုၼ်းၼႆႉ ပွင်ႇဝႃႈဢွင်ႇမႅင်ႇၵူႈမဵဝ်းၶႃႈ၊ ဢထိပတိၼႆႉ မီးပႃႇရမီႇ မီးဢမ်းၼၢတ်ႈၶႃႈ။ လူဝ်ႇလႆႈႁူႉၸိူင်ႉၼႆၶႃႈ။ ပေႃးႁူႉဝႃႈ ၸင်ႇၵွႆႈတၢင်ႇၸိုဝ်ႈၶဝ် တၢင်ႇၸိုဝ်ႈၵူၼ်းၵေႃႉၼၼ်ႉလႆႈ။ ႁဝ်းၶႃႈၵႂႃႇႁၼ်ၵူၼ်းမၢင်ၵေႃႉၼႆႉ ႁဵၼ်းသုင်ၵႄႈ ပိင်ႇၺႃႇၶဝ်ၼႆႉ ၸၼ်ႉသုင်ၵႄႈ ၵူၺ်းၵႃႈ ၶဝ်ဢမ်ႇၶိုၼ်ႈယႂ်ႇႁႂ်ႈပွၵ်ႈ၊ ၶဝ်ဢမ်ႇပဵၼ်သထေးႁႂ်ႈပွၵ်ႈ။ ၵွပ်ႈပိူဝ်ႈဝႃႈ ၵူၼ်းၸိူဝ်းၼႆႉၼႆႉ ပိင်ႇၺႃႇၶဝ်ယႂ်ႇ ၵူၺ်းၵႃႈ ၸိုဝ်ႈၶဝ်သမ်ႉတၢင်ႇၽိတ်းဝႆႉၼႃႇ။ ၶဝ်ၵေႃႈလႄႈ ပဵၼ်ၵူၼ်းဢၼ်မီးပိင်ႇၺႃႇ သမ်ႉၵႂႃႇပဵၼ်ၶႃႈပိူၼ်ႈ။ မီးပိင်ႇၺႃႇယႂ်ႇ သမ်ႉလႆႈပဵၼ်ၶႃႈပိူၼ်ႈ၊ သမ်ႉလႆႈပဵၼ်တပႄးပိူၼ်ႈ၊ သမ်ႉလႆႈပဵၼ်ၸရေးပိူၼ်ႈ၊ ပဵၼ်ၽူႈမၢႆပိူၼ်ႈ။ ႁဵတ်းသင်ၶႃႈလႃႇၼႃႇ၊ ယွၼ်ႉဝႃႈ ၸိုဝ်ႈၶဝ်ၼႆႉ တၢင်ႇဝႆႉတီႈၽႃႇတိၼ်ၶဝ်ၼႃႇ။ ၸိုဝ်ႈၼႆႉ ပေႃးတၢင်ႇတီႈၽႃႇတိၼ် တၢင်ႇၼႂ်းဝၢင်းၶႃပေႃးၼႆ မၼ်းတၢင်ႇၽိတ်းဝႆႉၶႃႈ။ ပေႃးဝႃႈတၢင်ႇၸိုဝ်ႈၼႆႉ လူဝ်ႇလႆႈတၢင်ႇဢထုၼ်း တၢင်ႇဢထိပတိ မီးဢမ်ႇၼၢတ်ႈ မီးပႃႇရမီႇ၊ တၢင်ႇဢထုၼ်း ဢွင်ႇမႅင်ႇၵူႈမဵဝ်း၊ တၢင်ႇဢသိူၵ်ႈ ပဵၼ်သထေး၊ တၢင်ႇရႃႇၸႃႇ ရႃႇၸႃႇ ပဵၼ်ၸဝ်ႈပဵၼ်ၶုၼ် ပဵၼ်ပေႃႈလဵင်ႉပိူၼ်ႈ ပဵၼ်မႄႈလဵင်ႉပိူၼ်ႈ မၼ်းလူဝ်ႇၸိူင်ႉၼႆၶႃႈၼႃႈ။ ၼႆႉ ပေႃႈမႄႈပီႈၼွင်ႉၶဝ် ၵၢပ်ႈဝၢၼ်ႈပၢၼ်မိူင်းႁဝ်း ၵေႃႈ မိူဝ်ႈလဵဝ်ၼႆႉ လၢတ်ႈတေႃႇၵၼ်ၵေႃႈငၢႆႈ ႁဵတ်းၵေႃႉၵၼ်ၵေႃႈငၢႆႈ။ ဢၼ်ၵူၼ်းဢၼ်ႁူႉၸၵ်းလုင်းသြႃႇၵေႃႈ လုင်းသြႃႇတူၺ်း ၼႂ်းၾူၼ်းလုင်းသြႃႇၼႆႉ ၵူၼ်းတိတ်းတၢမ်းၼႃႈ မီးပဵၼ်လၢႆမိုၼ်ႇ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းၽွမ်ႉၵၼ်လႅၵ်ႈလၢႆႈ ၼင်ႇႁိုဝ်လႄႈ တူဝ်ၸဝ်ႈၵဝ်ႇ ၵူႈၵေႃႉ တေပဵၼ်သထေး တေပဵၼ်ၵူၼ်းမၢၵ်ႈၵူၼ်းမီး တေၶိုၼ်ႈယႂ်ႇမႂ်ႇသုင် ႁႂ်ႈလီသေဢွၼ်တၢင်းသေၵဝ်ႇၼၼ်ႉ ႁဝ်းၶႃႈ လူဝ်ႇလႆႈတိုၼ်ႇၼႃႈ ပွင်ႇၸႅင်ႈလႅင်းၸႂ် ႁင်းၽႂ်ႁင်းမၼ်း။ သင်ဝႃႈႁဵတ်းၽိတ်းၵေႃႈ ႁႂ်ႈၶိုၼ်း ႁူႉတူဝ်သေလႄႈ လႅၵ်ႈလၢႆႈ ယႃႇပေပႆတၢင်းၽိတ်းထႅင်ႈၼႃႈ။ ပေႃးဝႃႈလႆႈပႆတၢင်းၽိတ်းမႃးယဝ်ႉၼႆၵေႃႈ ႁႂ်ႈၵိုတ်းၵႃႈၼၼ်ႉၵမ်းလဵဝ် ယႃႇပေသိုပ်ႇၵႂႃႇထႅင်ႈဢႃႈ သဵၼ်ႈတၢင်းၽိတ်းၼၼ်ႉ။ ႁႂ်ႈၶိုၼ်း ပိၼ်ႇလႅၵ်ႈလၢႆႈသဵၼ်ႈတၢင်း ဢၼ်မၢၼ်ႇမႅၼ်ႈ ဢၼ်ၶိုၼ်ႈယႂ်ႇမႂ်ႇသုင်သေလႄႈ မႄးဢဝ်ႁင်းၽႂ်ႁင်းမၼ်း။ တႃႇတေမႄးလႆႈ ၵေႃႈယူႇတီႈတူဝ်ၸဝ်ႈၵဝ်ႇၶႃႈ။ ၵူၼ်းမိူင်းထႆးၼႆႉ ဢသၢၵ်ႈယႂ်ႇ ဢသၢၵ်ႈလဵၵ်ႉ ၵူၼ်းထဝ်ႈၵူၼ်းၼုမ်ႇ ၶဝ်တူၺ်းၵူႈၵေႃႉၶႃႈ။ တၢင်ႇၸိုဝ်ႈၼႆႉ ၸိုဝ်ႈၶႃႈၼႆႉ တွင်းမႅၼ်ႈၼႄႇ ၼႆႉ ၶဝ်တူၺ်းၵူႈၵေႃႉၶႃႈ ၵူၼ်းထႆးၼႆႉ ၸိုဝ်ႈၶႃႈၼႆႉ တွင်းမႅၼ်ႈၼႄႇ။ ပေႃးဝႃႈၸိုဝ်ႈၼႆႉ ဢမ်ႇမႅၼ်ႈၼႆ ၶဝ်လႅၵ်ႈၶႃႈ။ ၵူၼ်းထဝ်ႈၵေႃႈလႅၵ်ႈ ၵူၼ်းၼုမ်ႇၵေႃႈလႅၵ်ႈၶႃႈ ၶဝ်လႅၵ်ႈၼႃႈ။ မိူင်းထႆးၼႆႉ မၼ်းပဵၼ်မိူင်းၶိုတ်းၵၢပ်ႈၶိုတ်းပၢၼ် မိူင်းၶိုၼ်ႈယႂ်ႇမႂ်ႇသုင် မိူင်းပၢႆးမၢၵ်ႈမီးၵေႃႈလီ။ ၵမ်းၼႆႉ ပီႈၼွင်ႉထႆးၼႆႉ ပိူၼ်ႈလႅၵ်ႈၸိူင်ႉၼၼ် ၸိုဝ်ႈၶဝ်ၵေႃႈၶႅမ်ႉ ပဵၼ်မင်ႇၵလႃႇလီ။ ပေႃးႁဝ်းဝႃႈ ၸိုဝ်ႈတႆးႁဝ်းၼႆႉ ပေႃႈမႄႈႁဝ်းတၢင်ႇမႃးပၼ်ၼႃႈ ပေႃႈမႄႈႁဝ်းတၢင်ႇမႃးပၼ် မဵဝ်းလႂ်ၵေႃႈလီ သင်ဝႃႈမၼ်းမႅၼ်ႈၼႆၵေႃႈ သိုပ်ႇၸႂ်ႉၵႂႃႇ။ ပေႃးဝႃႈမၼ်းဢမ်ႇမႅၼ်ႈ ႁဝ်းၵေႃႈၵႂႃႇၸူးသြႃႇ ၵႂႃႇၸူးမုၼ်ၸဝ်ႈ လႅၵ်ႈၸိုဝ်ႈႁေ လႅၵ်ႈၸိုဝ်ႈၼႆႉ မၼ်းယၢပ်ႇၶႃႈ။ ႁွင်ႉၵူၼ်းထဝ်ႈၵူၼ်းၵႄႇ လဵင်ႉၶဝ်ႈႁေ သၢမ်ၵေႃႉ မတ်ႉမိုဝ်းပၼ်ႁေၵေႃႈ လႅၵ်ႈၸိုဝ်ႈလႆႈဢႃႈ။ ၽီႁူႉၵူၼ်းႁူႉဢႃႈ။ ဢမ်ႇၼၼ်ၵေႃႈ ၵႂႃႇၸူးမုၼ်ၸဝ်ႈ မုၼ်ၸဝ်ႈၼင်ႈၵျွင်း ၵႂႃႇယွၼ်းမုၼ်ၸဝ်ႈ တၢင်ႇပၼ်ၸိုဝ်ႈမႂ်ႇႁေ ဢဝ်ၽႅတ်ႈၼမ်ႉမၢၵ်ႇၶွၼ်ႁေ မတ်ႉမိုဝ်းႁေ ၵႃႈၼၼ်ႉ လွင်းသွမ်းႁေ ႁပ်ႉၽွၼ်းႁေ ယၢတ်ႇၼမ်ႉႁေ ၵေႃႈလႆႈဢႃႈ။ မၼ်းၵေႃႈဢမ်ႇလူဝ်ႇႁဵတ်းဝိထီးၼမ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ တႃႇတူဝ်ၸဝ်ႈၵဝ်ႇတေပူၼ်ႉၶီႈၶႃႈ ၶီႈၶႃႈၸဝ်ႈၵဝ်ႇၼႃႇ ဢမ်ႇၸႂ်ႈၶီႈၶႃႈပိူၼ်ႈၼႃႇ။ ႁႂ်ႈပူၼ်ႉၸၢတ်ႈၶီႈၶႃႈ တၢင်းတုၵ်ႉၶၸဝ်ႈၵဝ်ႇလႆႈၼၼ်ႉ ႁႂ်ႈၸဝ်ႈၵဝ်ႇၶိုၼ်းတူၺ်းၶိုၼ်းၸိုဝ်ႈၸဝ်ႈၵဝ်ႇ ဝႃႈၸိုဝ်ႈၸဝ်ႈၵဝ်ႇၼႆႉ ၸွင်ႇတၢင်ႇဢထိပတိယဝ်ႉႁႃႉ၊ ၸွင်ႇတၢင်ႇၺႃးဢထုၼ်းယဝ်ႉႁႃႉ၊ ၸွင်ႇတၢင်ႇၺႃးဢသိူၵ်ႈယဝ်ႉႁႃႉ၊ ၸွင်ႇတၢင်ႇၺႃးရႃႇၸႃႇယဝ်ႉႁႃႉ ၼႆ ႁႂ်ႈတူၺ်းယင်းၽႂ်မၼ်း။ ၵႂၢမ်းတႆးႁဝ်းသမ်ႉဝႃႈႁိုဝ်ၶႃႈလႃႇ လုင်းသြႃႇလၢတ်ႈၼၼ်ႉ ႁဝ်းဢမ်ႇႁူႉတီႈပွင်ႇမၼ်းၼႃႇ။ ပေႃးပိူၼ်ႈဝႃႈၸိူင်ႉၼႆ ႁဝ်းၵေႃႈတေလၢတ်ႈဝႃႈ ပေႃးတၢင်ႇဢထိပတိၼႆႉ မီးပႃႇရမီႇ မီးဢမ်ႇၼၢတ်ႈ မီးၽုင်းတၼ်းၶူဝ်းယႂ်ႇၶႃႈ၊ ၸိုဝ်ႈသဵင်လိုဝ်းလင် ၵႂႃႇတၢင်းလႂ်ၵေႃႈ ပိူၼ်ႈၼပ်ႉယမ်ၼပ်ႉထိုဝ်ၶႃႈ။ ပေႃးတၢင်ႇဢထိပတိၶႃႈၼႃႇ မီးၵူၼ်းယူႇသေႇ မီးၵူၼ်းႁၵ်ႉ မီးၵူၼ်းၼပ်ႉယမ်ၶႃႈ။ ပေႃးတၢင်ႇၸိုဝ်ႈသႂ်ႇဢထုၼ်းၸမ်ႉ ဢထုၼ်းဢၼ်ဝႃႈၼၼ်ႉ ဢွင်ႇမႅင်ႇၵူႈမဵဝ်းၶႃႈ၊ ႁဵတ်းသင်ၵေႃႈ ဢွင်ႇမႅင်ႇၵူႈမဵဝ်း၊ ၶိုၼ်ႈယႂ်ႇႁိူဝ်ႈႁိူင်းၵူႈမဵဝ်းၶႃႈ။ ပေႃးတၢင်ႇသႂ်ႇဢသိူၵ်ႈၸမ်ႉ ပဵၼ်သထေးၶႃႈ၊ ပဵၼ်ၵူၼ်းမၢၵ်ႈၵူၼ်းမီး၊ ဢမ်ႇတုၵ်ႉၶၶႃႈ။ ၵူၼ်းၵေႃႉၼႆႉ ႁဵတ်းၵၢၼ်ၵႃႈလႂ်ၵေႃႈ ဢမ်ႇတုၵ်ႉၶ၊ ႁဵတ်းႁႆႈၵေႃႈ ၶဝ်ႈလႆႈၼမ်၊ ႁဵတ်းသူၼ်ၵေႃႈ သူၼ်လႆႈၼမ်၊ ႁဵတ်းၼႃးၵေႃႈ ၼႃးလႆႈၶဝ်ႈၼမ်။ ၼႆၶႃႈ ၵူၼ်းၵိူတ်ႇ ပေႃးတၢင်ႇၸိုဝ်ႈလီ။ ပေႃးတၢင်ႇၸိုဝ်ႈရႃႇၸႃႇၸမ်ႉ ပဵၼ်ၶုၼ်ဢၼ်ဝႃႈၼၼ်ႉ မၼ်းၵျေႃႇမိူၼ်ၼင်ႇၶုၼ်ၼၼ်ႉၼႃႇ၊ ႁဵတ်းၵၢၼ်သင်ၵေႃႈ ဢမ်ႇတုၵ်ႉၶ၊ ၵူၺ်းၵႃႈ လႆႈၵိၼ်လႆႈလူႇ လႆႈငိုၼ်းငၢႆႈ ၼႆႉပိူၼ်ႈႁွင်ႉဝႃႈၶုၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ တၢင်ႇၸိုဝ်ႈၼႆႉ ႁႂ်ႈတၢင်ႇႁႂ်ႈမႅၼ်ႈမႅၼ်ႈ တူၺ်းႁင်းၽႂ်ႁင်းမၼ်းၼႃႇ။ တူၺ်းဢဝ် မႁႃႇပုတ်ႈတႅင်ႇၽႂ် မႁႃႇပုတ်ႈတႅင်ႇမၼ်း တူၺ်းႁင်းၵူၺ်း တူၺ်းဢဝ်ႁင်းၵူၺ်း ၽႂ်ၵူၺ်းမၼ်း လႄႈ ၵႄႈၶႆႁင်းၽႂ်ႁင်းမၼ်းၼႃႇ။ ယႃႇပေၶၢမ်ႇဝႃႈ တုၵ်ႉၶၵေႃႈယဝ်ႉ ပေႃႈမႄႈႁဝ်းတၢင်ႇပၼ်ၼေႃႈ ဢမ်ႇလႅၵ်ႈဢဝ်ၵႃႈၼႃႇ ယႃႇပေဝႃႈၸိူင်ႉၼၼ်။ ပေႃးဝႃႈၸိူင်ႉၼၼ်ၼႆ ဢသၢၵ်ႈၵူၼ်းႁဝ်းၼႆႉ သမ်ႉယူႇၵႃႈႁိုဝ်ၼႆ ယူႇ 80 ပီဢႃႈၸဝ်ႈ ယူႇ 80 ပီ။ တင်ႈတႄႇၵိူတ်ႇတေႃႇထိုင် 80 ပီၼႆႉ တေယူႇၵႂႃႇၸိူင်ႉၼႆၵူၺ်း။ ပေႃးပိူၼ်ႈမီးၵႃး ႁဝ်းၵေႃႈၶွႆ၊ ပေႃးပိူၼ်ႈမီးႁိူၼ်းၶႅမ်ႉၶႅမ်ႉ ႁဝ်းၵေႃႈၶွႆ၊ ပေႃးပိူၼ်ႈလႆႈၵႂႃႇလူႇၵႂႃႇတၢၼ်းယႂ်ႇတၢၼ်းလူင် ႁဝ်းၵေႃႈၶွႆ၊ ပေႃးပိူၼ်ႈလႆႈၵိၼ်ၵျေႃႇၵိၼ်လီ ႁဝ်းၵေႃႈၶွႆ။ ပေႃးႁဝ်းၵုမ်ႇၶွႆပိူၼ်ႈၸိူင်ႉၼၼ် ႁဝ်းၵေႃႈတေပဵၼ်ၵူၼ်း ဢမ်ႇတဵမ်ထူၼ်ႈ၊ ပိူၼ်ႈႁွင်ႉဝႃႈ ဢမ်ႇသူမ်ပုၼ်းဝႃႈ ဢမ်ႇတဵမ်ထူၼ်ႈ၊ လႆႈတၢင်းၶွႆၼႃႇ လႆႈၶွႆ။ ၵမ်းၼႆႉ ပဵၼ်ၵူၼ်းမီးၸုတ်ႇဢွၼ်ႇၼႃႇၶႃႈ ပေႃးၶွႆပိူၼ်ႈၼႆႉ ၶွႆယိူင်ႈယဵၼ်းၵွႆၼႆဝႃႈ ၶွႆယိူင်ႈယဵၼ်းၵွႆ ၶွႆ ယိူင်ႈ ယဝ်ႉၵေႃႈယဵၼ်း ယဝ်ႉၵေႃႈၵွႆ။ ဢၼ်ၼႆႉတႄႉ ဢထိပ်ႉပႄႇၵႂၢင်ႈၼႃႇ ဢမ်ႇသပ်းလႅင်းဢႃႈ။ ၵူၺ်းၵႃႈ ႁဝ်းၶႃႈယႃႇပေႁႂ်ႈလႆႈပဵၼ်ၵူၼ်းၶွႆပိူၼ်ႈ၊ ႁဝ်းၶႃႈၵေႃႈမႄးလႆႈလူး။ ပေႃႈႁဝ်းမႄႈႁဝ်းၶဝ်ၵေႃႈ ပဵၼ်ၽြႃးႁဝ်းၼႃႇၼေႃႈ၊ ပဵၼ်ၽြႃးႁဝ်း။ မိူဝ်ႈႁဝ်းၵိူတ်ႇၼၼ်ႉ ၵူၼ်းမိူဝ်ႈၵွၼ်ႇၼႆႉၼႃႇ ၵမ်ႈၽွင်ႈၼႆႉ ပေႃႈၵေႃႈဢမ်ႇမေႃလိၵ်ႈ မႄႈၵေႃႈဢမ်ႇမေႃလိၵ်ႈ။ ၵမ်ႈၽွင်ႈသမ်ႉ ၵိူတ်ႇၼႂ်းသူၼ် ၵိူတ်ႇၼႂ်းႁႆႈ ၵိူတ်ႇတီႈႁဝ်းၵႂႃႇႁဵတ်းၵၢၼ်၊ ဝၼ်းၵိူတ်ႇၵေႃႈဢမ်ႇလႆႈတႅမ်ႈဝႆႉ၊ ပီၵိူတ်ႇၵေႃႈဢမ်ႇလႆႈတႅမ်ႈဝႆႉ၊ ဢၶိင်ႇၵိူတ်ႇၵေႃႈဢမ်ႇလႆႈတႅမ်ႈဝႆႉ၊ သြႃႇဝုၼ်ႇၵေႃႈဢမ်ႇလႆႈႁႃ သြႃႇမႃႉၵေႃႈဢမ်ႇလႆႈႁႃ၊ မႄႈႁဝ်းၵိူတ်ႇႁဝ်းႁေ ၵဵပ်းႁင်းၵူၺ်း လုမ်းလႃးႁင်းၵူၺ်းႁေ မႄႈႁဝ်းၵေႃႈ လဵင်ႉႁဝ်း လဵင်ႉၼူမ်းႁေ ယႂ်ႇမႃး။ ထႃႈမီးၼွင်ႉထႅင်ႈလၢႆလၢႆၵေႃႉ ပေႃးႁိုင်မႃးၼႆ ပေႃးႁဝ်းၵေႃႈယႂ်ႇမႃး မႄႈ ၶႃႈဢသၢၵ်ႈလႆႈၵႃႈႁိုဝ်ၼႆ မႄႈႁဝ်းၼႆႉ ၵွပ်ႈပိူဝ်ႈလုၵ်ႈၼမ် မၼ်းၵေႃႈတေထၢမ်ဝႃႈ ဢိူဝ်ႈ သူၵိူတ်ႇမိူဝ်ႈလဵဝ်ၵၼ် တင်းၵေႃႉၼႆႉ တင်းၵေႃႉၼႆႉၼႃႇ ၵိူတ်ႇပီလဵဝ်ၵၼ်ဢႃႈ ၵႂႃႇထၢမ်ၵေႃႉၼၼ်ႉလူး။ ပေႃးဝႃႈၵၢမ်ႇလီၵေႃႈ သမ်ႉၺႃးၵူၼ်းၵိူတ်ႇၽၢၵ်ႈလဵဝ်ၵၼ်တႄႉ ထၢမ်ဢသၢၵ်ႈ ၵေႃႉၼၼ်ႉသမ်ႉပဵၼ်ၵူၼ်း လုၵ်ႈလၢၼ်သြႃႇ ပေႃးၸိူဝ်ႉၶိူဝ်းၶဝ်သမ်ႉ ပေႃႈထဝ်ႈၶဝ်ပဵၼ်သြႃႇ ပိူၼ်ႈသမ်ႉတႅမ်ႈဝႆႉမၢႆဝႆႉ ႁဝ်းၵေႃႈလႆႈၵႂႃႇထၢမ်ၵၼ်ၼၼ်ႉၼႆ ၶိုၼ်းမႃးဝႃႈ ဢိူဝ်ႈ ႁဝ်းၵိူတ်ႇပီလဵဝ်ၵၼ် ၼၼ်ႉၼႃႇ။ ပေႃးသင်ဝႃႈ ပေႃႈမႄႈႁဝ်းတၢင်ႇပၼ်ၸိုဝ်ႈႁဝ်း တူၵ်းတႂ်ႈၽၢတ်ႇတိၼ်ပိူၼ်ႈၼႆ ဢလူဝ်း ၶႃႈတွင်းမႃးၼႆႉ တင်ႈတႄႇၶႃႈတွင်းမႃးၼႆႉ ၶႃႈၼႆႉ ၶူဝ်းၵေႃႈဢမ်ႇလႆႈလီၸိူင်ႉပိူၼ်ႈ၊ ပိူၼ်ႈသႂ်ႇၶူဝ်းပဵၼ်သီႇႁႃႈၸုမ်ႇ၊ ၶႃႈၼႆႉမီးယူႇသွင်ၸုမ်ႇၵူၺ်း၊ ၶူဝ်းပိူၼ်ႈၼႆႉပဵၼ် 10 ၸုမ်ႇ၊ ၶႃႈၼႆႉမီးယူႇသွင်ၸုမ်ႇၵူၺ်း၊ ၶူဝ်းၵေႃႈဢမ်ႇလႆႈၼုင်ႈလိူင်ႇၸိူင်ႉပိူၼ်ႈ၊ ၵိၼ်ၵေႃႈဢမ်ႇလႆႈၵိၼ် ဢၼ်တၢင်းၵိၼ်ဢၼ်ပိူၼ်ႈၵိၼ်ဝႃႈ ဢၼ်ၼၼ်ႉဢၼ်ၼႆႉ ၶႃႈၵေႃႈဢမ်ႇယၢမ်ႈလႆႈၵိၼ်။ တၢင်းၵႂႃႇဢၼ်ပိူၼ်ႈလႆႈၵႂႃႇလႄႇႁွတ်ႈဝၢၼ်ႈတႂ်ႈမိူင်းၼိူဝ်ၵႂႃႇ ၵႃႈၼၼ်ႉၵႃႈၼႆႉ ၶႃႈၵေႃႈဢမ်ႇလႆႈလႄႇ။ ၸၢတ်ႈပၢၼ်ၶႃႈၼႆႉ ႁႅင်းလႄႈမၼ်း မိူၼ်ပိူၼ်ႈၼေႃႈၼႆ ပေႃးမႃးဝူၼ်ႉတူၺ်း ပေႃးမႃးဝူၼ်ႉတူၺ်း မၢင်ပွၵ်ႈ ႁဝ်းယႃႇပေၼႄးၵၢမ်ႇၼႃႇ၊ ႁဝ်းယႃႇပေၼႄးၵၢမ်ႇ။ ပိူၼ်ႈဝႃႈ ပေႃးၼႄးၵၢမ်ႇ ၵၢမ်ႇႁဝ်းပေႃးႁႆႈ။ ယွၼ်ႉပိူဝ်ႈ ဢၼ်ႁဝ်းတၢင်ႇၸိုဝ်ႈၼၼ်ႉ မၼ်းတူၵ်းဝႆႉတႂ်ႈၽၢတ်ႇတိၼ်လႄႈ ဢၵျၢမ်ႇႁဝ်းၼၼ်ႉ မၼ်းသမ်ရဵတ်ႉဢႃႈ။ ဢၵျၢမ်ႇႁဝ်းၼႆႉ မၼ်းၶတ်းၸႂ် တႄႇမၼ်းဢွင်ႇပၼ်ႁဝ်းလႆႈၼႆဝႃႈ။ ၵွပ်ႈပိူဝ်ႈဝႃႈ ၸိုဝ်ႈႁဝ်းၼၼ်ႉ တူၵ်းဝႆႉတႂ်ႈၽၢတ်ႇတိၼ်ၼႃႇ။ တႂ်ႈၽၢတ်ႇတိၼ်ၼႆႉ မီးသၢမ်တီႈၶႃႈ။ ၽၢတ်ႇတိၼ်ၼႆႉ ပိူၼ်ႈႁွင်ႉဝႃႈ ပုတိ။ ပုတိၼႆႉ ၵႂၢမ်းတႆးဝႃႈႁိုဝ်။ ပွင်ႇဝႃႈ ယုၵ်းယၵ်း ဢၼ်ပႅတ်ႈ ဢၼ်တူႇ ဢၼ်ၼဝ်ႈ ဢၼ်မဵၼ်ၶႃႈဢေႃႈ။ ပဵၼ်ထၢင်ၶီႈ ပဵၼ်ယုၵ်းယၵ်း ဢၼ်တူႇ ဢၼ်ၼဝ်ႈ ဢၼ်မဵၼ်ၼႆႉ ပိူၼ်ႈႁွင်ႉပုတိၶႃႈ။ ၵႂၢမ်းၼႂ်းပေႇတၢင်ႇၼႆႉ ပုတိၼႆႉ ဢၼ်တူႇ ဢၼ်ၼဝ်ႈ ဢၼ်မဵၼ်ၶႃႈ။ ပႅင်ႇၵႃႉၼၼ်ႉ သမ်ႉဝႃႈႁိုဝ် ၵႂၢမ်းတႆး ပႅင်ႇၵႃႉၼႆႉ ပွင်ႇဝႃႈ ပဵၼ်လူႉၶႃႈ၊ ပဵၼ်လူႉ ပဵၼ်လူႉ။ ပေႃးႁဵတ်းပဵၼ် ဢဝ်ၶိုၼ်းလူႉ၊ ပေႃးႁဵတ်းပဵၼ် ဢဝ်ၶိုၼ်းလူႉ၊ ပေႃးႁဵတ်းပဵၼ် ဢဝ်ၶိုၼ်းလူႉၼႆႉ ပႅင်ႇၵႃႉၼႆႉ ပိူၼ်ႈဝႃႈ ပဵၼ်လူႉ ပဵၼ်ဢဝ်လူႉ ပဵၼ်ဢဝ်လူႉ။ မရၼ သမ်ႉပွင်ႇဝႃႈႁိုဝ်၊ မရၼ သမ်ႉပွင်ႇဝႃႈ ၵႆႉပဵၼ်ယေႃးၵႃႇၶႃႈ၊ ၵႆႉပဵၼ်လွင်ႈလူႉလွင်ႈသုမ်းၶႃႈ၊ ၵႆႉပဵၼ်လွင်ႈၸဵပ်းလွင်ႈသႅပ်ႇႁေ ဢမ်ႇၼၼ်ၵေႃႈ မၢင်ၵေႃႉၵေႃႈ ၸၢင်ႈထိုင်တၢႆ ဢသၢၵ်ႈပွတ်း မၢင်ၵေႃႉၵေႃႈ ၺႃးသလႃႇလီ ၵုင်ႇသလႃႇၶျွတ်ႈ၊ မၢင်ၵေႃႉၵေႃႈ ၵုသူဝ်ႇၶျွတ်ႈ၊ မၢင်ၵေႃႉၵေႃႈ ဢီႈယႃႈၶျွတ်ႈ။ ပေႃးပဵၼ်ဢဝ်ၶိုၼ်းၶႅၼ်းႁေ ၵေႃႈၵႆႉပဵၼ် ၸိူင်ႉၼၼ်ၶႃႈၼႃႇ မရၼၼႆႉ။ ဢမ်ႇၸႂ်ႈဝႃႈတေတၢႆၵမ်းလဵဝ်တႄႉ ဢမ်ႇၸႂ်ႈၵေႃႈ မၢင်ၵေႃႉၵေႃႈတၢႆ မၢင်ၵေႃႉၵေႃႈဢမ်ႇတၢႆၶႃႈ။ မၢင်ၵေႃႉၵေႃႈ ဢီႈယႃႈၶျွတ်ႈ၊ မၢင်ၵေႃႉၵေႃႈ တၢင်းလီၶျွတ်ႈ၊ မၢင်ၵေႃႉၵေႃႈ သလႃႇၶျွတ်ႈ။ ၵူၼ်းႁဝ်းၶႃႈၼႆႉ ၵၢမ်ႇမီးၵူႈၵေႃႉၼႃႇ၊ ၵၢမ်ႇလီ ၸင်ႇၵွႆႈပဵၼ်ၵူၼ်းၶႃႈ။ ၵၢမ်ႇလီၵူႈၵေႃႉ ဢၼ်မႃးပဵၼ်ၵူၼ်းၼႆႉ၊ ၵုသူဝ်ႇလီၵူႈၵေႃႉ ပဵၼ်ၵူၼ်းၼႆႉၼႃႇ။ ၵူၼ်းၼႆႉ မီးၵုသူဝ်ႇလီၵူႈၵေႃႉ ၵၢမ်ႇလီၵူႈၵေႃႉ။ လႄႈ ၼမ်ႉၵတ်ႉၵေႃႈ မီးၵူႈၵေႃႉၶႃႈ။ ၼမ်ႉၵတ်ႉ ၵွင်ႉလႄႈၵွင်ႉၼႆႉ ဢမ်ႇမိူၼ်ၵၼ်ၶႃႈဢေႃႈ။ ၵွၵ်းႁူဝ်ၼိုင်ႈလုၵ်ႈ ပိင်ႇၺႃႇၼိုင်ႈမဵဝ်း မီးၵူႈၵေႃႉၶႃႈ။ ဢၼ်သူမေႃ ၶႃႈၵေႃႈဢမ်ႇမေႃ၊ ဢၼ်ၶႃႈမေႃ သူၵေႃႈဢမ်ႇမေႃ၊ မၼ်းဢမ်ႇမေႃမိူၼ်ၵၼ်ၶႃႈၼႃႇၼေႃႈ။ တၢင်းမေႃၼႆႉ မၼ်းဢမ်ႇမိူၼ်ၵၼ်ၼႃႇ။ ၼမ်ႉၵတ်ႉၽႂ် ၼမ်ႉၵတ်ႉမၼ်း မီးၵူႈၵေႃႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁႂ်ႈလီၼႆႉ ႁဝ်းလူဝ်ႇၶတ်းၸႂ်ဢဝ်ႁင်းၵူၺ်းၶႃႈ၊ ႁဝ်းလူဝ်ႇၶတ်းၸႂ်ႁင်းၵူၺ်း။ ထၢမ်ဝႃႈ ပေႃးသူၸဝ်ႈထၢမ်လုင်းသြႃႇၼႆ ဢသၢၵ်ႈ 31 ၵိူတ်ႇဝၼ်းသဝ် ပဵၼ်ၵူၼ်းယိင်း ၶႃႈၸိုဝ်ႈဝႃႈၼႆၶႃႈဢေႃႈ၊ တွင်းမႅၼ်ႈႁႃႉ ၸိုဝ်ႈၶႃႈၼႆႉၼႆ ၸၢမ်းထၢမ်မႃးတူၺ်းလႄႈ။ လုင်းသြႃႇသမ်ႉတေတွၵ်ႇႁႄလၢတ်ႈပၼ်သူဝႃႈ ၸိုဝ်ႈသူၼႆႉ ပေႃးပဵၼ်ပုတ်ႉတိၵေႃႈ တုၵ်ႉၶၼႃႇၼေႃႈ၊ တုၵ်ႉၶမႃးတႃႇသေႇဢႃႉ။ ပေႃးပဵၼ်ပႅင်ႇၵၵေႃႈဝႃႈ ပေႃးမီးဢဝ်ၶိုၼ်းသုမ်း၊ ပေႃးမီးဢဝ်ၶိုၼ်းသုမ်း၊ မီးၶမ်းဢဝ်ၶိုၼ်းလႆႈၶၢႆ၊ မီးၵႃးဢဝ်ၶိုၼ်းလႆႈၶၢႆ၊ မီးမေးၵေႃႈၶိုၼ်းလႆႈပႅတ်ႈ၊ မီးၽူဝ်ၵေႃႈၶိုၼ်းလႆႈပႅတ်ႈ။ ပေႃးပဵၼ်ပႅင်ႇၵၶမ်း ႁေႃးၸိူင်ႉၼၼ်။ ပေႃးပဵၼ်မရၼသမ်ႉ ပေႃးတၢင်ႇၸိုဝ်ႈၺႃးမရၼသမ်ႉ မၢင်ပွၵ်ႈၼႆႉၵေႃႈၸွမ်းၵၼ်၊ ပေႃးၵႂႃႇၶီႇၵႃးၼႆႉ ပေႃးၵႃးၵႂႃႇတမ်ၵၼ်ၼႆႉ ပိူၼ်ႈၼႆႉ ပိူၼ်ႈတမ်းၸဵပ်း ႁဝ်းသမ်ႉၸဵပ်းၼႃႇ။ ပေႃးႁဝ်းႁဵတ်းၽၵ်းၼႆႉ ၽႃႉၵႆႉတိူဝ်ႉ မိတ်ႈၵႆႉတိူဝ်ႉ၊ ပေႃးႁဝ်းၵႂႃႇလႅၼ်ႈၵႂႃႇသင်ၼႆႉ ပိူၼ်ႈဢမ်ႇလူမ်ႉ ႁဝ်းၵႆႉလူမ်ႉ ႁဵတ်းၼႆၶႃႈ။ ၼၼ်ႉၶႃႈ မရၼပျွင်းသူၺ်ႇထီးသွင်းၼႆႉ မႅၼ်ႈၶႃႈဢႃႈ။ ၵေႃႈဝႃႈ ၵူၼ်းၼႆႉ ပေႃးၵိူတ်ႇၺႃးမရၼ ပေႃးဝႃႈၵိူတ်ႇၺႃးမရၼ သမ်ႉပဵၼ်ဝၼ်းၸၼေႇၼႃႇ၊ ဢသၢၵ်ႈ 1 ၶူပ်ႇ 1 လိူၼ် ၸၢင်ႈတၢႆၶႃႈ။ ပေႃးဝႃႈဢမ်ႇတၢႆၵေႃႈ ဢသၢၵ်ႈ 10 ၶူပ်ႇ သမ်ႉၸၢင်ႈပဵၼ်ထႅင်ႈၵမ်းၼိုင်ႈ။ ပေႃးဝႃႈၸၢင်ႈပဵၼ်ၸၢင်ႈတၢႆ ပေႃးလွတ်ႈတၢင်းတၢႆ ၼႂ်းသၢမ်ပွၵ်ႈၼႆႉ 1 လိူၼ် 1 ၶူပ်ႇ လႄႈ 10 ၶူပ်ႇ။ သင်ဝႃႈတၢႆၵေႃႈတၢႆ၊ ပေႃးဢမ်ႇတၢႆၵေႃႈ ပေႃးပူၼ်ႉၸူဝ်ႈမရၼယဝ်ႉၼႆ လႆႈယူႇတႂ်ႈႁူမ်ႈၸွင်ႈၶမ်း လႆႈၶျၢမ်းသႃႇၵတ်းယဵၼ် လႆႈပဵၼ်ၵူၼ်းမၢၵ်ႈၵူၼ်းမီးၵေႃႈလႆႈ၊ လႆႈပဵၼ်ၸဝ်ႈပဵၼ်ၶုၼ်ၵေႃႈလႆႈ၊ လႆႈပဵၼ်ပေႃႈလဵင်ႉပိူၼ်ႈ မႄႈလဵင်ႉပိူၼ်ႈၵေႃႈလႆႈ။ ၵုသူဝ်ႇၵၢမ်ႇလီဢႃႉ ပေႃးပူၼ်ႉၸူဝ်ႈမရၼ ၼႆၶႃႈ။ မရၼပျွင်းသူၺ်ႇထီးသွင်း ဝႃႈပဵၼ်တီႈၵိူတ်ႇမၼ်းၶႃႈ။ ၵူၺ်းၵႃႈ ၸိုဝ်ႈၵူၼ်းႁဝ်းၼႆႉ ယႃႇပေၵႂႃႇတၢင်ႇၶႃႈၼႃႇ။ ပေႃးၵိူတ်ႇမရၼ ၸိုဝ်ႈၼႆႉ ၶိုၼ်းတၢင်ႇမရၼတႄႉ ပဵၼ်သထေးလႆႈယဝ်ႉၶႃႈယဝ်ႉ ၸၢတ်ႈၼႆႉ။ ပေႃးၵိူတ်ႇမရၼ ပႅင်ႇၵ ပုတ်ႉတိၼႆႉ ၸိုဝ်ႈၼႆႉ ႁႂ်ႈၵႂႃႇတၢင်ႇဢထိပတိ ဢထုၼ်း ဢသိူၵ်ႈ ရႃႇၸႃႇ ၸိူင်ႉၼႆၶႃႈဢေႃႈ။ တေလႆႈပဵၼ်ၵူၼ်းမၢၵ်ႈၵူၼ်းမီးၶႃႈ။ ၸိုဝ်ႈၼႆႉ လမ်ႇလွင်ႈၼႃႇၶႃႈ။ မၼ်းပဵၼ်ၼႃႇမပိင်ႇၺၢပ်ႈ၊ မၼ်းပဵၼ်ဢႃႇၼႃႇၸၵ်ႉ ထမ်ႇမၸၵ်ႉ တူဝ်ၸဝ်ႈၵဝ်ႇၵမ်းလဵဝ်။ ပေႃးၵဝ်ၶႃႈၼႆႉ ၸိုဝ်ႈဝႃႈမိူင်းလီၼႆ ၵူၼ်းလူင်ႁွင်ႉၶႃႈဝႃႈ လုင်းမိူင်းလီၼႆ ၶႃႈႁဝ်းၼႆႉ လႆႈလုၵ်ႉၸုၵ်းႁေလႄႈ ဝၢႆႇၼႃႈၸူး ႁေၵေႃႈ မႂ်ႇသုင်ၶႃႈ။ မိူဝ်ႈၶႃႈပဵၼ်လုၵ်ႈဢွၼ်ႇႁူင်းႁဵၼ်း မိူဝ်ႈၶႃႈတိုၵ်ႉပဵၼ်လုၵ်ႈဢွၼ်ႇ ဢသၢၵ်ႈ 9 ၶူပ်ႇ 10 ၶူပ်ႇ ပေႃးၵျွင်းသြႃႇႁွင်ႉဝႃႈ ၸၢႆးမိူင်းလီ ၶဝ်ၵေႃႈလႆႈလုၵ်ႉၸုၵ်း လုၵ်ႉၸုၵ်းၵွတ်ႇၵႆႇႁေၵေႃႈ မႃးၶႃႈ ၼႆႉ ၵျွင်းသြႃႇၼႆႉ ႁွင်ႉၸိုဝ်ႈၶႃႈ ၵူႈဝၼ်းၵူႈဝၼ်းဢႃႉ။ ပေႃးဝႃႈ 8 မူင်းၶိုၼ်ႈၵျွင်းၼႆႉ ပိူၼ်ႈႁွင်ႉၸိုဝ်ႈ ၸၢႆးမိူင်းလီ ၶႃႈၵေႃႈလႆႈလုၵ်ႉၸုၵ်း ဢဝ်မိုဝ်းႁဵတ်းၼႆႁေ မႃးယဝ်ႉၶႃႈ ၼႆႉ ၼေႃႈ မိုဝ်းႁဝ်းၼႆႉ တေႁဵတ်းၼႆဢမ်ႇလဵဝ် မႃးယဝ်ႉၶႃႈ ၼႆၶႃႈ ၼႆၶႃႈ။ ပိူၼ်ႈႁွင်ႉဝႃႈ ၼႃႇမပိင်ႇၺၢပ်ႈ ႁဵတ်းသင်လႄႈ ပဵၼ်ဢမ်ႇၼၢတ်ႈမၼ်းယႂ်ႇ ယႂ်ႇၼႃႇၶႃႈ။ ပေႃးဝႃႈပိူၼ်ႈႁွင်ႉၸိုဝ်ႈႁဝ်းၼႆ ႁဝ်းပေႃးသမ်ႉလႆႈ ႁူႉတူဝ်တင်းတူဝ်ႁေၵေႃႈ လုၵ်ႉၸုၵ်းႁေ တွပ်ႇၶိုၼ်းဝႃႈ မႃးယဝ်ႉၶႃႈ ၼႆၼႃႇ ၼႃႇ။ ၼၼ်ႉၶႃႈ ၸိုဝ်ႈၼႆႉ ၸင်ႇဝႃႈ ဢယေးယႂ်ႇၼႃႇ။ သူၸဝ်ႈ ပီႈၼွင်ႉ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ထွမ်ႇလၢႆးၵၢၼ်လုင်းသြႃႇယဝ်ႉ ၵႄႈၶႆႁင်းၵူၺ်းၽႂ်ၵူၺ်းမၼ်းၶႃႈ။ တူၺ်းဢဝ်ႁင်းၵူၺ်းၽႂ်ၵူၺ်းမၼ်း။ ၸိုဝ်ႈၸဝ်ႈၵဝ်ႇၼႆႉ ၸွင်ႇမၼ်းမႅၼ်ႈတင်းဝၼ်းၵိူတ်ႇၸဝ်ႈၵဝ်ႇ။ ယွၼ်ႉသင်လႄႈ ၸဝ်ႈၵဝ်ႇႁဵတ်းၵၢၼ်ႁႃငိုၼ်း ဢမ်ႇလႆႈငိုၼ်း။ ယွၼ်ႉသင်လႄႈ ႁဵတ်းသင်လႄႈ ဢသၢၵ်ႈၵႃႈၼႆႉၼိုင်ႈယဝ်ႉ ယင်းပႆႇၵျေႃႇလႃႈ ယင်းပႆႇပဵၼ်သထေးလႃႈ ယင်းမၢၵ်ႈမီးလႃႈ ယင်းတဵမ်ထူၼ်ႈလႃႈ ယင်းပဵင်းၸႂ်လႃႈ ဢီႈသင်ၵေႃႈ တိုတ်ႉႁူဝ်လုတ်ႈႁၢင် တိုတ်ႉႁူဝ်လုတ်ႈႁၢင်ယူႇလႃႈ။ ပေႃးပဵၼ်ၸိူင်ႉၼၼ်ၵေႃႈ သူၸဝ်ႈ ဢဝ်ဝၼ်းၵိူတ်ႇ ပီၵိူတ်ႇ လိူၼ်ၵိူတ်ႇသူၸဝ်ႈၼၼ်ႉ တွၵ်ႇဢဝ်ႁင်းၵူၺ်းၽႂ်ၵူၺ်းမၼ်း။ ဢဝ်ပီၵိူတ်ႇမႃးတင်ႈ ဢဝ် 7 ၵိၼ် ၼႃႈ၊ 7 1 7၊ 7 2 14၊ 7 3 21၊ 7 4 28၊ ၼပ်ႉၵႂႃႇၸိူင်ႉၼႆ ၼပ်ႉၵိၼ် ၼပ်ႉၵိၼ်တူၺ်း သၵ်ႉၵရဵတ်ႈၵိူတ်ႇၸဝ်ႈၵဝ်ႇၼၼ်ႉ ဢၼ်ၵိုတ်းမၼ်းၼၼ်ႉ ဢဝ်မႃးတင်ႈပဵၼ်ပႅင်ႇၵႃႉ ၼႃႈ။ ပေႃးတင်ႈဢဝ်ၵေႃႈ လဵပ်ႈၵႂႃႇၸိူင်ႉၼႆ ႁဵတ်းဢဝ်ၵေႃႈ တူၺ်းႁင်းၽႂ်ႁင်းမၼ်း။ သင်ဝႃႈဢမ်ႇမေႃတူၺ်း ၵေႃႈၸူးသြႃႇတူၺ်း၊ သြႃႇၵေႃႈမီးၵူႈမိူင်း မီးၵူႈတီႈ ၼေႃႈ။ ပေႃးယူႇၸမ်လုင်းသြႃႇမိူင်းလီ ၵေႃႈသိုပ်ႇၽူင်းမႃးထၢမ်လႆႈ။ လုင်းသြႃႇၵေႃႈ တေယွၼ်းၵုင်ႇသြႃႇ ၵႃႈတူၺ်းပၼ်သေ တေတူၺ်းပၼ်ယူႇၶႃႈ။ တၢင်ႇၵုင်ႇသြႃႇၵေႃႈ ငၢႆႈၼႃႇ တေႃႈလဵဝ်ၼႆႉ ၼႃႇ ငၢႆႈၼႃႇ။ ၵွပ်ႈပိူဝ်ႈဝႃႈ ၶိုတ်းၵၢပ်ႈ မိူဝ်ႈလဵဝ်ၼႆႉ မိူင်းၶိုတ်းၵၢပ်ႈ။ ပေႃးၶိုတ်းၵၢပ်ႈဢေႃႈ ဢီႈသင်ၵေႃႈ ငၢႆႈၵူႈမဵဝ်းဢႃႉ ၼႃႇ။ မိူင်းတႆးၼႆႉ တေၶိုၼ်ႈယႂ်ႇမႂ်ႇသုင်ဢႃႉ။ ပိူၼ်ႈဝႃႈ မိူင်းတႆးၼႆႉၼႃႇ ထႅင်ႈ 15 ပီၼႆႉ တေၵျႃႉလိူဝ်မိူင်းထႆး။ မိူင်းတႆးၼႆႉ ထႅင်ႈ 15 ပီၼႆႉ တေမၢၵ်ႈမီးလိူဝ်မိူင်းထႆး။ ၵူၼ်းမိူင်းၶႄႇ တေမႃးႁဵတ်းၵၢၼ်မိူင်းထႆး ဢေႃႈ ဢမ်ႇၸႂ်ႈ၊ ၵူၼ်းမိူင်းၶႄႇ တေမႃးႁဵတ်းၵၢၼ်မိူင်းတႆး၊ ၵူၼ်းမိူင်းတႆး ႁဵတ်းၵၢၼ်ၶိုၼ်းမိူင်းတႆး၊ ၵူၼ်းမိူင်းထႆး မိူဝ်းႁဵတ်းၵၢၼ်မိူင်းတႆးၵေႃႈတေမီး။ မိူင်းတႆးၼႆႉ ထႅင်ႈ 15 ပီၼႆႉ တေၶိုၼ်ႈယႂ်ႇမႂ်ႇသုင်ယဝ်ႉ။ တေပၢႆးမၢၵ်ႈမီး တေၵျႃႉလိူဝ်မိူင်းထႆးၵွၼ်ႇယဝ်ႉၼႆ ပိူၼ်ႈဝႃႈမႃး။ ပိူၼ်ႈဝႃႈမႃး 3 ပီ 4 ပီ 5 ပီ လုင်းသြႃႇၼႆႉ ယုမ်ႉဝႆႉဢႃႉ။ ထႅင်ႈ 15 ပီ မိူင်းတႆးႁဝ်းၼႆႉ တေၵျႃႉလိူဝ်မိူင်းထႆးဝႃႈ၊ ထႅင်ႈ 15 ပီၼႆႉ မိူင်းတႆးႁဝ်းၼႆႉ တေပဵၼ်မိူင်းသထေးလိူဝ်မိူင်းထႆးဝႃႈ၊ တေၶိုၼ်ႈယႂ်ႇမႂ်ႇသုင်လိူဝ်မိူင်းထႆးဝႃႈ ပိူၼ်ႈဝႃႈမႃး ပိူၼ်ႈဢုပ်ႇၵၼ်ၼႃႇ မိူဝ်ႈပူၼ်ႉမႃးၼႆႉၼႃႇ။ ပိူၼ်ႈဢုပ်ႇၵၼ်မႃး ၶၢဝ်းတၢင်း 2-3 ပီၼႆႉ ပိူၼ်ႈဝႃႈ ထႅင်ႈ 15 ပီၼႆႉ မိူင်းတႆးသူၼႆႉ ပဵၼ်မိူင်းၼိူဝ်ႉႁွမ် ပိူၼ်ႈတေမိူဝ်းယူႇ ပိူၼ်ႈႁိမ်ၵၼ်ယူႇ ပၢႆးမၢၵ်ႈမီး တေၵျႃႉလိူဝ်မိူင်းထႆး ပိူၼ်ႈဝႃႈၼၼ် မိူဝ်ႈပူၼ်ႉမႃးၼႆႉၼႃႇ။ ဢမ်ႇထၢင်ႇဢမ်ႇထိူမ်ၵၼ်ၼႆသမ်ႉ မိူဝ်ႈပူၼ်ႉမႃး 2 လိူၼ်ၼႆႉသမ်ႉ မီးဢၼ်ၸိုဝ်ႈဝႃႈ မႅင်းဢွင်ႇလႅင်ႇၼႆဝႃႇ။ မႅင်းဢွင်ႇလႅင်ႇၼႆႉ ပဵၼ်ပူဝ်ႇသိုၵ်းမၢၼ်ႈၼႃႇ၊ မၼ်းသမ်ႉသိမ်းဢမ်းၼၢတ်ႈဝႃႇ။ ၽိူဝ်ႇမၼ်းသိမ်းဢမ်းၼၢတ်ႈဢႃႈၼႆ ၵူၼ်းမိူင်းထႆးသမ်ႉဝႃႈႁိုဝ်၊ ၵွႆယဝ်ႉၼႆဝႃႇ၊ ၵွႆယဝ်ႉၼႆ။ ၶႃႈလႃႈ ၵွႆ ႁႅင်းလႅင်းၵွႆၶႃႈလႃႈ။ ႁဝ်းဝႃႈ ထႅင်ႈ 15 ပီ မိူင်းတႆးသူတေပဵၼ်သထေး၊ မိူင်းတႆးသူၼႆႉ တေပဵၼ်မိူင်းမၢၵ်ႈမီး ၵျႃႉလိူဝ်မိူင်းထႆး ဝႃႈၼၼ်ၼႃႇ။ မၼ်းဢမ်ႇပဵၼ်ယဝ်ႉဝႃႈ ႁႅင်းလႅင်းဢမ်ႇပဵၼ်ၼႃႇ။ မႅင်းဢွင်ႇလႅင်ႇၼႃႇ မၼ်းမႃးယႃႉပႅတ်ႈယဝ်ႉလူး၊ မၼ်းမႃးသိမ်းဢမ်းၼၢတ်ႈၼႃႇ။ ၵမ်းၼႆႉ မိူင်းမၢၼ်ႈၵေႃႈ ပင်းယဝ်ႉ မိူင်းတႆးၵေႃႈ တူၵ်းၵႂႃႇၶိုၼ်းယဝ်ႉ။ ၶွင်မႅင်းဢွင်ႇလႅင်ႇၼၼ်ႉ မႃးသိမ်းဢမ်းၼၢတ်ႈယဝ်ႉၼႃႇ။ ပေႃးသိမ်းဢမ်းၼၢတ်ႈၵေႃႈ လႅဝ်ၼႃႇ ၵွႆၼႃႇ။ ႁဝ်းထၢင်ႇဝႃႈ တေပဵၼ်မိူင်းသထေး ငႃႈတေပဵၼ်ဢႃႈ တၼ်းလႆႈပဵၼ် ၵၼ်ႇတေႃးၶႃႈ။ ႁေ မိူဝ်ႈလဵဝ်ၼႆႉ ပိူၼ်ႈၵေႃႈဝႃႈ ဢမ်ႇပဵၼ်ဢႃႈ။ ပေႃးပူဝ်ႇသိုၵ်းမၢၼ်ႈ သိမ်းဢမ်းၼၢတ်ႈတႄႉ တုၵ်ႉၶယဝ်ႉ တုၵ်ႉၶလိူဝ်ၵဝ်ႇ ၼႆၵႃႈၼႃႈၼႆ ၼႆဝႃႈ ပိူၼ်ႈဝႃႈၼၼ်ၼႃႇ။ ဢၼ်ၼႆႉ လႆႈပိူၼ်ႈဢုပ်ႇ ၶႃႈၵေႃႈ ဢုပ်ႇသူၸဝ်ႈၼၼ်ႉၵၼ်ၼေႃႈ။ သင်ၺႃးဝႃႈ ၸၢႆးမႅင်းဢွင်ႇလႅင်ႇ ဢၼ်ဝႃႈၼၼ်ႉ သိမ်းဢမ်းၼၢတ်ႈတႄႉ ထႅင်ႈ 15 ပီၼႆႉ မိူင်းတႆး မိူင်းမၢၼ်ႈ မိူင်းႁူမ်ႈတုမ်ၼၼ်ႉ တေမီးလိူဝ်မိူင်းထႆးၵွၼ်ႇဝႃႈ။ တၢင်းမၢၵ်ႈမီးၼႆႉၼႃႇ ပၢႆးမၢၵ်ႈမီးၼႆႉ တေၵျႃႉလိူဝ်မိူင်းထႆး တေလီလိူဝ်မိူင်းထႆး။ ၵူၼ်းမိူင်းထႆး ယင်းတေလႆႈမႃးႁဵတ်းၵၢၼ်မိူင်းတႆးၵွၼ်ႇဝႃႈ တေလႆႈမႃးႁဵတ်းၵၢၼ်မိူင်းႁူမ်ႈတုမ်ၵွၼ်ႇဢေႃႈ ထႅင်ႈ 15 ပီၼႆႉ ပိူၼ်ႈဝႃႈၼၼ်ဝႆႉလၢႆလၢႆၼႆႉ။ ၵမ်းၼႆႉ ဢၼ်ပူဝ်ႇသိုၵ်းမၢၼ်ႈၼၼ်ႉ ၸိုဝ်ႈဝႃႈ မႅင်းဢွင်ႇလႅင်ႇၼႆႉၼႃႇ၊ မႅင်းဢွင်ႇလႅင်ႇၼႆႉ သမ်ႉမႃးသိမ်းဢမ်းၼၢတ်ႈႁေၵေႃႈ ပိူၼ်ႈၵေႃႈဝႃႈ ၵွႆဢႃႈ လူႉလႅဝ်ဢႃႈ ပဵၼ်ဢႃႈ ဝႃႈပဵၼ်ၼႆတႄႉ ၶိုၼ်းတူၵ်းဢႃႈ ၶိုၼ်းဢႃႈ။ မၼ်းပဵၼ်ၵူၼ်းၶိုၼ်ႈၶူႈလႆၼႆႉ ၵူၼ်းၶိုၼ်ႈ ၶိုၼ်ႈ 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 ၶိုၼ်ႈၼႆႉ ဢမ်ႇတၼ်းႁွတ်ႈၸိၵ်းလွႆၶႃႈ။ ဢမ်ႇတၼ်းႁွတ်ႈၸိၵ်းလွႆ တိုၵ်ႉၶိုၼ်ႈႁွတ်ႈၸမ်ၸိၵ်းၵူၺ်း ၶူႈလႆႁၵ်းပႅတ်ႈဢႃႈ။ ၶိုၼ်းပင်းလူင်းၵႂႃႇတေႇ ၶိုၼ်းၵႂႃႇတေႇ တူင်ႇယၢင်ႇၶိုၼ်းဢႃႈ ၵႂႃႇတေႇၼမ်ႇပၢတ်ႈၼိုင်ႈၶိုၼ်းဢႃႈၶႃႈ။ ဢမ်ႇႁူႉ တၢင်းၼႃႈတေပဵၼ်ႁိုဝ်တႄႉၼႃႇ။ ဢၼ်ၼၼ်ႉလႆႈပိုတ်ႇတူၺ်းၵၼ်ဢဝ်ၶႃႈ။ ဢၼ်ၼၼ်ႉၼႃႇ လွင်ႈပၢႆးမၢၵ်ႈမီးမိူင်း ၵေႃႈၼႃႇ ပၢႆးမၢၵ်ႈမီးသုၼ်ႇတူဝ်ၼႆႉသမ်ႉ ႁဝ်းလူဝ်ႇတူၺ်းၸိုဝ်ႈႁဝ်းၼၼ်ႉၼႃႇ၊ ၸိုဝ်ႈႁဝ်းၼႆႉ ႁဝ်းလူဝ်ႇတၢင်ႇ။ ၶႂ်ႈဝႃႈႁိုဝ်ၵေႃႈဝႃႈ ၵၼ်ႇတေႃးၶႃႈ၊ ၶႂ်ႈဝႃႈႁိုဝ်ၵေႃႈဝႃႈလႄႈ ႁႂ်ႈမီးတီႈပွင်ႇလီလီ၊ ႁႂ်ႈမီးတီႈပွင်ႇၶႅမ်ႉၶႅမ်ႉ၊ ၵႂၢမ်းမၢႆလီလီ၊ ဢထိပ်ႉပႄႇလီလီၵေႃႈလႆႈဢႃႈၶႃႈၼႃႇ။ ၵူၺ်းၵႃႈ တၢင်ႇဢထိပတိ တၢင်ႇဢထုၼ်း တၢင်ႇဢသိူၵ်ႈ တၢင်ႇရႃႇၸႃႇၼႃႇ ၼႃႇ။ ၶႂ်ႈဝႃႈၸိူင်ႉႁိုဝ်ၵေႃႈဝႃႈ ၸိုဝ်ႈၼႆႉ မၼ်းယူႇတီႈၸဝ်ႈၵဝ်ႇ ပေႃးၸႂ်ပဵင်းၸႂ်ၵူၺ်း။ ၶႂ်ႈတၢင်ႇၸိူင်ႉႁိုဝ်ၵေႃႈတၢင်ႇ။ ၵူၺ်းၵႃႈ ပေႃးတၢင်းႁၼ်ထိုင်လုင်းသြႃႇတႄႉ ၶႂ်ႈႁႂ်ႈမီးဢမ်းၼၢတ်ႈ မီးပႃႇရမီႇ မီးတီႈပွင်ႇၶႅမ်ႉ ၸိူင်ႉၼႆၶႃႈ တၢင်ႇၸိုဝ်ႈၼႆႉၼႃႇ။ ပေႃးဝႃႈ ဢၢႆႈၼုၼႆတႄႉ ယႃႇပေတၢင်ႇလႃးလႃး၊ မၼ်းမီးဢရသႃႇသင်ၶႃႈၼႃႇ၊ ဢရသႃႇမၼ်းမီးႁဵမ်ဢိတ်း။ ပေႃးပဵၼ်ၸိုဝ်ႈမၢၼ်ႈၼႆႉ ၶဝ်မေႃတၢင်ႇၸိုဝ်ႈၼႆႉ ၶဝ်မေႃတၢင်ႇဝႃႈ ဢၼ်ၶႅမ်ႉၶႅမ်ႉၶႃႈၼေႃႈ၊ ၵျေႃႇဝိၼ်း ၵျေႃႇၼၢႆႇ ထုၼ်းၼၢႆႇ ထုၼ်းမျၢတ်ႈၼၢႆႇ ဢွင်ႇၼၢႆႇ ၼႃႇ ၼၢႆႇ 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 ၼႆႉ ၼၢႆႇၼႆႉ ပွင်ႇဝႃႈ ပေႉပိူၼ်ႈၼၼ်ႉၼႃႇ။ ၼႂ်းမၢတ်ႈပွင်ႇတိၼ်ႇၼႆႉ ၵူႈပွၵ်ႈလႄႈ မိူဝ်ႈႁဝ်းၶႃႈၵေႃႉလဵၵ်ႉၼႆႉ ၶဝ်တွၵ်ႇၸုမ်ႈသႂ်ႇဝႃႈ ၼၢႆႇ ၼၢႆႇ ၼႆ ၵူႈဢၼ်ၼႃႇ မၼ်းပွင်ႇဝႃႈ ပေႉၶႃႈၼႃႇ။ ၶဝ်မေႃတၢင်ႇၸိုဝ်ႈၼႃႇ မၢၼ်ႈၼႆႉ ထၢတ်ႈၸႂ်ၶဝ်ၵေႃႈ တူၺ်းၶႃႈလႃႈ လီဢၢမ်းၵႄႈ လီဢၢမ်းၵႄႈ ပီႈၼွင်ႉမၢၼ်ႈၼႆႉ ယုၵ်ႉယွင်ႈၼမ်ႉၸႂ်ၶဝ်တႄႉတႄႉ။ ၽၢႆႇမီးၵွင်ႈ ပိူၼ်ႈယိုဝ်းၶဝ် ၶဝ်တိုၼ်းဢမ်ႇၵူဝ်ၶႃႈ။ ၵႄႈတႄႉ ၵိုင်ႇၶဝ်ပေႃးပဵၼ်ဢၸူဝ်းယႃႉဝႃႈ ၵိုင်ႇၶဝ်ပေႃးပဵၼ်လူင်ပွင်ၸိုင်ႈဝႃႈ သိုၵ်းယိုဝ်းၶဝ် ယႄးယိုဝ်းၶဝ် ၶဝ်ဢမ်ႇၵူဝ်။ ၶဝ်မီးမိုဝ်းသၢမ်ၼိဝ်ႉဢႃႉ ၶဝ်တိုၵ်းလႆႈမႃး 3 လိူၼ်ဢႃႉ ၸုမ်းမိုဝ်းသၢမ်ၼိဝ်ႉၼႆႉ ၶဝ်တိုၼ်းဢမ်ႇၵူဝ်ႁႂ်ႈၵေႃႉ တိုၼ်းဢမ်ႇထွႆ တိုၼ်းဢမ်ႇႁူၼ်။ ဢူဝ်ႈ ၼမ်ႉၸႂ်မၢၼ်ႈၼႆႉ ၵႄႈတႄႉ ထၢတ်ႈၸႂ်ၶဝ်ၶႅမ်ႉတႄႉ ၵႄႈတႄႉ လီဢၢမ်းၶဝ်။ မိူဝ်ႈၼၢင်းဢွင်ႇသၢၼ်းသုၵျီႇ တေတူၵ်းၶွၵ်ႈၼႆႉ လၢတ်ႈၵႂၢမ်းၶေႃႈလဵဝ်ၵူၺ်း။ မၼ်းလၢတ်ႈဝႆႉၵူၼ်းၸမ်ၸႂ်ဝႃႈ ၼႃႈၵၢၼ်သူတေဢွင်ႇႁႃႉ ဢမ်ႇဢွင်ႇၼႆႉ မီးၶေႃႈလဵဝ်ၵူၺ်း တေသင်ႇဝႆႉၼႃႇ။ ၶေႃႈၵႂၢမ်းဢၼ်ဝႃႈ ၵူဝ် ဢၼ်ဝႃႈၼၼ်ႉ ယႃႇႁႂ်ႈမီးဝႃႈ။ ၵူဝ်ၼႆႉ ယႃႇႁႂ်ႈမီး။ ပေႃးၶေႃႈၵႂၢမ်းဢၼ်ဝႃႈ ၵူဝ် ဢၼ်ဝႃႈၼႆႉ မီးပေႃးၼႆတႄႉ သူဢွင်ႇဢိူဝ်ႈ သူပေႉဢိူဝ်ႈၼႆ လၢတ်ႈဝႆႉၶေႃႈလဵဝ်ၶႃႈ ၵႂၢမ်းၶေႃႈလဵဝ်ၼႃႇ။ ၸႂ်ၵူဝ်ၼႆႉ ယႃႇႁႂ်ႈမီးဝႃႈ။ ၶႂ်ႈႁဵတ်းၵၢၼ်သင်ၵေႃႈႁဵတ်း ယႃႇပေဝူၼ်ႉဝႃႈ ၵူဝ်ၼႆႉ ယႃႇပေဝႆႉၼႂ်းၸႂ်ၶႃႈ။ ၶေႃႈၵႂၢမ်းဢၼ်ဝႃႈ ၵူဝ် ဢၼ်ဝႃႈ ယႃႇပေဝႃႈ ယႃႇပေဝႆႉၼႂ်းၸႂ်။ ႁဵတ်းၵၢၼ်သင်ၵေႃႈယဝ်ႉ ယႃႇပေၵူဝ်ၼႃႇ။ ပေႃးတေၶဝ်ႈထိူၼ်ႇၵူဝ်ငူး ပေႃးတေၶဝ်ႈထိူၼ်ႇၵူဝ်သိူဝ် ပေႃးတေၵႂႃႇၵၢင်ၶိုၼ်းၵူဝ်ၽဵတ်ႇ ပေႃးတေၵႂႃႇ တမ်းပႆႇဢွၵ်ႇႁိူၼ်း ပေႃးဝႃႈၵူဝ်ဢႃႉၼႃႇ။ ပေႃးဝႃႈၽႂ်မီးၸႂ်ၵူဝ်ၼႆ ႁဵတ်းသင်ၵေႃႈ ဢမ်ႇဢွင်ႇႁႂ်ႈမဵဝ်းၶႃႈၼႃႇ။ ၸႂ်ၵူဝ် ၶေႃႈၵႂၢမ်းဢၼ်ဝႃႈၵူဝ် ဢၼ်ဝႃႈ ယႃႇႁႂ်ႈမီးၼႃႇ။ ဢမ်ႇလူဝ်ႇၵူဝ် ဢမ်ႇလူဝ်ႇၵူဝ်သင်။ ပိူၼ်ႈႁဵတ်းလႆႈ ႁဝ်းႁဵတ်းလႆႈ၊ ပိူၼ်ႈၵေႃႈၵိၼ်ၶဝ်ႈ ႁဝ်းၵေႃႈၵိၼ်ၶဝ်ႈ၊ ပိူၼ်ႈၵေႃႈၵူၼ်း ႁဝ်းၵေႃႈၵူၼ်း၊ ပိူၼ်ႈၵေႃႈႁဵတ်းလႆႈ ႁဝ်းၵေႃႈႁဵတ်းလႆႈ၊ ပိူၼ်ႈယင်းႁဵတ်းလႆႈ ႁဝ်းၵေႃႈႁဵတ်းလႆႈ။ ဢမ်ႇၶႃႈလႃႇသင် တူဝ်ပိူၼ်ႈယင်းႁဵတ်းလႆႈ ႁဝ်းၵေႃႈႁဵတ်းလႆႈၵႃႈ။ ပိူၼ်ႈႁဵတ်းၶိူင်ႈဝိၼ် တႆးၵေႃႈႁဵတ်းၶိူင်ႈဝိၼ်လႆႈဢိူဝ်ႈ။ ပေႃးမီးမိူင်းၵွၼ်းၶေႃမႃး ၵေႃႈဝႃႈ ႁဝ်းၵေႃႈမီးဢွၵ်းဢေႃမိူၼ်ပိူၼ်ႈၼႃႇ၊ ပိူၼ်ႈၵေႃႈမီးဢွၵ်းဢေႃမိူၼ်ႁဝ်းၵူၺ်းၼႃႇ။ ပိူၼ်ႈၵေႃႈပဵၼ်ၵူၼ်းၵူၺ်း ႁဝ်းၵေႃႈပဵၼ်ၵူၼ်း၊ ဢွၵ်းဢေႃၼိုင်ႈလုၵ်ႈ ပဵင်းၵၼ်ၼႃႇ။ ယႃႇပေဢၢမ်းပိူၼ်ႈ။ မိူဝ်ႈလဵဝ်ၼႆႉ မိူင်းတႆးပႆႇလႆႈၵွၼ်းၶေႃၼႃႇ၊ ႁဝ်းပႆႇလႆႈႁဵတ်းႁိူဝ်းဝိၼ်ၵူၺ်းၼႃႇ။ ပေႃးႁဝ်းမီးမိူင်းတႆးၵွၼ်းၶေႃ ႁဝ်းၵေႃႈႁဵတ်းၵူၺ်းႁဝ်းလႆႈဢႃႈ၊ ႁိူဝ်းဝိၼ်ၵေႃႈႁဝ်းႁဵတ်းလႆႈဢႃႈ။ ၵွင်ႈဢၼ်ပိူၼ်ႈဝႃႈ ၵွင်ႈၸၢၵ်ႈၵျႃႉၼႃႇ မၢၵ်ႇလူင်ယႂ်ႇၼႃႇ ႁဝ်းၵေႃႈႁဵတ်းလႆႈ၊ ႁဝ်းၵေႃႈမီးဢွၵ်းဢေႃၼႃႇ၊ ဢွၵ်းဢေႃႁဝ်းၵေႃႈ ပဵင်းပိူၼ်ႈ။ ၵွပ်ႈပိူဝ်ႈႁဝ်းပႆႇမီးတီႈႁဵတ်း ႁဝ်းပႆႇလႆႈႁဵတ်းၵူၺ်း၊ ႁဝ်းတိုၼ်းႁဵတ်းလႆႈၵူႈမဵဝ်းၼႃႇ။ ပိူၼ်ႈၼႆႉ ပိူၼ်ႈလႆႈမိူင်းၵွၼ်းၶေႃ ႁဝ်းၵေႃႈလူဝ်ႇလႆႈမိူင်းၵွၼ်းၶေႃ။ ၼမ်ႉလိၼ်ႁိၼ်ၽႃႁဝ်း ဝၢၼ်ႈမိူင်းႁဝ်း တိုၼ်းမီးဝႆႉ၊ ႁဝ်းပဵၼ်ဢမၢၼ်ႇတြႃးလူး။ ၵႂၢမ်းထႆးၼႆႉ ပိူၼ်ႈဝႃႈႁိုဝ် ထမ်ႇမ ၸၼ ဢထမ်ႇ ၼႆဝႃႈ။ ထမ်ႇမ ၸၼ ဢထမ်ႇ ပိူၼ်ႈဝႃႈ။ ႁဝ်းၼႆႉပဵၼ်ၵူၼ်းဢၼ်မၢၼ်ႇမႅၼ်ႈၸွမ်းတြႃး ႁဝ်းတိုၼ်းတေပေႉဢမ်ႇႁၢင်ႉၼႃႇ။ ႁဝ်းလူဝ်ႇမီးတၢင်းမၼ်ႈၸႂ်ၸိူင်ႉၼၼ်။ ၶေႃႈၵႂၢမ်းဢၼ်ဝႃႈၵူဝ် ဢၼ်ဝႃႈၼၼ်ႉၵေႃႈ ၼႂ်းႁူဝ်ၸႂ်ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၶဝ်ၵေႃႈ ယႃႇႁႂ်ႈမီးသေမဵဝ်း ၵူဝ်ၼႃႇ။ ဢမ်ႇလူဝ်ႇၵူဝ်။ ပေႃးတေႁဵတ်းၵေႃႈ ယႃႇပေၵူဝ်ၼႃႇ။ ပေႃးတေႁဵတ်း ယႃႇပေၵူဝ်၊ ယႃႇပေၵူဝ်သင်သေမဵဝ်းလႃႈၼႃႇ။ ပေႃးႁဵတ်း ယႃႇၵူဝ်ၼႆ ပိူၼ်ႈဝႃႈၼၼ်ၼႃႇ ၼေႃႈ။ ၸႂ်ၵူဝ်ၼၼ်ႉ လၢင်ႉပႅတ်ႈသဵင်ႈသဵင်ႈ။ မီးၵူၼ်းၵေႃႉၼိုင်ႈၶႃႈ၊ မၼ်းတေပိၼ်ႇပိူဝ်းထူဝ်းဢႃႈ၊ မၼ်းတေပိၼ်ႇပိူဝ်းထူဝ်း။ လုင်းသြႃႇ ၶႃႈၶႂ်ႈပိၼ်ႇၼႆ ပိူဝ်းထူဝ်းၼႆႉ ၼႆဝႃႈ။ ၵူၺ်းၶႃႈၵႂႃႇၵူဝ် ၶႃႈၵူဝ်ဝႃႈ ပေႃးပိၼ်ႇယဝ်ႉ ၵူၼ်းတၢင်းႁိူၼ်းတေထူဝ်းမႃးႁႃၶႃႈ ဢမ်ႇတိတ်းဢိူဝ်ႈ ၼႆဝႃႈ။ ၼႄႈ ၵွပ်ႈပိူဝ်ႈမၼ်းၵူဝ်လႄႈ မၼ်းပဵၼ်တေႃႇတေႃႈလဵဝ်၊ မၼ်းၵေႃႈတုၵ်ႉၶတေႃႇတေႃႈလဵဝ်ၼႃႇ။ ပေႃးဝူၼ်ႉၸိူင်ႉၼၼ်ၼႆႉ မၼ်းပဵၼ်ဝူၼ်ႉၽိတ်းၶႃႈ။ ပေႃးၶႃႈပိၼ်ႇပိူဝ်းထူဝ်း ၶႃႈၵူဝ်ၼႆႉ ၶေႃႈၵႂၢမ်းဝႃႈၵူဝ်ၼႆႉၼႃႇ၊ ၵူဝ်ပိူၼ်ႈဢမ်ႇႁူႉၸၵ်းၶႃႈ၊ ၵူဝ်ပိူၼ်ႈထူဝ်းဢမ်ႇတိတ်းၶႃႈ၊ ၵူဝ်ပီႈၼွင်ႉထူဝ်းႁႃဢမ်ႇၺႃးၶႃႈ ၼႆႉ ၶေႃႈၵႂၢမ်းဢၼ်ဝႃႈၵူဝ်ၼၼ်ႉၼႃႇ မၼ်းႁဵတ်းႁႂ်ႈၵူၼ်းၵေႃႉၼႆႉၼႆႉ မီးဝႆႉၼႂ်းႁူဝ်ၸႂ်မၼ်းဝႃႈၵူဝ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူဝ်ႈၼႆႉ ၽၢၵ်ႇၵႂၢမ်းၶေႃႈၼိုင်ႈဝႃႈ ၵူဝ်ဢၼ်ဝႃႈၼၼ်ႉ ယႃႇႁႂ်ႈမီး။ တေႁဵတ်းသင်ၵေႃႈ ႁဵတ်းၵႂႃႇလႃႈ၊ မၼ်းပဵၼ်သိတ်ႉထိၶွင်ႁဝ်း၊ တူဝ်ႁဝ်း ၸႂ်ႁဝ်း တိၼ်ႁဝ်း မိုဝ်းႁဝ်း မၢၵ်ႇတႃႁဝ်း ၵွင်းၶူႈလင်ႁဝ်း သူပ်းႁဝ်း ၶူးႁူႁဝ်း ဢွၵ်းဢေႃႁဝ်း သိတ်ႉထိၶွင်ႁဝ်း၊ ႁဝ်းပဵၼ်ၸဝ်ႈၶွင်မၼ်း၊ ႁဝ်းမီးသိတ်ႉလၢတ်ႈၵူႈမဵဝ်း၊ ႁဝ်းမီးသိတ်ႉႁဵတ်းၵူႈမဵဝ်း၊ ႁဝ်းမီးသိတ်ႉဝူၼ်ႉၵူႈမဵဝ်း။ သိတ်ႉ တႄႉမၼ်းပဵၼ်သိတ်ႉထိ ပဵၼ်ၵႂၢမ်းပႃႇလိ။ ၵႂၢမ်းတႆးႁဝ်းဝႃႈ ၵႂၢမ်းတႆးႁဝ်းဝႃႈ ႁိုဝ် သိတ်ႉထိၼႆႉ ၼႆႉၵေႃႈ ဢမ်ႇၵူဝ်သင်ၼႆ ၶႅမ်ႉၼႃႇၼႆႉ ယႃႇပေၵူဝ်။ ၸႂ်ၵူဝ်ၼႆႉ ယႃႇပေဝူၼ်ႉ။ ပေႃးႁဝ်းၵူဝ်ၼႆ ႁဝ်းတေဢမ်ႇႁတ်းၵႂႃႇလႂ်။ ၵၢင်ၶိုၼ်းဢွၵ်ႇႁိူၼ်းၵေႃႈ ၵူဝ်ၽီဢႃႈ၊ ၵႂႃႇၼႂ်းၼႃးၵေႃႈ ၵူဝ်ပိင်ဝႃႈ၊ ၵႂႃႇၼႂ်းၼႃးၵူဝ်တႅၵ်ႉဝႃႈ၊ ၵႂႃႇၼႂ်းထိူၼ်ႇၵူဝ်ငူးၶဵဝ်ဝႃႈ။ ယႃႇပေၵူဝ်။ ၵႂၢမ်းၶႄႇဝႃႈႁိုဝ် မၼ်းသွၼ်ဝႃႈ ပေႃးၶႂ်ႈလႆႈလုၵ်ႈသိူဝ် လူဝ်ႇႁတ်းၶဝ်ႈထမ်ႈသိူဝ် ၼႆဝႃႈ။ လုၵ်ႈသိူဝ်ၼၼ်ႉ မီးၼႂ်းထမ်ႈ။ ပေႃးႁဝ်းၶႂ်ႈလႆႈလုၵ်ႈသိူဝ် ႁဝ်းလူဝ်ႇႁတ်းၵၢၼ်ၶဝ်ႈထမ်ႈ ႁဝ်းၸင်ႇၵွႆႈလႆႈလုၵ်ႈသိူဝ်။ ၶွပ်ႈၸႂ်ၼႃႇ ၵူႈၵေႃႉ ႁဵတ်းၵေႃႉလုင်းသြႃႇ ၽိုၵ်းတႅမ်ႈလိၵ်ႈတႆးဝႆႉၼႃႇ။ လိၵ်ႈႁဝ်း ႁဝ်းလူဝ်ႇၽိုၵ်းတႅမ်ႈ။ မႂ်ႇသုင်ၶႃႈ လုင်းသြႃႇၼႃႇ တႅမ်ႈလိၵ်ႈတႆးမႃး။ ယဝ်ႉၵေႃႈ ၶႃႈၵိူတ်ႇဝၼ်းၼႆႉဢိူဝ်ႈ၊ ဢသၢၵ်ႈဢၼ်ၼႆႉဢိူဝ်ႈ၊ ၶႃႈပဵၼ်ၵူၼ်းယိင်းဢိူဝ်ႈ၊ ၶႃႈပဵၼ်ၵူၼ်းၸၢႆးဢိူဝ်ႈ၊ တႅမ်ႈၸွမ်းၼႃႇ။ ပေႃးဝႃႈဢမ်ႇတႅမ်ႈၸွမ်း ပေႃးလုင်းသြႃႇတူၺ်းပႄႇတၢင်ႇၼႆ ၶႃႈပဵၼ်ၵူၼ်းၸၢႆးဢိူဝ်ႈ ၼႃႇ။ ၵူၼ်းၸၢႆးၼႆႉ ပိူၼ်ႈဢဝ်တူဝ် 6 ပဵၼ်မေး၊ ၵူၼ်းယိင်းၼႆႉ ပိူၼ်ႈဢဝ်တူဝ် 3 ပဵၼ်ၽူဝ်။ ၵွပ်ႈပိူဝ်ႈၸိူင်ႉၼၼ် ပေႃးသူၸဝ်ႈဢမ်ႇလၢတ်ႈဝႃႈ ႁဝ်းပဵၼ်ၵူၼ်းၸၢႆးဢိူဝ်ႈ၊ ႁဝ်းပဵၼ်ၵူၼ်းယိင်းဢိူဝ်ႈ၊ ႁဝ်းပဵၼ်ၵူၼ်းၸၢႆးဢိူဝ်ႈ၊ ပေႃးသူၸဝ်ႈဢမ်ႇလၢတ်ႈ လုင်းသြႃႇဢမ်ႇၸၢင်ႈတူၺ်းပႄႇတၢင်ႇပၼ်သူ။ ပေႃးဝႃႈၼႂ်းပႄႇတၢင်ႇၼႆႉ ပိူၼ်ႈဢဝ်တူဝ် 3 ပဵၼ်ၽူဝ်၊ တူဝ် 6 ပဵၼ်မေး။ ပေႃးႁဝ်းဢမ်ႇႁူႉဝႃႈ ပဵၼ်ၵူၼ်းယိင်း ပဵၼ်ၵူၼ်းၸၢႆးၼႆ ႁဝ်းဢမ်ႇၸၢင်ႈတူၺ်းပၼ်ၼႃႇ။ ၸၢႆးထုၼ်း ၸၢႆးထုၼ်းၶႅမ်ႉဢႃႈ၊ ပေႃးၸိုဝ်ႈဝႃႈ ၸၢႆးထုၼ်းၼႆလီဢႃႈ။ ၵူၺ်းၵႃႈ ၼႂ်းမႁႃႇပုတ်ႈတႅင်ႇၼၼ်ႉ လူဝ်ႇလႆႈယူႇတီႈ ဢထုၼ်း ဢသိူၵ်ႈ ရႃႇၸႃႇ ဢထိပတိ ၼႃႇ၊ တွင်းဝႆႉၵူႈၵေႃႉ။ ပေႃးသူၸဝ်ႈမီးလုၵ်ႈမီးလၢၼ် ၵိူတ်ႇမႃးမႂ်ႇမႂ်ႇ တေၵႂႃႇတၢင်ႇပၼ်ၸိုဝ်ႈမၼ်း ၵူၼ်းယိင်းၵေႃႈယဝ်ႉ ၵူၼ်းၸၢႆးၵေႃႈယဝ်ႉ သူၸဝ်ႈလူဝ်ႇထူဝ်းထၢမ်လုင်းသြႃႇဝႃႈ ဢၼ်လႂ်ယူႇဢထိပတိ၊ ဢၼ်လႂ်ယူႇဢထုၼ်း၊ ဢၼ်လႂ်ယူႇဢသိူၵ်ႈ၊ ဢၼ်လႂ်ယူႇယႃႇၸႃႇ ၸွင်ႇၵွႆႈတၢင်ႇပၼ်၊ တၢင်ႇပၼ်တၢင်းၼိူဝ် ယႃႇပေတၢင်ႇတၢင်းတႂ်ႈ။ ၸိုဝ်ႈတႄႉ သူၶႂ်ႈတၢင်ႇဝႆႉၵေႃႈ တၢင်ႇဢႃႈ ဢမ်ႇႁၢမ်ႈၼႃႇ၊ ၶႂ်ႈတၢင်ႇၸိူင်ႉႁိုဝ်ၵေႃႈလႆႈ ၵမ်းသုတ်းၵဵဝ်ႇဢႃႈၼႃႇ၊ လုၵ်ႈၽႂ်လၢၼ်မၼ်း တၢင်ႇဝႆႉၵေႃႈလႆႈ။ ၵူၺ်းၵႃႈ ၵူၼ်းၵေႃႉၼႆႉၼႆႉ ၸိုဝ်ႈဢၼ်ႁဝ်းတၢင်ႇပၼ် မၼ်းတေလႆႈႁပ်ႉ တေႃႇၸူဝ်ႈသၢၵ်ႈမၼ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးသူၸဝ်ႈတေတၢင်ႇၸိုဝ်ႈၵူၼ်းပၼ်ၼႆ သူၸဝ်ႈထူဝ်းမႃးထၢမ်လုင်းသြႃႇၵေႃႈလႆႈ၊ ဢမ်ႇၼၼ်ၵေႃႈ ထူဝ်းထၢမ်သြႃႇဢၼ်ၸမ်သူၵေႃႈလႆႈ၊ ဢမ်ႇၼၼ်ၵေႃႈ သူၸဝ်ႈပေႃးမေႃတွၵ်ႇမႁႃႇပုတ်ႈတႅင်ႇၵေႃႈ တွၵ်ႇႁင်းၵူၺ်း၊ တွၵ်ႇႁႂ်ႈလႆႈ ႁူႉဝႃႈ ၵိူတ်ႇပီၼႆႉ လိူၼ်ၼႆႉ ဝၼ်းၼႆႉယဝ်ႉ ဢထုၼ်း ဢထိပတိ ရႃႇၸႃႇ ဢထုၼ်း ဢထိပတိ ၶုမ်သပ်း ရႃႇၸႃႇ ပဵၼ်ဢီႈသင်ၼႆ ႁႂ်ႈတၢင်ႇၸွမ်း ႁႂ်ႈတၢင်ႇသႂ်ႇတီႈဢထုၼ်း ဢထိပတိ ဢသိူၵ်ႈ ရႃႇၸႃႇ ႁႂ်ႈတၢင်ႇသႂ်ႇၸိူင်ႉၼႆ။ ပုၼ်ႈတႃႇၸိူဝ်ႉၶိူဝ်းတႆးႁဝ်း တေလႆႈၶိုၼ်ႈယႂ်ႇမႂ်ႇသုင် ၶိုတ်းၵၢပ်ႈၶိုတ်းပၢၼ် မိူၼ်ၼင်ႇ မိူင်းဢၼ်ပိူၼ်ႈၶိုၼ်ႈယႂ်ႇလွတ်ႈလႅဝ်းယဝ်ႉၼႃႇ။ မိူင်းႁိမ်းႁွမ်းႁဝ်းၼႆႉ မိူင်းထႆးၵေႃႈ ပိူၼ်ႈၶိုၼ်ႈယႂ်ႇၼႃႇ၊ မိူင်းမၢၼ်ႈၵေႃႈၶိုၼ်ႈယႂ်ႇ၊ မိူင်းၶႄႇၵေႃႈၶိုၼ်ႈယႂ်ႇ၊ မိူင်းသိင်ႇၵပူဝ်ႇ ပိူၼ်ႈၵေႃႈၶိုၼ်ႈယႂ်ႇ၊ မိူင်းၵျႃႇပၢၼ်ႇ ပိူၼ်ႈၵေႃႈၶိုၼ်ႈယႂ်ႇၼႃႇ။ လုင်းသြႃႇတေလၢတ်ႈၼႄဝႃႈ လုင်းသြႃႇမႃးပဵၼ်သြႃႇၵႃႈၼႆႉၼႆႉ ၵူၼ်းၵျႃႇပၢၼ်ႇၶဝ် ၵႆႉမႃးတႆႈတဵၼ်းၵျႃႉ၊ ၵျႃႇပၢၼ်ႇၶဝ်ၵေႃႈ မီးလွင်ႈယုမ်ႇမိူၼ်တႆးႁဝ်းၼႃႇ။ ပီႈၼွင်ႉၶႄႇၵေႃႈ ၵႆႉမႃးတႆႈတဵၼ်းၵျႃႉ၊ ပီႈၼွင်ႉၶႄႇၵေႃႈ တၢင်းယုမ်ႇၶဝ်မိူၼ်တႆးႁဝ်းၼႃႇ။ ပီႈၼွင်ႉထႆးၵေႃႈ ၵႆႉမႃးတႆႈတဵၼ်း၊ ပီႈၼွင်ႉထႆးၵေႃႈ ယုမ်ႇမိူၼ်တႆးႁဝ်း၊ ၶဝ်ယုမ်ႇသြႃႇတႆးႁဝ်း။ ပေႃးၸိူင်ႉၼၼ် ပီႈၼွင်ႉတႆးႁဝ်း သြႃႇတႆးႁဝ်းၵေႃႈ လႆႈဝႃႈ ၵျေးၸူးယႂ်ႇ ၶွပ်ႈၸႂ် ၼိူဝ်သြႃႇႁဝ်းၶႃႈ ၵူႈပွၵ်ႈ ၸဵမ်မိူဝ်ႈမိုၼ်းသိုၼ်းၵွၼ်ႇ သြႃႇ ပထမသြႃႇ တုတိယသြႃႇ တတိယသြႃႇ ၸတုတ်ႉထသြႃႇ ပဵၼ်ၸမသြႃႇ 30 ၶူးသြႃႇပႃႈငဝ်ႈ 90 ၶူးသြႃႇပႃႈပၢႆ 60 ၶူးသြႃႇပႃႈၼႃႈ 50 ၶူးသြႃႇပႃႈလင် 60 ပူႇမေႃထဝ်ႈ 90 ပူႇမေႃၶူး ၸဝ်ႈၶူးလူင်ပဵဝ်ပွင်ႇၽႃႉ ၸဝ်ႈပူႇလူင်ၸဝ်ႈမိူင်းယွင်း ၸဝ်ႈပူႇလူင်ၸဝ်ႈၵဵင်းသႅၼ် ပဵၼ်ငဝ်ႈပဵၼ်ၵဝ်ႉႁဝ်းၶႃႈ။ ဢၼ်မၼ်းၸင်ႇဝႃႈ ၸဝ်ႈၵၢင်းသိူဝ်ၶဝ် ၸဝ်ႈၵေႃးလီႇမိူင်းပၼ်ႇၶဝ် ၸဝ်ႈဢမၢတ်ႈလူင်မိူင်းၼွင် ၸဝ်ႈၼေႃႇၶမ်းမိူင်းၵိုင် ၸဝ်ႈဝေႃးရၶႄႉ ၸဝ်ႈၶမ်းပၢင်ႇ ၸဝ်ႈၼၢင်းၶမ်းၵူႈ ၸဝ်ႈသြႃႇလူင် ၸဝ်ႈသြႃႇထမ်ႇမတိင်ႇၼ ၸဝ်ႈသြႃႇပိၺ်ႇၺႃႇၽေႃးၵ ၸဝ်ႈသြႃႇၺႃႇၼသမ်ႇၽႃႇရ ၸဝ်ႈသြႃႇပၼ်ႇတိတမိူင်းၼွင် ၸဝ်ႈသြႃႇလူင်ၵျွင်းၼႃးၶီး ၸဝ်ႈသြႃႇလူင်ပဝ်ႇဝုၼ်လဝ်း ၸဝ်ႈသြႃႇလူင်လေႃးပေႃးၶုၼ်း ၸဝ်ႈသြႃႇလူင် ဢၼ်ပိူၼ်ႈမီးၶူး မိူဝ်ႈမိုၼ်းသိုၼ်းၵွၼ်ႇ ႁဵတ်းမႃး ဢၸိၼ်ႇၸိၼ်ႇ ဢသၢၵ်ႈသၢၵ်ႈ မႆႉသိုပ်ႇမႆႉ ၵူၼ်းသိုပ်ႇၵူၼ်း သိုပ်ႇတၢမ်းလမ်းမႃး ၼႃႈၵၢၼ်သြႃႇၼႆႉ ႁဝ်းၶႃႈမႃးၵိူတ်ႇပဵၼ်လုၵ်ႈလၢၼ်တႆး ၸိုဝ်ႈဝႃႈလုင်းသြႃႇမိူင်းလီ ၵေႃႈလႆႈႁဵတ်းၵၢၼ်သြႃႇ လဵင်ႉတွင်ႉ လဵင်ႉၸီးဝိတ်ႉသၢႆၸႂ်ၼေႃႈ။ ၵေႃႈၶွပ်ႈၶုၼ်သြႃႇ မိူဝ်ႈမိုၼ်းသိုၼ်းၵွၼ်ႇ ႁဝ်းၶႃႈလႆႈမႃးႁပ်ႉၶူးသေလႄႈ ပဵၼ်သြႃႇ တႆႈတဵၼ်းတႆႈဢၢင်း တူၺ်းပေႇတၢင်ႇၵႃႇလႃႇၼႆႉ ၵေႃႈၶွပ်ႈၶုၼ်သြႃႇႁဝ်းၶဝ် ၵူႈတူၼ်ၵူႈၸဝ်ႈ ဢၼ်ၽၢၼ်ႇမႃး တင်းမူတ်းတင်းသဵင်ႈၼႃႇ။ သြႃႇမိူင်းၵူၼ်း သြႃႇမိူင်းၽီ မိူင်းၼိပ်ႉပၢၼ်ႇ ဝႆႈသႃၵူႈၸဝ်ႈၵူႈပႃးၶႃႈၼေႃႈ။ ၶွပ်ႈၸႂ်တႄႉတႄႉၶႃႈ။ မိူဝ်ႈၼႆႉၵေႃႈ ၶႃႈႁဝ်းလႆႈဢုပ်ႇ ပေႃႈမႄႈပီႈၼွင်ႉၶဝ်ႁိုင်ဢႃႈ ၵေႃႈ ၵႃႈၼႆႉၵွၼ်ႇၼႃႇ။ ပေႃးဝႃႈ ဢုပ်ႇၵၼ်ၵူႈဝၼ်းၵူႈဝၼ်းၼႃႇ ဢုပ်ႇၵၼ်ၵူႈဝၼ်းၵူႈဝၼ်း ပေႃးတၼ်းမႃးဢုပ်ႇၵၼ်ထႅင်ႈၶႃႈၼႃႇ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈၼေႃႈ။ ယွၼ်းၶွပ်ႈၸႂ်ၵူႈၵေႃႉၶႃႈ။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ ယွၼ်းႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ ယွၼ်းႁႂ်ႈၵူႈၵေႃႉ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။